ၵေႃႈ ႁဝ်းၶႃႈမႃးတူၺ်းၶၢဝ်ႇ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းတႆးႁဝ်း ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉလၢႆၽၢႆႇ။ လူၺ်ႈလွင်ႈၵၢၼ်ၶဵင်ႈၶႅင်ၵၢၼ်သိုၵ်းၵၼ်ၼႆႉၼႆႉ တူၼ်ႈငဝ်ႈပၼ်ႁႃမၼ်းၵေႃႈ လုၵ်ႉတီႈတပ်ႉသိုၵ်း TNLA ႁဵတ်းသၢင်ႈပဵၼ်မႃး။ ၵမ်းၼႆႉ တီႈဢၼ် TNLA ၶဝ်လႆႈၶႅၼ်ၼႃႈလိၼ်ၼႃႈတီႈၸိူဝ်းၼႆႉၵေႃႈ ယွၼ်ႉပိူဝ်ႈသင်လႃႇၼႆ ႁဝ်းၶႃႈမႃးလဵပ်ႈႁဵၼ်းထတ်းသၢင်ၵႂႃႇၸွမ်းၵၼ်ၶႃႈၼေႃႈ။ မိူဝ်ႈဝႃးဝၼ်းထီႉ 23 ၼႆႉ ၶၢဝ်းယၢမ်း 12 မူင်း တပ်ႉသိုၵ်း TNLA မႃးလိုပ်ႈႁေႃႈပႅတ်ႈတပ်ႉသိုၵ်း SSPP/SSA တီႈတၢင်းဝဵင်းမိူင်းမိတ်ႈ တီႈဝၢၼ်ႈလွၵ်းလူင် ယဝ်ႉၵေႃႈ ဝၢၼ်ႈၽၢႆၵဝ်ႇၼႆႉ ႁႂ်ႈတပ်ႉသိုၵ်း SSPP/SSA ထွႆဢွၵ်ႇ ၼႂ်းပိုၼ်ႉတီႈသွင်ဝၢၼ်ႈၼႆႉၼႆၶႃႈၼေႃႈ။ လွင်ႈတၢင်းဢၼ် SSPP ၶဝ်လႄႈတင်း TNLA ၶဝ် ၶဵင်ႈၶႅင်ၵၢၼ်သိုၵ်းၵၼ်ၼၼ်ႉတႄႉၵေႃႈ ယွၼ်ႉပိူဝ်ႈၽၢႆႇတၢင်း TNLA ၶဝ် လႆႈမီးၶၢဝ်ႇဝႃႈ SSPP လႄႈ သိုၵ်းမၢၼ်ႈ ႁူမ်ႈၵၼ်သေလႄႈ ၶႂၢၵ်ႈၼႃႈတီႈ တႃႇတေၶိုၼ်းၽိူမ်ႉထႅမ်ႁႅင်းသိုၵ်းမိူင်းတႆးပွတ်းႁွင်ႇ။ TNLA ၶဝ်ၵေႃႈ ဢဝ်လွင်ႈတၢင်းဢၼ်ၼႆႉသေလႄႈ ၶႂ်ႈလိုပ်ႈပႅတ်ႈ SSPP ၼၼ်ႉၶႃႈၼေႃႈ။ ၵမ်းၼႆႉ သိုၵ်း TNLA ၼႆႉ တေၸူဝ်း SSPP ၶဝ်ပၢင်တိုၵ်းၵေႃႈ SSPP ၼႆႉ သမ်ႉယွမ်းၶဝ်ႈပၢင်တိုၵ်းၸွမ်း ယဝ်ႉၵေႃႈ သမ်ႉယူႇၸမ်ႁဵတ်းၵေႃႉၵၼ်ဝႆႉတင်းသိုၵ်းမၢၼ်ႈ။ ဢၼ်ၼႆႉပဵၼ်ဢၼ်တီႈ TNLA ၶဝ် ဢမ်ႇပေႃးဝႆႉဝၢင်းတမ်းၸႂ်ၼိူဝ် SSPP/SSA ၵေႃႈ ပိူင်ၼိုင်ႈၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးမႃးတူၺ်းၽၢႆႇတၢင်းတပ်ႉသိုၵ်းၶၢင် ၵေႃႈတိုၵ်းသိုၵ်းမၢၼ်ႈတဵမ်တီႈ၊ TNLA ၵေႃႈယင်းၵေႃႇၵႂႃႇႁေႃႈလိုပ်ႈပႅတ်ႈသိုၵ်းၶၢင်လၢႆပိုၼ်ႉတီႈ လူၺ်ႈဢဝ်လွင်ႈတၢင်းဝႃႈ သိုၵ်းၶၢင်ထူဝ်းၼႃႈလိၼ် ၶႂၢၵ်ႈၼႃႈတီႈ ဢဝ်တီႈယူႇၼႂ်းမိူင်းတႆး ၼႂ်းၶဝ်တႄႉ ၶဝ်ဝႃႈမိူင်းတႆးၵေႃႈၼေႃႈ ၶဝ်ဝႃႈမိူင်းပလွင်ၼၼ်ႉၶႃႈၼေႃႈ။ ၼၼ်ႉၵေႃႈ လွင်ႈတၢင်းဢၼ်ၼိုင်ႈ တီႈဢၼ် TNLA ၶဝ် ႁေႃႈလိုပ်ႈပႅတ်ႈတပ်ႉသိုၵ်းၶၢင် KIA သေလႄႈ ႁုပ်ႈယိုတ်းပႅတ်ႈ လုမ်းၵပ်းသၢၼ် KIA ၶဝ် 10 ဢွင်ႈတီႈၶႃႈၼေႃႈ။ ၵမ်းၼႆႉတႄႉ လွင်ႈဢၼ် KIA ၼၼ်ႉတႄႉ ၼႄႈၼွၼ်းၼႃႇ မၼ်းတေပဵၼ် လွင်ႈတၢင်းတီႈတေလိုပ်ႈႁေႃႈပႅတ်ႈ KIA ၼၼ်ႉတႄႉၵေႃႈ မၼ်းတေမႃးတီႈမိူင်းၶႄႇ။ ၶႄႇၼႆႉ ဢမ်ႇၶႂ်ႈႁႂ်ႈ KIA ၼႆႉ မႃးယူႇပွတ်းၼႂ်းမိူင်းတႆး ယွၼ်ႉပိူဝ်ႈမၼ်းၸၢင်ႈတုမ်ႉတိူဝ်ႉတေႃႇ လွင်ႈမၼ်ႈၵိုမ်းၶွင်မိူင်းၶႄႇ။ ယွၼ်ႉပိူဝ်ႈ KIA ၼႆႉ ဢဝ်ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ PDF ၼႆႉ ၶဝ်ႈမႃးယူႇၸွမ်းၼမ်ဝႆႉ။ ဢမ်ႇဝႃႈ PDF ၼႂ်းမိူင်းတႆးၼႆႉ PDF ၼႂ်းမိူင်းၶၢင်ၼႆႉ လႆႈတၢင်းၸွႆႈထႅမ်တီႈတပ်ႉသိုၵ်းၶၢင် KIA။ ဢၼ်ၼၼ်ႉၵေႃႈ မိူင်းၶႄႇဢမ်ႇပေႃးၵျိူၵ်ႈသူင် လွင်ႈတၢင်း KIA ၶဝ်ႈမႃးယူႇမိူင်းတႆးၵေႃႈ ပိူင်ၼိုင်ႈႁႄႉ မၼ်းၸၢင်ႈတုမ်ႉတိူဝ်ႉတေႃႇ ၵၢၼ်ပၢႆးမၢၵ်ႈမီးလႄႈ ၵၢၼ်ႁူမ်ႇလူမ်ႈဝၼ်းမိူဝ်းၼႃႈၼႆႉ ဢၼ်ၼႆႉ ၶႄႇမႆႈၸႂ်ၵေႃႈ ၸၢင်ႈပၼ်ႁႅင်း TNLA ၵေႃႈပဵၼ်လႆႈ။ ၵူၺ်းၵႃႈ ႁဵတ်းသင်လႄႈ မိူၼ်ၸိူင်ႉၼင်ႇ SSPP တင်း TNLA ၼႆႉသမ်ႉ ၶဝ်ပဵၼ်ဢူၺ်းလီၵၼ် ၸမ်ၸႂ်ၵၼ်တႄႉတႄႉ ၵိၼ်သုၵ်းၵိၼ်လိပ်းၵၼ်မႃး လႆႈၽွႆႉႁႅင်းသိုၵ်းသေ လိုပ်ႈတိုၵ်းပႅတ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ ၶႃသွင်ၸုမ်း ပဵၼ်ၵူၼ်းၵေႃႉဢၼ်တႄႇတင်ႈႁဵတ်းသၢင်ႈဢွၼ်တၢင်းပိူၼ်ႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ႁဵတ်းသင်လႄႈ TNLA ၸွမ်းလိုပ်ႈလမ်းပႅတ်ႈ SSPP/SSA လႃႇၼႆ ဢၼ်မၼ်း လွင်ႈၶွင်လွင်ႈတႄႉ မိူၼ်ၸိူင်ႉၶႃႈဝႃႈၼၼ်ႉၶႃႈၼေႃႈ၊ မိူၼ်ၸိူင်ႉဝႃႈ SSPP လႄႈ သိုၵ်းမၢၼ်ႈၼႆႉ ၶဝ်ႁဵတ်းၵေႃႉၵၼ်ဝႆႉ။ ယွၼ်ႉပိူဝ်ႈ ၶႄႇ TNLA ၶဝ်ၵေႃႈ မၼ်ႈၸႂ်တီႈၼႆႈၶႃႈၵေႃႈ ၵမ်းၼႆႉ တီႈဝဵင်းမိူင်းမိတ်ႈၼႆႉ မၼ်းၵေႃႈၸပ်းၵၼ်တင်း ဝဵင်းမိူင်းၵုတ်ႈ မၼ်းတင်းဝဵင်းမိူင်းမိတ်ႈ ဝဵင်းမိူင်းၵုတ်ႈ ဝဵင်းၼွင်ၶဵဝ် ယဝ်ႉၵေႃႈ တပဵၵ်ႉၵျိင်းၼႆႉ ဝဵင်းၸိူဝ်းၼႆႉၼႆႉ မၼ်းပဵၼ်ပိုၼ်ႉတီႈဢၼ်ၸပ်းၵၼ်ဝႆႉ။ ယၢမ်းၵေႃႈ ယဝ်ႉၵေႃႈ ပဵၼ်ပိုၼ်ႉတီႈဢၼ် TNLA ၶဝ်ယိုတ်းသိမ်းလႆႈမႃး ၵူၺ်းၵႃႈ SSPP သမ်ႉယူႇသဝ်းဝႆႉ ယဝ်ႉၵေႃႈ တႄႉတႄႉမၼ်းၼႆႉ ပိုၼ်ႉတီႈၸိူဝ်းၼႆႉ မၼ်းပဵၼ်ၼႃႈတီႈၶွင် SSPP ယူႇယဝ်ႉၶႃႈၼေႃႈ။ ၵူၺ်းၵႃႈ TNLA ၶဝ်သမ်ႉၵေႃႈယိုတ်းသိမ်းလႆႈ တီႈတႂ်ႈၵမ်မိုဝ်းသိုၵ်းမၢၼ်ႈ ဝၢႆးၼၼ်ႉမႃး TNLA ၶဝ်ၵေႃႈႁၼ်ဝႃႈ ပိုၼ်ႉတီႈတီႈႁဝ်းယိုတ်းလႆႈမႃးၸိူဝ်းၼႆႉ တိုၼ်းတေဢမ်ႇလႆႈမီးၸုမ်းယိပ်းၵွင်ႈၵၢင်ႇတၢင်ႇၸုမ်း ပေႃးမီးၵေႃႈ ႁႂ်ႈမီးတပ်ႉသိုၵ်း TNLA ၸုမ်းလဵဝ်ၼႆ ၵေႃႈလိုပ်ႈပႅတ်ႈ မၢင်ပိုၼ်ႉတီႈၵေႃႈလိုပ်ႈၵူဝ်းၵၢင်ႉ မၢင်ပိုၼ်ႉတီႈၵေႃႈလိုပ်ႈ KIA မၢင်ပိုၼ်ႉတီႈၵေႃႈလိုပ်ႈ SSPP/SSA ၼႆႉ ဢၼ်ၼႆႉၵေႃႈ TNLA ၶဝ်ၵေႃႈလႆႈဝႃႈ ႁႃႁဝ်သႂ်ႇႁူဝ်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈလူႉသုမ်းၶွင် TNLA ၼေႃႈ။ ၶဝ်ၵေႃႈဝူၼ်ႉဝႃႈ ပေႃးဝႃႈမၼ်းမီး SSPP လႆႈ သိုၵ်းမၢၼ်ႈၵေႃႈတေမႃးလႆႈၼၼ်ႉၵေႃႈ ဢၼ်တီႈၶဝ်ၸွမ်းလိုပ်ႈ SSPP ၼႆႉၵေႃႈပဵၼ်လွင်ႈၼႆႉၵေႃႈ ၵမ်းၼႆႉ SSPP ၼႆႉ ပေႃးဝႃႈ တင်း TNLA ပေႃးဝႃႈၶဝ်တေတိုၵ်းၵၼ်တႄႉတႄႉၼႆ သိုၵ်းဝႃႉ UWSA ၼႆႉ မၼ်းႁူႉတေယူႇၽၢႆႇလႂ်တႄႉတႄႉ။ ၸင်ႇဝႃႈ ဝႃႉ UWSA ၼႆႉ ငူပ်ႉငီႉပၼ်မႃး တင်ႈတႄႇပီ 2024 ၶႃႈၼေႃႈ။ ပီ 2024 ၼၼ်ႉၵေႃႈ ၶဵင်ႈၶႅင်ၵၢၼ်သိုၵ်းၵၼ်ၵမ်းၼိုင်ႈ တင်း SSPP တင်း TNLA ၶဵင်ႈၶႅင်ၵၢၼ်သိုၵ်းၵၼ်ၼႆႉ ထိုင်တီႈပေႃးလႆႈၺွပ်းၵၼ် ၶိုၼ်ႈလူတ်ႉၶိုၼ်ႈၵႃး တင်းသွင်ၽၢႆႇၶႃႈၼေႃႈ။ တင်း SSPP တင်း TNLA ၶဝ်ၵေႃႈ ၺွပ်းၵၼ်တင်း ၺွပ်း SSPP ၶဝ် ဢီးယွၵ်ႈဢီးတမ်ၼေႃႈ တေႃႇဢဝ်ၵႂႃႇသူင်ႇပႅတ်ႈ တၢင်ႇတီႈၼၼ်ႉၶႃႈၼေႃႈ။ ဢဝ်မႃးပႅတ်ႈ ဢဝ်တင်း ဢဝ်မႃးထွၵ်ႇပႅတ်ႈတင်းမူႇၸေႊၶႃႈၼေႃႈ။ ၵမ်းၼႆႉ SSPP ၶဝ်ၶိုၼ်းတွပ်ႇတႅၼ်းတီႈ TNLA ၶိုၼ်းမႃးၺွပ်းသိုၵ်း TNLA လႆႈ ၶိူင်ႈၵွင်ႈၵၢင်ႇ တင်းၼမ်တင်းလၢႆမိူၼ်ၵၼ် ၵေႃႈဢဝ်ၶဝ်ၶိုၼ်ႈလူတ်ႉၶိုၼ်ႈၵႃး ႁႂ်ႈၵေႃႈဢဝ်ၵႂႃႇသူင်ႇပႅတ်ႈ တၢင်ႇတီႈၼင်ႇၵဝ်ႇ။ တင်းသွင်ၽၢႆႇၼႆႉ ၶဵင်ႇတွပ်ႇတႅၼ်းၵၼ်။ ၵူၺ်းၵႃႈ TNLA သမ်ႉႁၼ်ဝႃႈ ပေႃးတေတိုၵ်းၵၼ် ၸုမ်းတေႃႇၸုမ်းၼႆႉ မၼ်းတေဢမ်ႇပေႉ SSPP SSA ၼႃႇ။ ယွၼ်ႉပိူဝ်ႈ SSPP SSA ၼႆႉ ႁႅင်းမၼ်းၵေႃႈ ဢမ်ႇၸႂ်ႈဢေႇၼင်ႇၵဝ်ႇ ပေႃးမႃးတႅၵ်ႈၵၼ်တင်း TNLA မၼ်းၵေႃႈလႆႈဝႃႈ မီးႁႅင်းငိုၼ်း ႁႅင်းၵူၼ်း လိူဝ်ၼၼ်ႉၵေႃႈ မၼ်းပဵၼ်တပ်ႉသိုၵ်းတႆးႁေၵေႃႈ ၵူၼ်းၶိူဝ်းတႆးၼႆႉၵေႃႈ ဢၼ်တိုၵ်ႉပၼ်ႁႅင်း SSPP ၵေႃႈ တိုၵ်ႉမီးၼမ်ၼႆႉ။ ပေႃးတိုၵ်းၵၼ်သွင်ၸုမ်းၼႆႉ ၸုမ်းတေႃႇၸုမ်းလႄႈ မၼ်းပေႉ SSPP လႆႈ။ ယွၼ်ႉပိူဝ်ႈမၼ်းၵေႃႈႁူႉဝႃႈ မၼ်းပေႉ SSPP လႆႈ မၼ်းၸင်ႇၵွႆႈဢဝ်ဝႃႉ UWSA ၼႆႉ ၶဝ်ႈမႃးယူႇၼႂ်းဝူင်ႈၵၢင်မၼ်းသေလႄႈ ႁႂ်ႈၸွႆႈငူပ်ႉငီႉပၼ်။ ၵမ်းလိုၼ်းသုတ်းမႃး ဝႃႉၵေႃႈ ႁၢမ်ႈတင်းသွင်ၽၢႆႇ ယႃႇပေတိုၵ်းၵၼ်ၼႆ။ တင်းသွင်ၽၢႆႇၼႆႉ ထွမ်ႇဝႃႉ။ ၵမ်းၼႆႉႁမ်ႉ ပွၵ်ႈၵမ်းၼႆႉ ၶိုၼ်းမႃးလိုပ်ႈထႅင်ႈ မႃးလိုပ်ႈ SSPP ထႅင်ႈၶႃႈၼေႃႈ၊ မႃးလိုပ်ႈသွင်ပွၵ်ႈ။ ၵူၺ်းၵႃႈ SSPP ၼႆႉ ဢမ်ႇယွမ်းထွႆ။ ၵမ်းၼႆႉ SSPP ၵေႃႈ ဢဝ်ၵွင်ႈၼႆႉ ယိုဝ်းလွၵ်ႇၶဝ် ႁႃႈၵမ်းၼႆၶႃႈၼေႃႈ၊ ႁႃႈၵမ်း။ လိူဝ်ၼၼ်ႉၼေႃႈ ပေႃးၵၢင်ၶမ်ႈမႃး 7 မူင်း ၶိုၼ်းၶဝ်ႈမႃးလိုပ်ႈထႅင်ႈ SSPP ထႅင်ႈၵမ်း၊ SSPP ၶိုၼ်းဢဝ်မၢၵ်ႇလူင် ယိုဝ်းလွၵ်ႇထႅင်ႈၵမ်းၼိုင်ႈၶႃႈၼေႃႈ။ ၵူၺ်းၵႃႈ ဢမ်ႇယိုဝ်းသႂ်ႇ SSPP ဢမ်ႇယိုဝ်းသႂ်ႇ TNLA ၼၼ်ႉၵေႃႈ ၵၢၼ်ယိုဝ်းလွၵ်ႇၵၼ် ပေႃးဝႃႈမႃးၵေႃႈ ၽွမ်ႉတႃႇတေယိုဝ်းၼႆ ပၼ်ၾၢင်ႉသတိၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းၶႃႈမႃးထတ်းတူၺ်း ၸွင်ႇတေၸၢင်ႈပဵၼ်ပၢင်တိုၵ်းယႂ်ႇႁႃႉၼႆ ပေႃးမႃးတူၺ်းၽၢႆႇၶၢင်ၼႆႉ မၼ်းၶႂ်ႈတိုၵ်းဢႃႉၼႃႇ၊ မၼ်းၶႂ်ႈတိုၵ်း TNLA ၵူၺ်းၵႃႈ ဢမ်ႇၸၢင်ႈဢဝ်လွင်ႈတၢင်းဢၼ်လႂ်သေတိုၵ်းၼႃႇ။ ၶၢင်ၼႆႉ ၶႂ်ႈသူၼ်းၽႆးပၼ် ႁႂ်ႈ SSPP လႄႈ TNLA ၵေႃႈတိုၵ်းၵၼ်၊ ၶၢင်ၵေႃႈတေယူႇပိူင်ႈလင်။ ဢၼ်ၼႆႉပဵၼ်ၼမ်ႉၵတ်ႉတၢင်းၶႅၼ်ႇၶွင်ၶၢင်ယဝ်ႉ။ ၶၢင်ၼႆႉ မၼ်းယၢမ်ႈႁဵတ်းၸိူင်ႉၼႆမႃး မၼ်းယၢမ်ႈႁဵတ်းၸိူင်ႉၼႆမႃးတႃႇသေႇၶႃႈၼေႃႈ၊ သိုၵ်းၶၢင်ၼႆႉၶႃႈၼေႃႈ။ မိူဝ်ႈမၼ်းလူဝ်ႇလိုပ်ႈ RCSS မၼ်းၵေႃႈယူႇပိူင်ႈလင်ဢိူဝ်ႈၵေႃႈ သိုၵ်းၶၢင်ၼႆႉၼႃႇ။ တႄႉတႄႉမၼ်းၼႆႉ သိုၵ်းၶၢင် KIA လႄႈတင်းသိုၵ်း RCSS ၼႆႉ ၶဝ်ၵေႃႈယၢမ်ႈၽွႆႉၵၼ် ၼႂ်းၼမ်ႉဢူၺ်းလီၵၼ်မႃး သူင်ႇႁႅင်းသိုၵ်း ၶဝ်ႈသၢၼ်ၵၢၼ်သိုၵ်း ၽိုၵ်းၽွၼ်ႉၸွမ်းၵၼ်ၵေႃႈ ၽိုၵ်းၽွၼ်ႉၵၢၼ်သိုၵ်းၸွမ်းၵၼ်ၵွၼ်ႇ တီႈလွႆတႆးလႅင်းၼႆႉ။ မိူဝ်ႈၼၼ်ႉ ၸွမ်သိုၵ်းလူင်ၸဝ်ႈသိုၵ်းၶဝ် ပဵၼ်ၽူႈဢွၼ်ႁူဝ် ဢဝ်သိုၵ်းၶၢင် ဢဝ်သိုၵ်းယၢင်း ယၢင်းၽိူၵ်ႇယၢင်းလႅင် ပႃးတင်းမွၼ်းၶဝ်ၸိူဝ်းၼႆႉၶႃႈၼေႃႈ မႃးသွၼ်ၵၢၼ်သိုၵ်း တီႈလွႆတႆးလႅင်း ႁႂ်ႈဝႃႈတေႁဵတ်းသိုၵ်းၽွမ်ႉႁူမ်ႈမၼ်းၼႆႉ။ ၵမ်းလိုၼ်း ၶၢင်ၵေႃႈ ဢမ်ႇႁဵတ်းၸွမ်းၶေႃႈတူၵ်းလူင်း ႁႂ်ႈၶၢင်ၵေႃႈ သိုၵ်းၶၢင် KIA ၵေႃႈ ၶိုၼ်းမိူဝ်းၵႂႃႇ မိူဝ်းသူၼ်းၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆး ၶိုၼ်းလုၵ်ႉၶိုၼ်ႈမႃး ၽွႆႉၵၼ်ပဵၼ်ၸုမ်း UNFC ၼေႃႈ။ ႁဵတ်းၼၼ်သေလႄႈ ဢၼ် RCSS တင်းၶၢင်ၶဝ်ႁူမ်ႈဢၼ်ၼၼ်ႉၵေႃႈ တႅၵ်ႇလူႉလႅဝ်ၵႂႃႇ။ ၵမ်းၼႆႉ ၽႅၼ်ၵၢၼ်ၶၢင် KIA ၼၼ်ႉ မၼ်းၶႂ်ႈဢဝ် TNLA လႄႈ SSPP တိုၵ်းၵၼ်။ ပေႃးၶႃႈမႃးတူၺ်းၼႂ်းၶၢဝ်ႇသိုၵ်းၶၢင် KIA ၶဝ်ၼႆႉ လႆႈဝႃႈပၼ်ႁႅင်း SSPP ၶဝ်တႄႉတႄႉဝႃႈဝႃႈၶႃႈၼႃႇ။ သင်ဝႃႈ SSPP တေတိုၵ်းၼႆ ၶၢင်ၼႆႉ ၽွမ်ႉတေလၢႆႈၶူဝ်း မႃးသႂ်ႇၶူဝ်း SSPP သေလႄႈ တိုၵ်း TNLA ၼင်ႇႁိုဝ်ၵူၼ်းတၢင်းၼွၵ်ႈမၼ်း တေဢမ်ႇတူၺ်းႁၼ်ဝႃႈ TNLA လႄႈ ၶၢင် KIA တိုၵ်းၵၼ်ၼႆ ၼင်ႇႁိုဝ် TNLA ၼၼ်ႉ တေဢမ်ႇၸၢင်ႈပိုတ်ႇၼႃႈပိုတ်ႇတႃ တိုၵ်းတေႃႇသိုၵ်းၶၢင်တႄႉတႄႉၼႃႇ။ ဢၼ်ၼၼ်ႉတႄႉ ပဵၼ်ၽႅၼ်ၵၢၼ်ယိူင်းဢၢၼ်း ၶွင်တပ်ႉသိုၵ်းၶၢင်။ တီႈၼႆႈၼႆႉ ထၢမ်ဝႃႈ ပဵၼ်ၽွၼ်းလီတႃႇၶိူဝ်းလႂ်လႃႇၼႆ မၼ်းပဵၼ်ၽွၼ်းလီသေၸုမ်းၼႃႇ။ ဢမ်ႇဝႃႈသိုၵ်းတႆးၵေႃႈယဝ်ႉ သိုၵ်း TNLA ၵေႃႈယဝ်ႉ သိုၵ်းၶၢင်ၵေႃႈယဝ်ႉ မၼ်းတိုၼ်းပဵၼ်ၽွၼ်းလီ ၼႂ်းၶၢဝ်းယၢမ်း တီႈဢၼ်တေတိုၵ်းသိုၵ်းမၢၼ်ႈယူႇၼႆႉ။ ပေႃးဝႃႈလႆႈတိုၵ်းၵၼ်ၼႆ ၼႄႈၼွၼ်းဢေႃႈ မၼ်းပဵၼ်ၽွၼ်းလီတႃႇသိုၵ်းမၢၼ်ႈ။ ၵူၺ်းၵႃႈ TNLA ၼႆႉ ထၢမ်ဝႃႈ မၼ်းမီးတၢင်းလိူၵ်ႈယူႇႁႃႉ ပေႃးမၼ်းၵႂႃႇလိုပ်ႈပႅတ်ႈ SSPP တင်းတင်းတီႈ SSPP သမ်ႉ ယူႇၸွမ်းၵၼ်တင်းသိုၵ်းမၢၼ်ႈၼေႃႈ မၼ်းၵေႃႈ ဢမ်ႇၸႂ်ႈဝႃႈ ၶဝ်ႈပၢင်တိုၵ်းၸွမ်းၵၼ်ၵေႃႈၼႃႇ။ မၼ်းၸင်ႇဝႃႈ SSPP ၼႆႉ ပေႃး SSPP ယူႇၼႆ သိုၵ်းမၢၼ်ႈၵေႃႈယူႇလႆႈဢႃႈ။ ဢၼ်ၼႆႉမၼ်းပဵၼ် TNLA မႆႈၸႂ် ၼႂ်းၵႂၢမ်းမၢႆၶွင် TNLA ၶဝ်တႄႉ ၶဝ်ၵေႃႈဝူၼ်ႉဝႃႈ ပေႃးဢမ်ႇမီး SSPP ယဝ်ႉ မၢၼ်ႈၵေႃႈ တေဢမ်ႇၸၢင်ႈမႃးယူႇပိုၼ်ႉတီႈၼႆႉ။ ဢၼ်ၼၼ်ႉတႄႉ ပဵၼ်တၢင်းဝူၼ်ႉၶွင်ၶဝ်ၼေႃႈ။ ၶဝ်ၵေႃႈဝူၼ်ႉဝႃႈ ပေႃးဢမ်ႇမီး SSPP ၵေႃႈ ဢမ်ႇမီးသိုၵ်းမၢၼ်ႈတီႈၼႆႈ။ မိူဝ်ႈယၢမ်းဢၼ် SSPP ပႆႇတိုၵ်းသိုၵ်းမၢၼ်ႈယူႇၼႆႉ ႁႂ်ႈ SSPP ၵေႃႈ ငိူင်ႉပၼ်ၼႂ်းပိုၼ်ႉတီႈ တီႈဢၼ်ႁဝ်းယိုတ်းမႃးၼႆႉ ၼင်ႇႁိုဝ်သိုၵ်းမၢၼ်ႈ တေဢမ်ႇၶဝ်ႈမႃးလႆႈ။ ဢၼ်ၼၼ်ႉတႄႉ မၼ်းပဵၼ်ၶေႃႈၵၢဝ်ႇႁႃၼေႃႈ ၶေႃႈထၢင်ႇထိူမ် ၶွင်တပ်ႉသိုၵ်း TNLA ၶဝ်။ ဢၼ်ၼၼ်ႉ မၼ်းပဵၼ်ၵႂႃႇလႆႈလွင်ႈတႄႉယူႇႁႃႉ တီႈဝႃႈ SSPP ႁူမ်ႈသိုၵ်းမၢၼ်ႈၼၼ်ႉၼႆႉ ၼႂ်းတၢင်းဝူၼ်ႉ TNLA ၶဝ်တႄႉၵေႃႈ ၶဝ်တိုၼ်းဝူၼ်ႉ မၼ်းပဵၼ်လွင်ႈတႄႉၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ တီႈမိူင်းယႂ်ၵေႃႈ ၶဝ်ယူႇၸွမ်းၵၼ်။ ၵမ်းၼႆႉ တီႈတၢင်းမိူင်းမိတ်ႈၸိူဝ်းၼႆႉၵေႃႈ သိုၵ်းမၢၼ်ႈဢမ်ႇၶဝ်ႈလႆႈၶိုၼ်းၼႆ ဢမ်ႇၸၢင်ႈဝႃႈ ပေႃးဝႃႈ SSPP ယူႇၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ TNLA ၶဝ်ၵေႃႈႁၼ်ဝႃႈ သူလီထွႆပၼ်ၵမ်း ၼႂ်းမိူဝ်ႈသူၵေႃႈဢမ်ႇတိုၵ်းသိုၵ်းမၢၼ်ႈၼႆ သူထွႆပၼ်ၵမ်း ႁႂ်ႈ TNLA ၵေႃႈယူႇ ၼင်ႇႁိုဝ်တေမီးလွင်ႈႁူမ်ႇလူမ်ႈ။ ယွၼ်ႉပိူဝ်ႈႁၼ်ၼႆ တီႈမိူင်းၵုတ်ႈ မိူင်းမိတ်ႈ ယဝ်ႉၵေႃႈ တပဵၵ်ႉၸိင်း ၼွင်ၶဵဝ်ၼႆ မိူင်းၸိူဝ်းၼႆႉ မၼ်းတိတ်းၸပ်းၵၼ်မႃးၵေႃႈ မၼ်းပဵၼ်ၼႃႈတီႈဢၼ် TNLA ၶဝ်ၵုမ်းၵမ်လႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ TNLA ၼႆႉ ၶႂ်ႈလိုပ်ႈ SSPP တီႈၼႆႈ။ ၵမ်းၼႆႉ ပေႃးထၢမ်ဝႃႈ SSPP တေထွႆပၼ်ႁႃႉၼႆ ႁဝ်းၶႃႈမႃးတူၺ်းၼႆ SSPP ၵေႃႈ တေဢမ်ႇၸၢင်ႈထွႆပၼ်တီႈၼႆႈၼႃႇ၊ မၼ်းတေဢမ်ႇၸၢင်ႈထွႆပၼ် ယွၼ်ႉပိူဝ်ႈသင်လႃႇၼႆ ပေႃးမၼ်းထွႆပၼ် ဝၼ်းမိူဝ်းၼႃႈ မၼ်းၵေႃႈဢမ်ႇၶဝ်ႈလႆႈၶိုၼ်းၼေႃႈ ၼႃႇ၊ ဝၼ်းမိူဝ်းၼႃႈ မၼ်းတေဢမ်ႇၶဝ်ႈလႆႈၶိုၼ်းၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈ SSPP ၼႆႉ ပွႆႇဢူၼ်ႈႁႅင်းၼႃႇလႃႈၼႆ မိူၼ်ၸိူင်ႉၼင်ႇ TNLA ၶဝ် ၵူဝ်းၵၢင်ႉၶဝ် ယိပ်းမိုဝ်းၵၼ်လႆႈၼႆ ပေႃးဝႃႈ SSPP ဢူၼ်ႈႁႅင်းၼႃႇလႃႈၼႆ ၵမ်းလိုၼ်းမႃး ဝႃႉ UWSA ၼၼ်ႉ တေၸွႆႈ TNLA တဵမ်တီႈၼႃႇ၊ တေၸွႆႈ TNLA တဵမ်တီႈ ယဝ်ႉၵေႃႈ ၸၢင်ႈပွႆႇႁႂ်ႈ TNLA မီးႁႅင်းသေလႄႈ မၢင်ႉ SSPP။ ပေႃး SSPP ဢူၼ်ႈဢွၼ်ႇတၢၼ်ႇႁိုဝ် တေႁဵတ်းႁႂ်ႈ UWSA ၵုမ်းၵမ် SSPP လႆႈၼမ်တၢၼ်ႇၼၼ်ႉၼႃႇ။ ပေႃးဝႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ SSPP တႄႉမၼ်း TNLA မိူၼ်ၸိူင်ႉၼင်ႇ သိုၵ်း UWSA တႄႉ ၶဝ်တေဢမ်ႇပႆႇၶႂ်ႈႁႂ်ႈတိုၵ်းၵၼ် ယွၼ်ႉပိူဝ်ႈၼႆ TNLA ၼႆႉ မၼ်းတိုၵ်ႉမီးၽူႈၶဵၼ်လၢႆၽၢႆႇၼႃႇ။ ပေႃးဝႃႈ မၼ်းလႆႈတိုၵ်းၵၼ်တင်း SSPP မႃးၼႆ ႁႅင်းမၼ်းတေလူတ်းလူင်းၶိုၼ်း။ ၵမ်းၼႆႉ SSPP ၵေႃႈ ၸၢင်ႈထူဝ်းၼႃႈသိုၵ်း ၶဝ်ႈပိုၼ်ႉတီႈၼမ်ၶိုၼ်း။ တီႈၼႆႈၼႆႉ ဝႃႉၵေႃႈ ပေႃးဢဝ်ၵဵမ်းၵၢၼ်မိူင်း တီႈဝႃႉၵုမ်းၵမ်ၼႆႉ ဝႃႉၵေႃႈ တေဢမ်ႇၶႂ်ႈမၼ်းပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ၸိုင်မႃးၵေႃႈယဝ်ႉ တင်းသွင်ၽၢႆႇၼႆႉ ဢမ်ႇၸၢင်ႈပဵၼ်ပၢင်တိုၵ်းယႂ်ႇၵၼ်။ ပေႃးဝႃႈ ၶၢင်ၼႆႉ ဢမ်ႇၶဝ်ႈမႃးၶႃႈၼႃႇ၊ ပေႃးဝႃႈ ၶၢင်ၼႆႉ ၶဝ်ႈမႃးၸိမ်ၸွမ်းမႃး ၽွမ်ႉၸွႆႈၶူဝ်းၶဵဝ် SSPP ၼႆတႄႉ TNLA ၵေႃႈ တေလႆႈႁပ်ႉမိုဝ်းၼၵ်းမိူၼ်ၵၼ်။ ယွၼ်ႉပိူဝ်ႈၼႆ ဝႃႉတေမႃးၵဝ်းၵေႃႈ ဢမ်ႇၸၢင်ႈၵမ်းၼႆႉ ယွၼ်ႉပိူဝ်ႈ မၼ်းယူႇၼႂ်းၼမ်း SSPP ဝႃႉတေၸုၵ်းယူႇၽၢႆႇလႂ်ၵေႃႈ ဢမ်ႇလႆႈၼႃႇ။ ၶၢင်ၼၼ်ႉ ပေႃးမႃး မၼ်းတေယူႇၼႂ်းၼမ်း SSPP သေ ႁဵတ်းၵၢၼ်ၵႂႃႇ။ မိူၼ်ၸိူင်ႉၼင်ႇ ဝႃႉယူႇတူၺ်း မၼ်းယူႇၼႂ်းၼမ်း SSPP သေ ႁဵတ်းၵၢၼ်ၼႃႇ ႁဝ်းဝႃႈၼေႃႈ။ မိူဝ်ႈလဵဝ်ၼႆႉ ပေႃးမႃးၸင်ႈၵၼ်တူၺ်းၼႆ တင်းၽၢႆႇတပ်ႉသိုၵ်း TNLA လႄႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ပေႃးမႃးဢဝ်ၼမ်ႉၼၵ်းမၼ်းၸင်ႈၵၼ်တူၺ်းဝႃႈ တင်းသွင်ၽၢႆႇၼႆႉ ၽၢႆႇလႂ်ပဵၼ်ၽွၼ်းလီတႃႇဝႃႉၼမ်တီႈသုတ်း ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မီးၵႃႈၶၼ်လိူဝ်သေ TNLA။ ႁဵတ်းႁိုဝ်ၶႃႈဝႃႈၼၼ်လႃႇၼႆ ဢၼ်ႁဵတ်းႁႂ်ႈဝႃႉ UWSA တေလႆႈၶိုၼ်းမႃး ဢဝ်ႁႅင်းသိုၵ်းမၼ်း ၶွပ်ႈၵၼ်လႆႈၵူႈၽၢႆႇၼႆႉ မိူင်းတႆးပွတ်းႁွင်ႇပွတ်းၸၢၼ်း မႃးၸပ်းၵၼ်လႆႈ မႃးတိတ်းၸပ်းၵၼ်လႆႈၶိုၼ်းၼၼ်ႉၼႆႉ ပေႃးဝႃႈမီး SSPP ၼႆ ဝႃႉၼႆႉ မၼ်းၸၢင်ႈမႃးၼႃႇ။ မၼ်းမီးတတ်းၶၢတ်ႇဝႆႉ ပႃႇတီႇမႂ်ႇသုင်ၸိုင်ႈတႆး တတ်းၶၢတ်ႇဝႆႉၼႆႉ RCSS တတ်းၶၢတ်ႇဝႆႉၼႆႉ မၼ်းၸၢင်ႈႁဵတ်းႁႂ်ႈဝႃႉတင်းႁွင်ႇတင်းၸၢၼ်းၼႆႉ မႃးပဵၼ်ၼိူဝ်ႉလဵဝ်ၵၼ် မၼ်းၸၢင်ႈတိတ်းၸပ်းၵၼ်လႆႈ တႃႇတေၶွၼ်ႈႁႅင်းသိုၵ်း ထူဝ်းႁႅင်းသိုၵ်း ဝၼ်းမိူဝ်းၼႃႈ မၼ်းတေယၢပ်ႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ ဝႃႉ UWSA ၼၼ်ႉ မၼ်းတိုၵ်ႉ တင်းသွင်ၽၢႆႇၼႆႉ ပေႃးမၼ်းႁၢမ်ႈလႆႈ မၼ်းတိုၼ်းတေဢမ်ႇၶႂ်ႈ မၼ်းပိုတ်ႇၵိူတ်ႇပၢင်တိုၵ်းၵမ်းလဵဝ်ၼႃႇ။ ထွင်ႇသွင်ၵေႃႉၼႆႉ တေထွမ်ႇထွမ်ႇၼႆႉ ဝႃႈၵၼ်ထႅင်ႈၵမ်းၼိုင်ႈ။ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ပေႃးဝႃႈႁႂ်ႈဝႃႉႁၢမ်ႈၼႆ ဝႃႉတိုၼ်းတေႁၢမ်ႈတင်းသွင်ၽၢႆႇၼႃႇ။ မိူၼ်ၸိူင်ႉ TNLA ၵေႃႈ သင်ဝႃႈမၼ်းတိုၵ်း SSPP မၼ်းၵေႃႈဢမ်ႇမီးၽွၼ်းလီသင်ၼႃႇ။ မိူၼ်ၸိူင်ႉ SSPP ၼႆႉ ပေႃးၵႂႃႇတိုၵ်း TNLA ၼႆ ထၢမ်ဝႃႈမၼ်းပဵၼ်ၽွၼ်းလီတႃႇ SSPP ယူႇႁႃႉၼႆ မၼ်းၵေႃႈတေပဵၼ်ၶႃႈ။ ယွၼ်ႉပိူဝ်ႈသင် ၼိုင်ႈ မၼ်းပွႆႇႁႂ်ႈ TNLA ၼႆႉ မီးႁႅင်းတိၵ်းတိၵ်းၼႆ ဝၼ်းမိူဝ်းၼႃႈမႃးၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ တေပဵၼ်မႃႁူဝ်ၼဝ်ႈဢႃႉ။ ႁဵတ်းၼႆၶႃႈဝႃႈၼၼ်လႃႇၼႆ မိူၼ်ၸိူင်ႉၼင်ႇ မိူင်းယႂ်ႇယူႇတၢင်းလင်မၼ်းၼႆႉ မၼ်းပဵၼ်ၶႄႇ၊ ၵမ်းၼႆႉ ၸုမ်းယႂ်ႇယူႇတၢင်းလင်ၼႆႉ ပဵၼ်ဝႃႉ UWSA ၼႃႇ TNLA ၼႆႉ။ မိူဝ်ႈလဵဝ်တႄႉ မၼ်းယူႇဝႆႉတၢင်းလင်တင်းသွင်ၽၢႆႇ ယွၼ်ႉဝႃႈ မၼ်းယူႇတၢင်းလင် TNLA ၼၼ်ႉ တွၼ်ႈတႃႇသင်၊ ပေႃးဝႃႈ TNLA ၵုမ်းၵမ်ၼႃႈတီႈလႆႈ မိူင်းတႆးပွတ်းႁွင်ႇၼၼ်ႉ တင်းသဵင်ႈ ဢမ်ႇဝႃႈတီႈလႂ် တီႈ TNLA ၵုမ်းၵမ်လႆႈၼၼ်ႉ မၼ်းတိုၼ်းဢဝ်ဝႃႉၶဝ်ႈမႃး။ ၵမ်းၼႆႉ ပေႃးဝႃႈ SSPP ၵုမ်းၵမ်လႆႈၼႃႈလိၼ်တီႈလႂ်ၼႆၵေႃႈ ဝႃႉၵေႃႈယင်းယူႇလႆႈ။ ၸင်ႇဝႃႈ တင်းသွင်ၽၢႆႇၼႆႉ မီးၵႃႈၶၼ်တွၼ်ႈတႃႇဝႃႈ ၼႂ်းၶၢဝ်းတၢင်းၼႃႈၼၼ်ႉ TNLA တေမီးၵႃႈၶၼ်လိူဝ်သေဝၢၼ်ႈႁႆးၼႃႇ။ ၵူၺ်းၵႃႈ မိူဝ်ႈလဵဝ်တႄႉ ဝၢၼ်ႈႁႆးတိုၵ်ႉမီးၵႃႈၶၼ်ၼမ်လိူဝ်သေ TNLA။ ယွၼ်ႉပိူဝ်ႈၼႆ TNLA ၵေႃႈ ပႆႇပေႉတူဝ်လႆႈတႄႉတႄႉ။ ၵမ်းၼႆႉ ဝႃႉ UWSA ၵေႃႈ တိုၵ်ႉမႅၼ်ႈၽွင်းၶၢဝ်းယၢမ်းလူဝ်ႇလႆႈၶႂၢၵ်ႈႁႅင်းသိုၵ်းၼႃႇ။ ပေႃးဝႃႈမၼ်းပႅတ်ႈ SSPP ၼႆ မိူၼ်တင်းဝႃႈ တတ်းပႅတ်ႈသဵၼ်ႈတၢင်းမၼ်း ပူတ်းပႅတ်ႈၶူဝ်မၼ်း တီႈမၼ်းတေၶၢမ်ႈၵႂႃႇၼႃႇ။ မိူၼ်ၸိူင်ႉဢၼ်ၼႆႉၵေႃႈ တေပဵၼ်ပၼ်ႁႃ။ ဢဝ်ဝႃႈ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပေႃးမၼ်းတိုၵ်းၼႂ်းၶၢဝ်းယၢမ်းမိူဝ်ႈလဵဝ် ပေႃးမၼ်းပွႆႇၵႂႃႇ ပွႆႇၵႂႃႇတိၵ်းတိၵ်းၼႆ ပေႃးဝႃႈ TNLA မီးႁႅင်းၶိုၼ်ႈတိၵ်းတိၵ်းၼႆ တွၼ်ႈတႃႇပႃႇတီႇမႂ်ႇသုင်ၸိုင်ႈတႆးၵေႃႈ တီႈယူႇမၼ်းၵေႃႈ တေၵႅပ်ႈတိၵ်းတိၵ်း။ ယွၼ်ႉပိူဝ်ႈဝႃႉၼၼ်ႉ တေၶဝ်ႈမႃးၽိုတ်ႉမႃးၸိမ်မႃး ၼႂ်းၼႃႈတီႈ TNLA တႄႉ TNLA ၵေႃႈ တေမီးႁႅင်းမႃးၼႃႇ။ ၵမ်းၼႆႉ SSPP ၵေႃႈ ပေႃးဝႃႈ TNLA မီးႁႅင်းတႄႉတႄႉၼႆ SSPP တေၵႂႃႇတိုၵ်း ဢဝ်ႁႂ်ႈလိူၵ်ႈတႄႉတႄႉ ပေႃးထိုင်ၵမ်းလိုၼ်းသုတ်းၼႆ သိုၵ်း UWSA ၼၼ်ႉ မၼ်းတိုၼ်းတေလိူၵ်ႈ ၸုၵ်းယူႇၽၢႆႇ TNLA။ ယွၼ်ႉပိူဝ်ႈတင်းသွင် ၶႃသွင်ၵေႃႉၼႆႉ ၶႃတိုၼ်းပဵၼ်ႁူဝ်ႉမိူင်းၶႄႇယူႇယဝ်ႉၼႃႇ။ ပေႃးဝၼ်းတၢင်းၼႃႈမႃး ၶႃတိုၼ်းပဵၼ်ႁူဝ်ႉမိူင်းၶႄႇယူႇယဝ်ႉ။ TNLA ၵေႃႈ လႆႈတီႈၼမ်ႉၶမ်းၼႆႉ ပေႃးလႆႈတီႈၼမ်ႉၶမ်း ဝၼ်းမိူဝ်းၼႃႈ လႆႈမူႇၸေႊ ဢမ်ႇဝႃႈၶႃႈၼႃႇ။ ပေႃးဝႃႈၶဝ်ဢၢၼ်းယိုတ်းတႄႉတႄႉၼႆႉ ပေႃးဝႃႈမွင်းဢႃႇ ၶႄႇပိုတ်ႇၾႆးၶဵဝ် ဝၼ်းႁႂ်ႈယိုတ်းမူႇၸေႊၼႆႉ ၶဝ်ယိုတ်းလႆႈၵမ်းလဵဝ်ဢႃႉ။ ပေႃးဝႃႈၶဝ်မီးႁႅင်းဢႃႉၼႃႇ။ တႄႇဝႃႈ ဝၼ်းတၢင်းၼႃႈၼႆႉ ပေႃးဝႃႈ TNLA ၶဝ်မီးႁႅင်းၼႆ ၶႄႇၼႆႉ တေၶဝ်ႈမႃး။ ၵမ်းၼႆႉ ထႅင်ႈလွင်ႈၼိုင်ႈ ပေႃးဝႃႈ ၶႄႇၶဝ်လဵင်ႉလႆႈ TNLA မိူၼ်ၸိူင်ႉၼင်ႇ လဵင်ႉဝႆႉဝႃႉ ဝႃႈၼႆၸိုင် TNLA ၼႆႉ တေႁႅင်းယႂ်ႇလိူဝ်ဝႃႉထႅင်ႈ။ ယွၼ်ႉပိူဝ်ႈသင်လႃႇၼႆ ပေႃးဝႃႈ ၶႄႇၸွႆႈထႅမ်ဢဝ် TNLA တေႁႅင်းယႂ်ႇလိူဝ်ဝႃႉထႅင်ႈ ႁႅင်းလႄႈ ၶႃႈဝႃႈၼၼ်ၼႃႇ။ ၵူၼ်းၶိူဝ်းတဢၢင်းၼႆႉ မၼ်းၼမ်လိူဝ်သေၵူၼ်းၶိူဝ်းဝႃႉ။ ၵူၼ်းၶိူဝ်းတဢၢင်းၼႆႉ ပဵၼ်ဝႆႉမၢႆသွင်ၶွင်မိူင်းတႆး ယဝ်ႉၵေႃႈ ယူႇတူဝ်ႈမိူင်းမၢၼ်ႈၼႃႇ။ တၢင်းမိူင်းမွၼ်းၸိူဝ်းၼႆႉၵေႃႈ ၵူၼ်းၶဝ်ၵေႃႈမီး၊ တၢင်းမိူင်းမၢၼ်ႈၸိူဝ်းၼႆႉၵေႃႈ ၶဝ်ၵေႃႈယူႇဝႆႉၼမ်။ ၵမ်းၼႆႉ ပေႃးဝႃႈ ဝႃႉၼၼ်ႉ ၵူၼ်းၶဝ်ဢမ်ႇၼမ်၊ ၵူၺ်းၵႃႈ ၶဝ်ဢဝ်ၵူၼ်းလၢႆလၢႆၶိူဝ်းၼႆႉ ႁဵတ်းၵူၼ်းၶဝ်လႄႈ မၼ်းၼမ်ၵူၺ်းၼႃႇ။ ၵူၺ်းၵႃႈ TNLA ၼႆႉ ၵူၼ်းၶဝ် ၵူၼ်းၶိူဝ်းၶဝ်ၼႆႉ မၼ်းၼမ်။ ပေႃးဝႃႈၶဝ်လႆႈတီႈတင်ႈမၼ်ႈလီလီယဝ်ႉ ၶႄႇၼႆႉယိုၼ်ႈမိုဝ်းၶဝ်ၸွႆႈလီလီယဝ်ႉၼႆ မိူဝ်ႈၼၼ်ႉတႄႉ ၶဝ်တေႁႅင်းယႂ်ႇ ၵူၼ်းသိုၵ်းၶဝ်ၼႆႉ တေၼမ်လိူဝ်ဝႃႉထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးထိုင်ဝၼ်းမိူဝ်ႈၼၼ်ႉၼႆႉ ဝႃႉလႄႈ TNLA ယိပ်းမိုဝ်းၵၼ် ၵူဝ်းၵၢင်ႉယိပ်းမိုဝ်းၵၼ် တဵမ်ၼႆ လႅၼ်လိၼ်မိူင်းၶႄႇ လႅၼ်လိၼ်မိူင်းတႆးၼႆႉ ၶဝ်ၵိၼ်ၶၢတ်ႇယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၵႃႈလႆႈဢဝ်ၶၢဝ်းယၢမ်းဢၼ်ၼႆႉသေလႄႈ ႁႂ်ႈမၼ်းသၢင်ႈပၢင်တိုၵ်း တင်း TNLA။ ပေႃးႁဵတ်းၸိူင်ႉၼၼ်ၼႆ TNLA ႁႅင်းမၼ်းတေလူတ်းလူင်းၶိုၼ်း SSPP ၵေႃႈတေလႆႈၼႃႈတီႈမႃးၶိုၼ်း။ ဢၼ်ၼၼ်ႉၵေႃႈ တေၸၢင်ႈပဵၼ်ၽွၼ်းလီတွၼ်ႈတႃႇ SSPP ၶႃႈ။ ၵူၺ်းၵႃႈ ပေႃးဝႆႉၶၢဝ်းယၢဝ်းတႄႉတႄႉ ပႃႇတီႇမႂ်ႇသုင်ၸိုင်ႈတႆး မိူဝ်ႈလဵဝ်တႄႉ ပဵၼ်တူဝ်ငိုၼ်းတူဝ်ၶမ်းလူင် တွၼ်ႈတႃႇ UWSA။ ပေႃးဝၼ်းတၢင်းၼႃႈမႃးတႄႉ မၼ်းတေပဵၼ်မႃႁူဝ်ၼဝ်ႈဝႆႉၼႃႇ။ ယွၼ်ႉပိူဝ်ႈဝႃႉ UWSA မၼ်းၵေႃႈ ၶႂ်ႈလႆႈသင် ၶႂ်ႈလႆႈမိူင်းတႆးၶႃႈ၊ TNLA ၶႂ်ႈလႆႈသင် ၶႂ်ႈလႆႈမိူင်းတႆးၵေႃႈၼႃႇ။ ၵမ်းၼႆႉ SSPP ပဵၼ်ၽႂ်လႃႇ၊ SSPP ပဵၼ်တပ်ႉသိုၵ်းၸိုင်ႈတႆးၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ပဵၼ်ႁိုဝ်မႃးၵေႃႈယဝ်ႉ မၼ်းတိုၵ်ႉပဵၼ်တႆးယူႇၼႃႇ။ ႁႂ်ႈပိူၼ်ႈပေႃးဝႃႈ ပွႆႇမၼ်းၵႂႃႇလႄႈ ၵေႃႈယႃႇမၼ်းၼႆၼႃႇ၊ ပိူၼ်ႈၵေႃႈမႆႈၸႂ်ဝႃႈ ပေႃးမၼ်းမီးႁႅင်းမႃးၼႆ ပဵၼ်ၵွင်ႈပဵၼ်ႁႅၼ်းတွၼ်ႈတႃႇႁဝ်းဢႃႈၼႃႇ။ မိူဝ်ႈလဵဝ်ၼႆႉ တၢင်းဝႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ မၼ်းတေလႆႈဢဝ်ငဝ်းလၢႆးၼႆႉသေလႄႈ ၽိုတ်ႉဢဝ် ၽိုတ်ႉၸိမ်ဢဝ်တီႈယူႇၶႃႈၼႃႇ။ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇႁတ်းဢဝ်တီႈယူႇ ယွမ်းထွႆပၼ် ယွမ်းထွႆပၼ် ပေႃးၼႆၸိုင် ဝၼ်းမိူဝ်းၼႃႈ တႃႇတေၶဝ်ႈၶိုၼ်းၼႆႉ ဢမ်ႇလႆႈဢႃႈၼႃႇ၊ မၼ်းတေဢမ်ႇလႆႈဢႃႈ။ ယွၼ်ႉဝႃႈၼႆ ၸိူင်ႉ TNLA ၶဝ် ၵူဝ်းၵၢင်ႉၶဝ် ဝႃႉ UWSA ၶဝ် မိူဝ်ႈၶဝ်ႁူမ်ႈႁႅင်းၵၼ်လႆႈလီလီၼႆ ၼႂ်းၶဝ်ၼၼ်ႉ တေမီးမႃးထႅင်ႈ သိုၵ်းယၶႅင်ႇၼႃႇ တႃႇတေမႃးၶဝ်ႈႁႅင်းၸွမ်းၶဝ်။ ယွၼ်ႉပိူဝ်ႈဝႃႈ ယၶႅင်ႇၼၼ်ႉ ၸႂ်ယႂ်ႇတႆးၶဝ်ႈပၢင်တိုၵ်း၊ ယၶႅင်ႇမႃးၸူဝ်းတႆး တႆးၵေႃႈတိုၼ်းဢမ်ႇၽွမ်ႉၼႃႇ၊ တႆးၸုမ်းလႂ်ၵေႃႈယဝ်ႉ တိုၼ်းဢမ်ႇၶဝ်ႈၸွမ်းပၢင်တိုၵ်း။ ၵူၺ်းၵႃႈ ပေႃးယၶႅင်ႇမႃးၸူဝ်း TNLA မႃးၸူဝ်းဝႃႉ ဝၼ်းတၢင်းၼႃႈ ဢမ်ႇၶဝ်ႈပႃး ဢမ်ႇဝႃႈလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယၶႅင်ႇၼၼ်ႉၵေႃႈ မၼ်းတေဢမ်ႇပႅတ်ႈၼႂ်းမိူင်းတႆးၼႃႇ၊ မၼ်းၵေႃႈတိုၼ်းတေဢဝ်တီႈယူႇဝႆႉ တွၼ်ႈၼိုင်ႈၼႂ်းမိူင်းတႆးၶႃႈ။ ဢၼ်ၼၼ်ႉ ႁဝ်းၶႃႈမႃးလဵပ်ႈႁဵၼ်းထတ်းသၢင်တူၺ်းၶႃႈၼေႃႈ ဝႃႈမၼ်းတေၵိူတ်ႇဢီႈသင်ၶိုၼ်ႈ ဝၼ်းမိူဝ်းၼႃႈ တွၼ်ႈတႃႇတပ်ႉသိုၵ်းၸၢဝ်းၶိူဝ်းၶဝ်ၼၼ်ႉၶႃႈၼေႃႈ။ ဢၼ်ႁဝ်းၶႃႈၶႂ်ႈႁၼ် ၶႂ်ႈမၼ်းပဵၼ်လႆႈ ၶိူဝ်းၼိုင်ႈလႄႈၶိူဝ်းၼိုင်ႈၼႆႉ ဢမ်ႇလူဝ်ႇလွၵ်ႇၸႂ်ႉၵၼ်၊ ၸုမ်းၼိုင်ႈလႄႈၸုမ်းၼိုင်ႈၼႆႉ ဢမ်ႇလူဝ်ႇဝႃႈတႃႉၶိူဝ်းမၼ်းပဵၼ်ယႂ်ႇ၊ လူဝ်ႇဢဝ်ၸိုင်ႈမိူင်းႁဝ်းပဵၼ်ယႂ်ႇ။ ဢၼ်ႁဝ်းၶႃႈၵူၼ်းမိူင်းၶႂ်ႈမၼ်းပဵၼ်ၼႆႉ ပဵၼ်ၸိူင်ႉၼၼ်။ ၵူၺ်းၵႃႈ ငဝ်းလၢႆးဢၼ်ၸၢဝ်းၶိူဝ်းပဵၼ်မိူဝ်ႈလဵဝ်ၼႆႉ မၼ်းၶဝ်ဝႃႈ သိงไวชิงพริบၵၼ်ၼေႃႈ ဝူင်ႈၵႂၢမ်းထႆးၼေႃႈ၊ မၼ်းတိုၵ်ႉဝႃႈ ၽႂ်လႅတ်းလိူဝ်ၽႂ်ၵေႃႈ မၼ်းတၼ်းလႆႈဢႃႈၼႃႇ။ တႄႉတႄႉမၼ်းၼႆႉ TNLA ၼႆႉ ၽူႈၶဵၼ်မၼ်းႁွပ်ႈၼႃႈဢႃႈ မိူဝ်ႈလဵဝ်ၼႆႉ။ ပေႃးဝႃႈမၼ်းမႃးပိုတ်ႇပၢင်တိုၵ်းတေႃႇ SSPP ထႅင်ႈၼႆ တွၼ်ႈတႃႇမၼ်းၼႆႉ မၼ်းမီးၽွၼ်းလီသင်ၼႃႇ၊ တွၼ်ႈတႃႇ TNLA မၼ်းမီးၽွၼ်းလီသင်။ ၵူၺ်းၵႃႈ ႁဵတ်းသင်လႄႈ မၼ်းႁူႉတင်းႁူႉဝႃႈ မၼ်းမီးၽွၼ်းလီ တီႈမၼ်းတေတိုၵ်း SSPP ၼႆႉၼႆ။ ပေႃးဝႃႈမၼ်းတိုၵ်း SSPP မၢၼ်ႈၵေႃႈ သမ်ႉတေၶဝ်ႈမီးႁႅင်းမႃးၶိုၼ်း။ ဢၼ်ပဝ်ႉမၢႆသုင်သုတ်းၶွင်မၼ်းၼႃႇ မၼ်းၶႂ်ႈသိုၵ်းမၢၼ်ႈၶဝ်ႈလႆႈၼႂ်းၼႃႈတီႈၸိူဝ်းၼႆႉၶိုၼ်း တေမၼ်းၶႂ်ႈတိုၵ်းၼႃႇ။ ပေႃးဝႃႈမၼ်းႁၢမ်ႈလႆႈ ႁႄႉလႆႈ ႁႂ်ႈ SSPP ထွႆပၼ်ငၢႆႈငၢႆႈ မၼ်းၵေႃႈတေဢမ်ႇတိုၵ်းၵႂႃႇ SSPP TNLA ၼႆႉ။ ၵူၺ်းၵႃႈ SSPP ၵေႃႈတေဢမ်ႇထွမ်ႇၵႂၢမ်းမွၵ်ႈၵႃႈၼၼ်ႉၵေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ SSPP ၵေႃႈ မၼ်းၵေႃႈၶႂ်ႈႁူႉဝႃႈ ဝႃႉႁၵ်ႉမၼ်းၵႃႈႁိုဝ်ၼႃႇ။ ပေႃးဝႃႈမၼ်းၶႅင်တေႃႇ TNLA ၼႆ ဝႃႉတေယူႇၽၢႆႇလႂ်တႄႉတႄႉ မၼ်းၵေႃႈတေၶႂ်ႈႁူႉ။ မၼ်းတေသင်ဝႃႈ TNLA ၼႆ လၢတ်ႈဢမ်ႇထွမ်ႇလႃးလႃးၼႆ SSPP ၼႆ ၸၢင်ႈတိုၵ်း TNLA ၼႃႇ။ ယွၼ်ႉဝႃႈ မၼ်းတၢင်းၼိုင်ႈၼႆႉ ၶႂ်ႈၸၢမ်းတူၺ်းဝႃႈ ဢူၺ်းလီၵဝ်ၼႆႉ မၼ်းၸွႆႈၵဝ်တႄႉႁႃႉဝႃႈၼႆ မၼ်းၼင်ႇၵေႃႈ မၼ်းလွၵ်ႇၸႂ်ႉၵဝ်ၵူၺ်းႁႃႉ။ ၶႃႈယုမ်ႇဝႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ တေမီးၼႅဝ်းတၢင်းပၢႆးဝူၼ်ႉၼၼ်ႉၼႃႇ။ ၵမ်းၼႆႉ ပေႃးမႃးတူၺ်းၽၢႆႇတပ်ႉသိုၵ်းၶၢင် KIA ၵေႃႈ ၶဝ်တႄႉၶဝ်ဝႃႈႁိုဝ် ၶဝ်တႄႉၶဝ်လၢတ်ႈဝႃႈ ၵၶျိၼ်ႇသျၢၼ်းသတဵတ်ႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ မိူင်းၶၢင်ၼႂ်းမိူင်းတႆး ၶဝ်တေဝႃႈၼႆ ၶဝ်တေဝႃႈ မိူဝ်ႈလဵဝ်တႄႉ ၶဝ်ပႆႇလၢတ်ႈဢွၵ်ႇဝႃႈ ၶဝ်တေဢဝ်မိူင်းတႆးၼႆႉ ပဵၼ်မိူင်းၶၢင် ၶဝ်ပႆႇလၢတ်ႈဢွၵ်ႇ။ ၶဝ်တိုၵ်ႉဝႃႈ ၸၢဝ်းၶိူဝ်းၶၢင် တီႈယူႇၼႂ်းမိူင်းတႆးၼၼ်ႉၵေႃႈ ႁဝ်းလူဝ်ႇမီးတပ်ႉသိုၵ်းၶၢင် ပႂ်ႉႁူမ်ႇလူမ်ႈတူၺ်းထိုင် ၵႅတ်ႇၶႄႁႄႉၵင်ႈပၼ် ပၼ်ၶဝ်မွၵ်ႈၵႃႈၼၼ်ႉ။ ဢၼ်ၼၼ်ႉတႄႉ ပဵၼ်ၸိူင်ႉဢၼ်ၶွင်ၶၢင်။ ၵူၺ်းၵႃႈ မၼ်းပႆႇလၢတ်ႈဢွၵ်ႇ ပေႃးဝႃႈမၼ်းလႅပ်ႈမီးႁႅင်းတႄႉ ပေႃးဝႃႈမၼ်းလၢတ်ႈဢွၵ်ႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းတေၺႃးၽေးၵူႈၽၢႆႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶၢင်ၵေႃႈ မၼ်းလၢတ်ႈဢွၵ်ႇၼႃႇ။ ပဝ်ႉမၢႆၶွင်ၶၢင်ၼႆႉ ၶႂ်ႈႁႂ်ႈလႃႇၼႆ ၶႂ်ႈႁႂ်ႈ SSPP လႄႈ TNLA ၼႆႉ တိုၵ်းၵၼ် ၼင်ႇႁိုဝ် ၶၢင်ၼႆႉ တေဢမ်ႇလႆႈလူင်းမိုဝ်းၵေႃႉလဵဝ်မၼ်း ဢဝ်ႁႅင်းၵွင်ႈမႃးၸွႆႈၼႆ ဢဝ်ႁႅင်းၵူၼ်းၶဝ်ႈမႃးယူႇၼႂ်း SSPP ႁႂ်ႈတိုၵ်း TNLA။ ပေႃးၼၼ်ၼႆ TNLA တေၵႂႃႇဝႃႈပဵၼ်သိုၵ်းၶၢင်မႃးတိုၵ်းၵၼ်ၼႆၵေႃႈ ၶဝ်ဢမ်ႇၸၢင်ႈဝႃႈ။ ယွၼ်ႉပိူဝ်ႈ ႁူႉယူႇဢမ်ႇႁၼ်ၼႃႇ ၼႃႇ ႁူႉယူႇသမ်ႉဢမ်ႇႁၼ်ၼႃႇ။ မိူၼ်ၸိူင်ႉၼင်ႇ ဝႃႉမႃးတိုၵ်း RCSS မႃးၼုင်ႈၶူဝ်း SSPP ၼႆႉ RCSS ဢမ်ႇႁူႉ ဢမ်ႇၸႂ်ႈႁူႉ ၵူၺ်းၵႃႈဝႃႈ ၽၢႆႇၼိုင်ႈဢမ်ႇယွမ်းႁပ်ႉၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉ လႆႈယွမ်းႁပ်ႉၵၼ်မူတ်းဢွင်ႇၵဝ်ႇ မိူဝ်ႈတၢင်းၼႆႉ ၶဝ်ဢမ်ႇယွမ်းႁပ်ႉၵၼ်ၼႃႇ။ ၵူၺ်းၵႃႈ ပေႃးယွမ်းႁပ်ႉၼႆၵေႃႈ RCSS ၼၼ်ႉ မိူဝ်းသုမ်းမႃး ၶဝ်လူႉလႆႈထွႆၼႃႇ ၼႂ်းၼႃႈတီႈၸိူဝ်းၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူၼ်ၸိူင်ႉဝႃႈ ဝၼ်းတၢင်းၼႃႈမႃးၼႆႉ ၶၢင် KIA ၼႆႉၵေႃႈ မၼ်းတင်ႈၸႂ်ၽႅၼ်ၵၢၼ်ဢၼ်ၼႆႉၵူၺ်းၼႃႇ။ မၼ်းၸင်ႇပဵၼ် မိူၼ်ၸိူင်ႉႁိုဝ်ၵေႃႈယဝ်ႉ ၶၢင်လႄႈတင်း SSPP ၼႆႉၵေႃႈ ၶဝ်တိုၼ်းတေလႆႈႁဵတ်းၵေႃႉၵၼ်ၼႃႇ။ ယွၼ်ႉဝႃႈ တႃႇတေၶၢၼ်ႉဢမ်းၼၢတ်ႈတေႃႇသၢမ်ၸုမ်း ဝၼ်းမိူဝ်းၼႃႈၼေႃႈ။ မိူၼ်ၸိူင်ႉၼင်ႇ သိုၵ်းဝႃႉၼႆႉ သိုၵ်း TNLA ၼႆႉ သိုၵ်းၵူဝ်းၵၢင်ႉၼႆႉ ပေႃးၶဝ်သၢမ်ၸုမ်းၼႆႉ ႁူမ်ႈၵၼ်လႆႈလီလီၼႆႉ ၶဝ်ၸိူဝ်းၼႆႉ ၶဝ်ထွမ်ႇၶႄႇလႆႈလီလိူဝ်ပိူၼ်ႈမူတ်းဢႃႈ။ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းတႆးၼႆႉ ၶဝ်ၼႆႉ ၸမ်ၸႂ်ၶႄႇတီႈသုတ်းဢႃႈ သၢမ်ၸုမ်းၼႆႉ။ သင်ၸိူဝ်ႉဝႃႈ ၶဝ်မီးႁႅင်းၶိုၼ်ႈမႃးၽွမ်ႉၵၼ် ယိပ်းမိုဝ်းၵၼ်လႆႈလီလီၼႃႇ ၽွၼ်းပရယူတ်ႇလူင်းတူဝ်ၵၼ် ပေႃးဝႃႈ ၽွၼ်းပၢင်ႈတႃႇၵဝ်ႈတႃႇမႆႉ တူၵ်းလူင်းၵၼ်လႆႈၼႆႉ တင်းသွင် ၶဝ်လႆႈၵပ်းလႆႈဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶၢင်ၵေႃႈဢမ်ႇၶႂ်ႈထွၼ်တပ်ႉသိုၵ်းဢွၵ်ႇၼႂ်းမိူင်းတႆး၊ မၼ်းၵေႃႈၵႃႈတေလႆႈပိုင်ႈဢိင်တပ်ႉသိုၵ်း SSPP ၼႃႇ။ ၼႆ ၵႂၢမ်းမၢႆၶွင် TNLA ၶဝ်ၼေႃႈ။ ၵူႈၸၢဝ်းၶိူဝ်း တီႈ TNLA ၶဝ်ၵုမ်းၵမ်ၼၼ်ႉ တေလႆႈယူႇၽၢႆႇတႂ်ႈၵုမ်းၵမ်ၶွင်တပ်ႉသိုၵ်း TNLA။ သင်ဝႃႈၶဝ်တင်ႈပႃႇတီႇၶိုၼ်ႈမႃးၵေႃႈ ၵူႈၸၢဝ်းၶိူဝ်း တေလႆႈယူႇၽၢႆႇတႂ်ႈပႃႇတီႇၵၢၼ်မိူင်း ဢၼ်ၶဝ်တင်ႈၶိုၼ်ႈမႃးၼႃႇ။ မိူၼ်ၸိူင်ႉ TNLA ၶဝ်ၼႆႉ ၶဝ်လၢတ်ႈဝႃႈ ပိူဝ်ႈပီ 2025 ၼႂ်းပီၼႆႉ ၶဝ်ယူႇၼႆႉၼေႃႈ ၼႂ်းပီ 2025 ၼႆႉ ၶဝ်လၢတ်ႈဝႃႈ ၶဝ်တေတင်ႈ ၶဝ်တေၶတ်းၸႂ်တင်ႈလူင်ပွင်ၸိုင်ႈၵူၼ်းမိူင်းမႃးႁႂ်ႈလႆႈၼႃႇ လူင်ပွင်ၸိုင်ႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ပေႃးဝႃႈၶဝ်မီးႁႅင်းယႂ်ႇၶိုၼ်ႈယႂ်ႇၶိုၼ်ႈၼႆ ၶဝ်ယိပ်းမိုဝ်းၵၼ်လႆႈလီ တင်းဝႃႉတင်း TNLA ပဵၼ်ၼိူဝ်ႉလဵဝ်ၵၼ်ၼေႃႈ ၼႆလႄႈ မိူဝ်ႈၼၼ်ႉတႄႉ SSPP ၼႆႉ ပဵၼ်မႃႁူဝ်ၼဝ်ႈ ပိူၼ်ႈပွႆႇပႅတ်ႈယဝ်ႉၼႃႇ။ တႄႇဝႃႈ ပေႃးဝႃႈမၼ်းဢဝ်ၶၢဝ်းယၢမ်းၼႆႉၶိုၼ်း ၶဝ်ႈၶိုၼ်း ၽွၼ်းလီၵေႃႈပႃး ၽွၼ်းႁၢႆႉၵေႃႈမီးဢႃႈ။ ယွၼ်ႉဝႃႈ ပေႃး SSPP ၶဝ်ႈၵႂႃႇ မၢၼ်ႈၵေႃႈတေၸွမ်းလင်ၵႂႃႇၵမ်းၼႆႉၼႃႇ။ မၢၼ်ႈၼႆႉ မၼ်းမေႃလဵၼ်ႈၵၢၼ်မိူင်းဢႃႈၼႃႇ။ ပေႃး SSPP ၶဝ်ႈၵႂႃႇၼႆ မၢၼ်ႈၵေႃႈတေၵႂႃႇ ၸွႆႈဢမ်ႇၸွႆႈတႄႉ ဢမ်ႇႁူႉ မၢၼ်ႈတေၶဝ်ႈၵႂႃႇ မၢၼ်ႈၶဝ်ႈၵႂႃႇ တၢင်ႇၸုမ်းမၼ်းတေႁၼ်ဝႃႈ SSPP ႁူမ်ႈမၢၼ်ႈၼႃႇ ၶဝ်ၸိူဝ်းၼၼ်ႉၵေႃႈ တေတိုၵ်း SSPP ထႅင်ႈၼႃႇ။ တႄႇဝႃႈ လၢႆးလႂ်မၼ်းတေမီးၶေႃႈလီလႄႈၶေႃႈသေၼေႃႈ မၼ်းၸင်ႇပႃႇတီႇမႂ်ႇသုင်ၸိုင်ႈတႆးၼႆႉၶႃႈၼႃႇ။ ပေႃးဝႃႈမၼ်းၶဝ်ႈၵႂႃႇ မိူဝ်ႈလဵဝ်ၼႆႉ ၼႄႉၼွၼ်းၼႃႇ ဝႃႉၼႆႉ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ဝႃႉၼႆႉ မၼ်းတိုၼ်း ပေႃးဝႃႈမႃးမၢၵ်ႇၸွႆႈၸၢင်ႈၵၼ်ၵေႃႈ သိုၵ်းဝႃႉၼႆႉ မၼ်းတိုၵ်ႉၸုၵ်းယူႇၽၢႆႇသိုၵ်း SSPP ၼႆႉ ၼမ်လိူဝ်သေ TNLA ယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႃႇ။ ယွၼ်ႉပိူဝ်ႈႁႃၼႆ TNLA ၼၼ်ႉ ၼႃႈတီႈမၼ်းလႆႈမႃးၼမ်သေတႃႉ ၼိုင်ႈၼႆႉ ၵူၼ်းမိူင်း ဢၼ်ပဵၼ်တၢင်ႇၸၢဝ်းၶိူဝ်းၼၼ်ႉ ဢမ်ႇယွမ်းႁပ်ႉမၼ်းၼႃႇ ဢမ်ႇလိူဝ်လႄႈ ဢႃႇၼႃႇမၼ်းၼႆႉ ယွမ်းႁပ်ႉမၼ်းၵႂႃႇဝႆႉ။ ၵူၺ်းၵႃႈ ပေႃးဝႃႈဝၼ်းၼိုင်ႈမိူဝ်းၼႃႈမႃးၼႆ ႁႅင်းမၼ်းလႆႈတဵမ်ထူၼ်ႈယဝ်ႉ ၶႄႇၼႆႉ ယိုၼ်ႈမိုဝ်းၶဝ်ႈမႃးၸွႆႈယဝ်ႉၼႆ ထိုင်ၸၼ်ႉတီႈႁဵတ်းဢွၵ်ႇၵွင်ႈၵၢင်ႇလႆႈႁင်းၵူၺ်း မိူၼ်ၸိူင်ႉၼင်ႇဝႃႉယဝ်ႉ ပေႃးၼႆတႄႉ ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ဝႃႉၼၼ်ႉ တိုၼ်းတေသဵတ်ႇႁူဝ်မၼ်းပႅတ်ႈယဝ်ႉၼႃႇ တိုၼ်းတေဢီးပၢပ်ႈၵၼ်မႃးၼေႃႈ။ ယွၼ်ႉဝႃႈ မိူဝ်ႈလဵဝ်ၼႆႉ မၼ်းပဵၼ်သဵၼ်ႈတၢင်းလတ်းၽၢၼ်ႇ တွၼ်ႈတႃႇဝႃႉတင်းႁွင်ႇတင်းၸၢၼ်း တေမႃးၸပ်းၵၼ်လႆႈၼႃႇ။ ပႃႇတီႇမႂ်ႇသုင်ၸိုင်ႈတႆးၼႆႉ သိုဝ်ႈတၢင်းပၼ် ၵေႃႈၼႆ ပႃႇတီႇမႂ်ႇသုင်ၸိုင်ႈတႆး သိုဝ်ႈတၢင်းပၼ်ၼႆ မိူၼ်ၸိူင်ႉတႆးႁဝ်း ထႅင်ႈၽၢႆႇလႂ်ႁပ်ႉမိုဝ်းတိုၵ်းၼႆၵေႃႈ မၼ်းလႆႈတိုၵ်းၶိုၼ်းတႆးၵူၺ်းၶႃႈၼႃႇ။ မၼ်းပဵၼ်ၸိူင်ႉၼၼ် တႆးတေႃႇတႆးတိုၵ်းၵၼ်ၼႆ မၼ်းမီးတီႈသုမ်းၵပ်းသုမ်းဝႃႈ မၼ်းမီးႁၢင်ႈလႆႈမႃးၼႃႇ။ ယွၼ်ႉပိူဝ်ႈၸိူင်ႉၼၼ် မိူဝ်ႈလဵဝ်တႄႉ မၼ်းတိုၵ်ႉမီးၵႃႈၶၼ်ၼေႃႈၼႃႇ မၼ်းတိုၵ်ႉမီးၵႃႈၶၼ်ၼေႃႈ။ ၵူၺ်းၵႃႈ ပေႃးဝႃႈဝၼ်းတၢင်းၼႃႈမႃးထႅင်ႈ TNLA မီးႁႅင်း ပေႃးဝႃႈ TNLA မီးႁႅင်းၼႆ ႁႅင်းမၼ်းၼႆႉ တေဢမ်ႇဢေႇ မၼ်းတေဢမ်ႇဢေႇလိူဝ် SSPP ဝႃႈ ယွၼ်ႉဝႃႈ ၶဝ်ၼႆႉ ၵူၼ်းၶိူဝ်းၶဝ်ၼႆႉ ၶဝ် ၼိုင်ႈၼႆႉ ၶဝ်ဢမ်ႇယၢမ်ႈမီးၸႄႈမိူင်း မိူင်းပလွင်ၼၼ်ႉၼႆႉ ၶဝ်ဢမ်ႇတွၼ်ႈငိၼ်းမႃးသေပွၵ်ႈ။ ၶဝ်ယူႇၸွမ်းတႆး ၶဝ်ယူႇၼႂ်းမိူင်းတႆး ၶဝ်ပဵၼ်မိူင်းလဵဝ်ၼႆႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၶဝ်ၶႂ်ႈၸႅၵ်ႇဢွၵ်ႇမိူင်းတႆး ႁႂ်ႈပဵၼ်ၵႂႃႇမိူင်းပလွင် ၶဝ်ၵေႃႈလၢတ်ႈဢွၵ်ႇၵူႈဝၼ်းဢဝ်ၼႃႇ။ ပလွင်ပီႇၼႄႇ ပလွင်ပီႇၼႄႇၼႆႉ ၶဝ်လႆႈလၢတ်ႈၵူႈဝၼ်းဢဝ်ၼႃႇ။ ၼၼ်ႉတႄႉ ပဵၼ်တၢင်းလၢတ်ႈၶႂ်ႈလႆႈၶဝ်ၵႃႈ။ ၵမ်းၼႆႉ ပေႃးဝႃႈၶဝ်လႆႈဢဝ်ၼႆ ၶဝ်ၵူႈၸၢဝ်းၶိူဝ်းတႄႉလႄႈ သိုၵ်းၶဝ်မိူၼ်ၸိူင်ႉၼင်ႇဝႃႉႁဵတ်းဢွၵ်ႇၵူႈဝၼ်းၼႆႉ ဝႃႉယူႇလႄႈၼႆႉ တီႈယူႇၼႂ်းၼႃႈတီႈဝႃႉၼႆႉ ဝႃႉဢမ်ႇၸႂ်ႈဝႃႈဢဝ်ၸၢဝ်းၶိူဝ်းဝႃႉၵူၺ်း ဢဝ်ၵူႈၸၢဝ်းၶိူဝ်း။ ၵူၺ်းၵႃႈဝႃႈ ဢၼ်ဝႃႉၵႅတ်ႇၶႄတူၺ်းထိုင်ပၼ်ၼၼ်ႉၵေႃႈ မၼ်းဢမ်ႇၸႂ်ႈဝႃႈၵႅတ်ႇၶႄပၼ်ၸၢဝ်းၶိူဝ်းဝႃႉၵူၺ်းၵေႃႈ ဢၼ်တီႈဝႃႉၵုမ်းၵမ်လႆႈၼၼ်ႉ ယႃႇႁႂ်ႈမၢၼ်ႈမႃးၵဵပ်းၶွၼ်ႇ ယႃႇႁႂ်ႈမၢၼ်ႈမႃးၵဵပ်းသိုၵ်း ယႃႇႁႂ်ႈတၢင်ႇၸုမ်းမႃးၵဵပ်းၶွၼ်ႇၵဵပ်းသိုၵ်းၼၼ်ႉၼႆ ဝႃႉႁူမ်ႇလူမ်ႈပၼ်လႆႈတီႈၼႆႈ ၵူႈၸၢဝ်းၶိူဝ်းၵေႃႈမီးတၢင်းလိူၵ်ႈၼႃႇ။ တႆးႁဝ်းၵမ်ႈၼမ်ၼမ်တေဝႃႈ ပေႃးဝႃႈၸၢဝ်းၶိူဝ်းတႆးႁဝ်းၵေႃႈႁဵတ်းသိုၵ်းဝႃႉ တႆးႁဝ်းမၢင်ၵေႃႉ ဢမ်ႇပေႃးၶႂ်ႈၵျိူၵ်ႈ တႆးႁဝ်းမၢင်ၵေႃႉၵေႃႈဝႃႈ မီးသိုၵ်းတႆးႁဝ်းမၢင် မီးၸၢဝ်းၶိူဝ်းတႆးႁဝ်း ဢၼ်ပဵၼ်သိုၵ်းဝႃႉမၢင်ၵေႃႉလၢတ်ႈဝႃႈ ႁဝ်းလႆႈယူႇမိူင်းဝႃႉၼႃႇ ပေႃးႁဝ်းဢမ်ႇႁဵတ်းသိုၵ်းဝႃႉ ၸင်ႇၵွႆႈႁဵတ်းသိုၵ်းလႂ် တႄႉတႄႉၵေႃႈဢမ်ႇၶႂ်ႈႁဵတ်းလူး မႃးယူႇၼႂ်းၼႃႈတီႈပိူၼ်ႈလူး ပေႃးႁဝ်းဢမ်ႇႁဵတ်းၵေႃႈ တေယူႇလႆႈ။ ဢၼ်ၼၼ်ႉ ဢီႇၼွင်ႉၸိူဝ်းၼႆႉ ၶဝ်လၢတ်ႈဝႃႈ မၼ်းပဵၼ်လွင်ႈတႄႉမၼ်းၶႃႈ။ ပေႃးဝႃႈႁဝ်းဢမ်ႇယူႇၼႂ်းပိုၼ်ႉတီႈပိူၼ်ႈၵုမ်းၵမ်ဢဝ်လႄႈ ႁဝ်းတေၵႂႃႇသၢၼ်ၶတ်းပိူၼ်ႈလိၵ်ႉလိၵ်ႉၵေႃႈ ႁဝ်းဢမ်ႇယူႇလႆႈၶႃႈၼႃႇ မၼ်းယူႇလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ ဝၼ်းတၢင်းၼႃႈမႃးၼႆႉ ထီႇဢႅၼ်ႇၼႆႉ ၶဝ်ၵေႃႈတေၸႂ်ႉလွၵ်းလၢႆးၼၼ်ႉ ၵူႈၸၢဝ်းၶိူဝ်း ဢၼ်တေႁဵတ်းသိုၵ်းၼၼ်ႉ ဢမ်ႇၸႂ်ႈၸၢဝ်းၶိူဝ်းပလွင်ၼႃႇ ၵူႈၸၢဝ်းၶိူဝ်းတႆးဝႃႈ တႆးဝႃႈ လၢဝ်းႁူဝႃႈ ၵမ်းၼႆႉ ၶၢင်ဝႃႈ ၸိူင်ႉၼႆ တေလႆႈ ၶဝ်တေၺွပ်းႁဵတ်းသိုၵ်းမူတ်းဢႃႈ။ ၵူၺ်းၵႃႈ တေဢမ်ႇဢဝ်ႁဵတ်းပဵၼ်ၵူၼ်းလူင်မၼ်း တေဢမ်ႇဢဝ်ႁဵတ်းပဵၼ်ၽူႈဢွၼ်ႁူဝ်ၼႃႇ ႁဵတ်းသိုၵ်းၼႃႇ။ မိူၼ်ၸိူင်ႉတႆးဢဝ်ႁဵတ်းသိုၵ်းဢႃႈ တႆးဢဝ်ပလွင်ႁဵတ်းသိုၵ်း တႆးဢဝ်လၢႆလၢႆၸၢဝ်းၶိူဝ်းႁဵတ်းသိုၵ်း တႆးၵေႃႈဢမ်ႇဢဝ်ပဵၼ်ၽူႈမီးၸၼ်ႉတႄႉတႄႉၶႃႈလူးၼႃႇ။ တႆးႁဝ်းတႄႉ မၼ်းမီးၽွင်ႈၵႂႃႇလႄႈ ဢၼ်ဢဝ်ပီႈၼွင်ႉၸၢဝ်းၶိူဝ်းဝႃႉ မႃးယူႇၸွမ်း ပဵၼ်ၽူႈမီးၸၼ်ႉၵႂႃႇ ၸိူင်ႉၼႆၵေႃႈမီးၽွင်ႈၼႃႇ။ ဢၼ်ပီႈၼွင်ႉတဢၢင်းၶဝ်မႃးတႄႉ ႁဝ်းပႆႇႁၼ်ၼႂ်းၵေႃႉၶႃႈၼႃႇ ၼႂ်းတႆးႁဝ်း မၼ်းၵေႃႈမိူၼ်ၼၼ်ၼႃႇ ၼေႃႈဝႃႈ မိူင်းလႂ်ၵေႃႈယဝ်ႉ မၼ်းၸႂ်ႈၵွမ်ႉၵႃႈတႆးၵေႃႈ ပဵၼ်ၸိူင်ႉၼႆၼႃႇ ဝႃႉၵေႃႈၼၼ်ႉၼႃႇ ဢၼ်ၵႂႃႇယူႇၼႂ်းဝႃႉၼႆႉၼမ်ၼႃႇ ဢၼ်ပဵၼ်ၽူႈမီးၸၼ်ႉမၼ်းၼႆႉ ဢမ်ႇပႃးတႆးၼႃႇ တႆးၼႆႉၵေႃႈ ႁဵတ်းသိုၵ်းၼႂ်းဝႃႉၼႆႉၼမ်တႄႉတႄႉ ဢၼ်ပဵၼ်ၽူႈမီးၸၼ်ႉမၼ်းၼႆႉ ဢမ်ႇပႃးတႆး ဢဝ်ဝႃႉၶိုၼ်ႈမႃးၵၼ်ၼႃႇ ပေႃးပဵၼ်ၵေႃႈ ပဵၼ်ႁူဝ်ႁၢၼ်ဢၼ်ၼႆႉ ၶုၼ်ႁူဝ်ထႅဝ်ၼႆႉ မွၵ်ႈၵႃႈၼၼ်ႉၼႆႉ ပိူၼ်ႈပၼ်ၸၼ်ႉမၼ်း မိူၼ်ၸိူင်ႉၼင်ႇ ပႆႇဝႃႈသင် ႁဝ်းမႃးတူၺ်းၼႂ်းမိူင်းထႆးၵေႃႈ မိူၼ်ၵၼ်ၼႃႇ ထႆးၶဝ်ၵေႃႈ ဢမ်ႇၸႂ်ႈဝႃႈ ဢဝ်ယူၼ်းၶိုၼ်ႈမႃး ဢဝ်ဢီႇသၢၼ်ၶိုၼ်ႈမႃးၼႆ ဢမ်ႇၸႂ်ႈၼႃႇ ပေႃးပဵၼ်ၸၼ်ႉယႂ်ႇၸၼ်ႉယႂ်ႇၼႆ ၶဝ်ၵူၼ်းထႆးၶဝ်ပွႆႇၵမ်းလဵဝ်ၼႃႇ ဢၼ်ၼၼ်ႉ ၶဝ်ယုၵ်ႉၼႄတူဝ်တႅၵ်ႈမၼ်း ၶႄႇၵေႃႈ မိူၼ်ၼၼ်ၼႆႉ ၵေႃႈဝႃႈ ၶႄႇၵေႃႈ မိူင်းၶႄႇၼၼ်ႉၼႆႉ ဢဝ်တၢင်ႇၸၢဝ်းၶိူဝ်းၶိုၼ်ႈမႃးၼႆ လိူဝ်သေၶႄႇၵေႃႈၼၼ်ႉ ၶဝ်ဢဝ်ၽႂ်ၶိုၼ်ႈမႃး ပိူဝ်ႈပဵၼ်ၽူႈမီးၸၼ်ႉမၼ်းယႂ်ႇယႂ်ႇမၼ်းၼႃႇ ၵူႈမိူင်းလၢႆၵမ်ႈၼမ်ၼၼ်ႉ ပဵၼ်ၸိူင်ႉၼၼ် မၼ်းမိူၼ်တင်းဢမေႇရိၵၢၼ်ႇၶဝ်ၼေႃႈ တင်းတႃဝၼ်းတူၵ်းၶဝ်တႄႉ ပဵၼ်ၸၢဝ်းၶိူဝ်းၵလႃးၶဝ်ၶိုၼ်ႈၼႃႇ မိူၼ်ၸိူင်ႉၼင်ႇ ရိသီႇသုၼႅၵ်ႉၼႃႇ ဢၼ်ၼၼ်ႉပဵၼ်ၸွမ်ၽွင်းလူင်မိူင်းဢင်းၵိတ်ႉ ပဵၼ်ၶိူဝ်းၵလႃး ၵူၺ်းၵႃႈဝႃႈ မၼ်းၵႂႃႇတီႈမိူဝ်ႈပၢၼ်ပူႇပၢၼ်မွၼ်ႇ မၼ်းၵေႃႈၵိူတ်ႇၼႂ်းဝၼ်း ယႂ်ႇမႃးၼႂ်းဝၼ်း ၶဝ်လႆႈၶဝ်ဢဝ် ၼႃႇ။ ပေႃးပဵၼ်ၶႄႇဝႃႈ ထႆးဝႃႈ ၵမ်ႇပူးၶျႃးဝႃႈ လၢဝ်းဝႃႈ ၸိူဝ်းၼႆႉ ၶဝ်ဢမ်ႇဢဝ်၊ ပေႃးဢမ်ႇၸႂ်ႈၸိူဝ်ႉၶိူဝ်းဢၼ်ၶဝ်တႄႉတႄႉၼၼ်ႉ တႃႇတေမႃးပဵၼ်ၽူႈမီးၸၼ်ႉၼႆ ၶဝ်ဢမ်ႇဢဝ်။ မိူဝ်ႈလဵဝ်ၼႆႉ ၵူၼ်းၼႂ်းမိူင်းတႆးၵေႃႈ မိူၼ်ၼၼ်ၵူႈၸုမ်းဢႃႉ မိူၼ်ၼၼ်ၵူႈၶိူဝ်းဢႃႉၼႃႇ။ ၼႂ်းပဢူဝ်းၼႆႉ သိုၵ်းတႆးၼႆႉ ၼမ်ၼႃႇ၊ တႆးၵႂႃႇႁဵတ်းသိုၵ်းပဢူဝ်းၵေႃႈ ၼမ်ၼႃႇ။ ၵူၺ်းၵႃႈဝႃႈ ဢၼ်ပဵၼ်ၽူႈမီးၸၼ်ႉၼႆႉ ဢမ်ႇပႃးတႆးၵေႃႉၶႃႈၼႃႇ။ ၼႂ်းတႆးၵေႃႈ ပဢူဝ်းၵႂႃႇႁဵတ်းသိုၵ်းတႆးၵေႃႈ ၼမ်ၼႃႇ၊ ပလွင်ႁဵတ်းသိုၵ်းတႆး ၼမ်ၼႃႇၼႃႇ။ ၵူၺ်းၵႃႈ ဢဝ်မႃးပဵၼ်ၽူႈမီးၸၼ်ႉၼႆ တႆးၵေႃႈ ဢမ်ႇဢဝ်ၶိုၼ်းၼႃႇ။ တၢင်းထီႇၼႆႉ ၶဝ်ၵေႃႈ ႁဵတ်းၸိူင်ႉၼၼ်ၵူၺ်း။ ၵူႈဝၼ်းၼႆႉ ၸၢဝ်းၶိူဝ်းတႆးၵေႃႈ ယူႇၼႂ်းၶဝ်ၵေႃႈ ၼမ်ၼႃႇၼႃႇ။ ဢၼ်ၼၼ်ႉ ပဵၼ်သၽႃႇဝၶွင်ၵၢၼ်မိူင်းႁဝ်း ၵူႈမိူင်းမိူင်း ၵူႈၶိူဝ်းၶိူဝ်း ပဵၼ်ၸိူင်ႉၼၼ်ၼေႃႈ။ ဢၼ်ၼၼ်ႉ ႁဝ်းဢမ်ႇဝၢင်းၵၼ်ၼႃႇ။ ယွၼ်ႉပိူဝ်ႈၼၼ်လႄႈ ၶႃႈၶႂ်ႈၸီႉၼႄ ႁႂ်ႈၵူၼ်းမိူင်းတႆးႁဝ်းႁၼ်ဝႃႈ TNLA ၼၼ်ႉ ယႃႇပေဝႃႈ မၼ်းလႆႈမိူင်းပလွင်ၵႂႃႇဝႃႈ ႁဝ်းတေပဵၼ်တႆး မိူင်းတႆးၵႂႃႇ ၶႂ်ႈလၢတ်ႈၵႂႃႇ ၶႂ်ႈဝႃႈမိူင်းတႆးၼၼ်ႉ ပေႃးဝႃႈဝၼ်းၼိုင်ႈ ၶဝ်ၶဵၼ်တႅမ်ႈပၵ်းပိူင် ၼႂ်းပိုၼ်ႉတီႈ တီႈၶဝ်ဢုပ်ႉပိူင်ႇ ၽွင်းငမ်းမႃးလႆႈယဝ်ႉၼႆ ပေႃးသူၼႆႉ တေလႆႈမႃးႁဵတ်းသိုၵ်းႁဝ်းဢႃႈ၊ ပေႃးသူဢမ်ႇႁဵတ်းၵေႃႈ သူဢမ်ႇယူႇလႆႈၼႃႇ။ ၵမ်းၼႆႉ တေပေႃးႁဝ်းဢမ်ႇမီးသိုၵ်း ၶဝ်ႈမႃးယိုတ်းၶိုၼ်းၼႆ ပေႃးသိုၵ်းႁဝ်းဢမ်ႇမီးႁႅင်း ႁဝ်းဢမ်ႇၸၢင်ႈၵႂႃႇယိုတ်းၶိုၼ်း ၵေႃႈၵႃႈလႆႈပဵၼ်ၶွင်ၶဝ်ဢႃႈၼႃႇ။ ဢဝ်လိၵ်ႈၶဝ်သႂ်ႇ ဢဝ်ၵႂၢမ်းလၢတ်ႈၶဝ်လႆႈ တႃႇတေဢဝ်ၵႂၢမ်းလၢတ်ႈၶဝ်မႃးသႂ်ႇလႆႈ မၼ်းတိုၼ်းယၢပ်ႇဢႃႈ။ ယွၼ်ႉပိူဝ်ႈၵႂၢမ်းၶဝ်ၼၼ်ႉတႄႉ မၼ်းဢီႇတူႉဢီႇတႃႉ မၼ်းထွမ်ႇ ႁဝ်းထွမ်ႇမၼ်းပွင်ႇၶႃႈၼႃႇၼေႃႈ။ မၼ်းၸႂ်ႈၵႂၢမ်းတႆးၼႃႇ တႄႉၵမ်းၼၼ်ႉၼႃႇ မၼ်းထွမ်ႇလႆႈၼႃႇ။ ၵူႈၸၢဝ်းၶိူဝ်းၼႆႉ မေႃၵႂၢမ်းတႆးဢႃႈ ႁႂ်ႈတႆးၵႂႃႇမေႃၵႂၢမ်းပိူၼ်ႈၼႃႇ မၼ်းၸႂ်ႈဝႃႈမေႃၵေႃႈ မေႃဢေႇၼႃႇ ယွၼ်ႉပိူဝ်ႈမၼ်းယၢပ်ႇဢႃႈၼႃႇ။ ပေႃးမႃးတူၺ်းၼႆ ၸၢဝ်းၶိူဝ်းဢၼ်ၵႂႃႇမေႃၵႂၢမ်းတဢၢင်းဝႃႈ ၸၢဝ်းၶိူဝ်းတႆးဢၼ်ၵႂႃႇမေႃၵႂၢမ်းပဝ်ႇ ဢၼ်ၵႂႃႇမေႃၵႂၢမ်းဝႃႉဝႃႈၼႆႉ လႃႈလီႈမီး မၼ်းၸႂ်ႈဝႃႈမီးၵေႃႈမီးယူႇ မၼ်းဢေႇၼႃႇ။ ဢၼ်တႆးၵႂႃႇမေႃၵႂၢမ်းပဢူဝ်းလႆႈၼမ်ဢႃႈၼႃႇ တႆးၵႂႃႇမေႃၵႂၢမ်းပဢူဝ်းလႆႈၼမ်ဢႃႈၶႃႈ။ ဢမ်ႇႁူႉဝႃႈ ၵႂၢမ်းပဢူဝ်းမၼ်းငၢႆႈမၼ်းယၢပ်ႇ ဢမ်ႇႁူႉ။ တႆးမေႃၵႂၢမ်းပဢူဝ်းလႆႈၼမ်ဢႃႈၼႃႇ။ ပဢူဝ်းၼႆႉၵေႃႈ မေႃၵႂၢမ်းတႆးၵူႈၵေႃႉၼႃႇ။ ဢၼ်ၼၼ်ႉတႄႉ ႁဝ်းဢမ်ႇလႆႈဝႃႈ ၸႅၵ်ႇၽေၸၢဝ်းၶိူဝ်းၵၼ် ႁဝ်းလၢတ်ႈလွင်ႈပိူင်ပဵၼ်တႄႉမၼ်းၼႆၵေႃႈၼႃႇ။ ၼႂ်းၶူဝ်းၶဵဝ်တႄႉ ဢဝ်ဝႃႉမႃးၵုမ်းၵမ်ၶဝ်ဝႆႉၼေႃႈ။ ဢၼ်ၼၼ်ႉတႄႉၵေႃႈ လႆႈဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းတႄႉလႆႈဝႃႈ ဝူၼ်ႉၵႂၢင်ႈဢႃႈ။ ၵူၺ်းၵႃႈပိူၼ်ႈ မိူၼ်ၸိူင်ႉၼင်ႇ ဢၼ်ၼၼ်ႉ ႁဝ်းၶႃႈယွၼ်းလၢတ်ႈ လုင်းသွႆႈၶမ်းသႅင်ၼႆႉ လုင်းသွႆႈၶမ်းသႅင် မိူဝ်ႈၵူႈပွၵ်ႈၼႆႉ လပ်းႁူလပ်းတႃ တႃႇပၼ် ၸဝ်ႈယွတ်ႈသိုၵ်း RCSS ၶဝ်ၼႆႉ ထူၼ်ႈၸိူင်ႉၼႆ။ ၵူၺ်းၵႃႈ ဝၢႆးလင် မိူဝ်းယူႇဝၢၼ်ႈႁႆးၶိုၼ်းမႃးၼႆႉ မၼ်းလၢတ်ႈၵႂၢမ်းၼႆႉ ၶႂ်ႈၶဝ်ႈထႃႈၶဝ်ႈတၢင်းဝႆႉၼႃႇ မၼ်းဝႃႈႁိုဝ်လႃႇၼႆ လုင်းသွႆႈၶမ်းသႅင်ၼႆႉ မၼ်းၸဝ်ႈလႆႈဝႃႈ တႆးႁဝ်းၼႆႉ ၸႂ်ၵႂၢင်ႈၼႃႇၼႆဝႃႈ၊ ဝူၼ်ႉပႃးတႃႇပိူၼ်ႈ ႁဵတ်းၼႆၵေႃႈ ဝူၼ်ႉပႃးတႃႇပိူၼ်ႈ၊ ဢဝ်ၵေႃႈ ပိူၼ်ႈၼႆႉ ပိူၼ်ႈဝူၼ်ႉပႃးတႃႇႁဝ်းၼႆဝႃႈ။ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၵဵပ်းလဵင်ႉၸုမ်းမေႃႈၸုမ်းၼႃႇ၊ ၵမ်းလိုၼ်းမႃးၼႆႉ ပိူၼ်ႈဢဝ်မႃးၼႆၵေႃႈၼႆ။ ၼၼ်ႉမၼ်းၵေႃႈ လွင်ႈတႄႉမၼ်းၶႃႈၼႃႇ။ ၼႂ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ လႆႈဝႃႈ သိုၵ်းဝႃႉတႄႉ မီးဢႃႇၼႃႇၼႆႉ ၼမ်တႄႉတႄႉဢႃႉၼႃႇ၊ တင်ႈတႄႇၸၼ်ႉၶုၼ်သိုၵ်းၶုၼ်ႁၢၼ် မီးၼမ်ဢႃႉၼႃႇ။ မိူၼ်ၸိူင်ႉၼင်ႇ ၸဝ်ႈသႅင်ဝႃႉၼေႃႈ၊ ၸဝ်ႈသႅင်ဝႃႉ ၸဝ်ႈသႅင်ၾႃႉ လုင်းၵျေႃႇလႃႉၼႆႉပဵၼ်တႆး လုင်းၵျေႃႇလႃႉၼႆႉပဵၼ်တႆးၶွင်ၶဝ်ယူႇလႄႈၼေႃႈ။ ၸွမ်မိူင်း ဢၼ်ယႂ်ႇယႂ်ႇ ဢၼ်ယိပ်းၸိၵ်းမၼ်းလႆႈ ထႅင်ႈသိုၵ်းၼပ်ႉႁူဝ်ႁဵင်ၵေႃႉမၼ်းလႆႈ ထၢၼ်ႇႁဝ်းႁူႉလီလီလႆႈသၢမ်ၵေႃႉၼၼ်ႉၶႃႈၼႃႇ။ ၼႂ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ၼၼ်ႉ ပီႈၼွင်ႉၶဝ်ပၼ်ၶေႃႈမုၼ်းမႃးၵေႃႈၸႂ်ႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ႁဝ်းၶႃႈၶႂ်ႈႁၼ်တႄႉၵေႃႈ မိူဝ်ႈၶၢဝ်းယၢမ်းမိူဝ်ႈလဵဝ်တႄႉ ၼင်ႇႁိုဝ်ၽၢႆႇလႂ်ၵေႃႈ တေဢမ်ႇထၢင်ႇၽၢႆႇလႂ်။ မိူဝ်ႈလဵဝ်ၼႆႉ TNLA မၼ်းၶႂ်ႈလိုပ်ႈပႅတ်ႈ SSPP ၵေႃႈ မၼ်းၵေႃႈထၢင်ႇဝႃႈ SSPP လႄႈ သိုၵ်းမၢၼ်ႈၼႆႉ ႁူမ်ႈၵၼ်။ SSPP ၼႆႉ တေဢဝ်သိုၵ်းမၢၼ်ႈၼႆႉ ၶဝ်ႈမႃးၼႂ်းပိုၼ်ႉတီႈၼႆႉ မၼ်းမႆႈၸႂ် ဢမ်ႇၸႂ်ႈ ဢၼ်တႄႉမၼ်းၵေႃႈႁၼ်ဝႃႈ မိူၼ်ၸိူင်ႉၼင်ႇတီႈမိူင်းယႆ မိူင်းယႆၼႆႉ တႄႉတႄႉၼႆႉ SSPP မိူဝ်းယိုတ်းဢဝ်ၶႃႈလူးၼႃႇ။ ၶဝ်ႁႅင်းသိုၵ်းမိူဝ်း တႅမ်ႇၵႂႃႇ 300-400 ၶႃႈယဝ်ႉ။ ၶဝ်မိူဝ်းလဵၼ်ႈ ၶဝ်ၵေႃႈမိူဝ်းယိုတ်းဢဝ်ၶႃႈၼႃႇ။ ၶဝ်မိူဝ်းယိုတ်းဢဝ် ၽိူဝ်ႇၶဝ်မိူဝ်းယိုတ်းဢဝ် မၢၼ်ႈၵေႃႈပိုၼ်ၽၢဝ်ႇဝႃႈ တီႈၼၼ်ႈ ႁဝ်းတေႁဵတ်းပဵၼ်ငဝ်ႈငုၼ်းႁဝ်းၼႆ မၢၼ်ႈၵေႃႈ ဢၼ်ၼႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵၢၼ်မိူင်း ဢၼ်ၵူၼ်းမိူင်းႁဝ်းပဵၼ်ယူႇၼႆႉၼႆႉ မၼ်းထၢင်ႇၽိတ်းထၢင်ႇထိူမ်ၵၼ်ၼႆႉ ၼမ်ၼႃႇၼႃႇ။ မိူၼ်ၸိူင်ႉၼင်ႇ RCSS ၵႂႃႇလူင်းလၢႆးမိုဝ်း NCA ၶဝ်ၵေႃႈဝႃႈ RCSS ႁူမ်ႈမၢၼ်ႈၸႂ်ႈၶႃႈၼႆႉ။ မိူဝ်ႈလဵဝ်ၼႆႉ SSPP ၼႆႉ မၼ်းဢဝ်မၢၼ်ႈယူႇၸွမ်းမၼ်းၵေႃႈ TNLA ၵေႃႈဝႃႈမၼ်းႁူမ်ႈမၢၼ်ႈၼေႃႈၼႃႇ။ ၵမ်းၼႆႉ TNLA ၼႆႉ ၼႂ်းမိူဝ်ႈသူဢမ်ႇပႆႇတိုၵ်းၸွႆႈႁဝ်းၵေႃႈ သူဢွၵ်ႇၵႂႃႇၵွၼ်ႇလႄႈၼႆၵေႃႈ မၼ်းၶႂ်ႈလိုပ်ႈ SSPP ၼႆၵေႃႈ လွင်ႈၼႆႉဢိူဝ်ႈၵေႃႈၼႃႇ။ မိူဝ်ႈၵူၺ်းၵႃႈဝႃႈ ပေႃး SSPP သမ်ႉယွမ်းထွႆပႅတ်ႈၼႆ ၼႂ်းဝၼ်းမိူဝ်းၼႃႈမႃး မိူၼ်ၸိူင်ႉၶဝ်ၶႃႈဝႃႈ ပေႃးဝႃႈဝၼ်းမိူဝ်းၼႃႈမႃး TNLA ၼႆႉ မီးႁႅင်းလိူဝ်ၼႆ ၵူဝ်းၵၢင်ႉႁႄ TNLA ဝႃႉယိုတ်ႈဝႆႉ ယိပ်းမိုဝ်းၵၼ်မၼ်ႈမၼ်ႈ ဝႃႈၼႆၸိုင် ၶဝ်ၼႆႉႁႅင်းယႂ်ႇၼႃႇ ၶဝ်ၵိၼ်ၸွမ်းလႅၼ်လိၼ်မိူင်းၶႄႇၼႆႉမူတ်းဢႃႉၼႃႇ။ ဢမ်ႇမီးၸၢဝ်းၶိူဝ်းလႂ်တေၸိမ်ၶဝ်လႆႈဢႃႉ ဝၼ်းမိူဝ်းၼႃႈမႃး ပေႃးဢၼ်ပဵၼ်ၸုမ်းယိပ်းၵွင်ႈၵၢင်ႇမၼ်းၼႃႇ ပေႃးၶဝ်ယိပ်းမိုဝ်းၵၼ်လႆႈၼႅၼ်ႈၼေႃႈ။ ၸင်ႇဝႃႈ ဢၼ်ၼႆႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆး မၼ်းၸင်ႇထွႆဢွၵ်ႇမႃးတီႈၼႆႈၼႃႇ။ ၽိူဝ်ႇတေယွမ်းထွႆၼႆႉ မၼ်းၵေႃႈလႆႈယွမ်းတိုၵ်းဢႃႉၼႃႇ။ ပေႃးဝႃႈမၼ်းထွမ်ႇဝႃႉႁႅင်းၼႃႇလႆႈ ပေႃးမၼ်းထွမ်ႇဝႃႉႁႅင်းၼႃႇလႆႈ ၶဝ်ၵေႃႈဢမ်ႇၸၢင်ႈဝႃႈၼႃႇ။ ပေႃးဝႃႈမၼ်းထွႆပုပ်ႉၼႆႉ တႃႇမၼ်းတေၶဝ်ႈလႆႈၶိုၼ်းမီးဢႃႉၼႃႇ။ ဢၼ်ၼၼ်ႉ ႁဝ်းၶႃႈမႃးၶၢတ်ႈလၢမ်းလူၺ်ႈၵၢၼ်မိူင်း ဢမ်ႇၸႂ်ႈဝႃႈ ႁဝ်းၶႃႈပဵၼ်ၸႂ်ၽၢႆႇလႂ်ၽၢႆႇၼိုင်ႈၼႃႇ။ ႁဝ်းပဵၼ်ၸၢဝ်းတဢၢင်းၵေႃႈလီ ပဵၼ်ၸၢဝ်းတႆးၵေႃႈလီ ၸၢဝ်းဝႃႉၵေႃႈလီ ႁဝ်း ၵၢၼ်မိူင်းၼၼ်ႉ ႁဝ်းယႃႇပေလပ်းႁူလပ်းတႃဝႃႈ ၵဝ်ပၼ်ႁႅင်းႁဝ်းၼႃႇ ၽႂ်မႃးထတ်းသၢင်လႆႈ ၽႂ်မႃးတႄႇတွင်ႉဢိတ်းဢွၼ်ႇၵေႃႈဢမ်ႇလႆႈ ၽႂ်မႃးထီႉဢိတ်းဢွၼ်ႇဢမ်ႇလႆႈၼႆ ယႃႇပေမီးပၢႆးဝူၼ်ႉဢၼ်ၶိတ်းတၢင်းတူႈၸိူင်ႉၼၼ်ၼႃႇ။ ႁႂ်ႈမီးပၢႆးဝူၼ်ႉဢၼ် ၶဝ်ဝႃႈ ႁႂ်ႈမီးပၢႆးဝူၼ်ႉဢၼ်ၵၢဝ်ႈတၢင်းၼႃႈၼၼ်ႉၶႃႈၼေႃႈ။ လွင်ႈဝႃႈ ပေႃးႁဵတ်းၸိူင်ႉၼၼ်လႆႈၼႆ ပေႃးႁဵတ်းၸိူင်ႉၼၼ်တႄႉၼႆ ၵူၼ်းမိူင်းႁဝ်းၶႃႈမႃးတူၺ်းလႄႈၼႆ ဝၼ်းတၢင်းၼႃႈၼႆႉၼႆ ဝႃႉၼၼ်ႉ မၼ်းလူဝ်ႇသင်ၶႃႈ။ မၼ်းလူဝ်ႇၶူဝ်းၶွင်သၽႃႇဝမိူင်းႁဝ်း၊ မၼ်းလူဝ်ႇၼင်လိၼ်ႁဝ်း တႃႇၽုၵ်ႇၵိၼ်ၽုၵ်ႇယႅမ်ႉ။ မိူင်းၶႄႇၼႆႉ ၽႅၼ်ႇလိၼ်မၼ်းၵႂၢင်ႈၸႂ်ႈ၊ ၽႅၼ်ႇလိၼ်မၼ်းၵႂၢင်ႈ ၵူၺ်းၵႃႈ ၵူၼ်းမၼ်းၼႆႉ ၼမ်ႁႅင်းၼႃႇ။ ၶႄႇၼႆႉ ပေႃးလႆႈၵႂႃႇယူႇၼိူဝ်ၸိၵ်းႁူၺ်ႈပၢႆလွႆ ၸိူဝ်းပိူၼ်ႈဢဝ်ၵူၼ်းမိူင်းၶွင်ၶဝ်ၼႃႇ။ ဢၼ်ၵူၼ်းၽၢၼ်မၼ်းၼႃႇ ယူႇၸိၵ်းႁူၺ်ႈပၢႆလွႆ ပိူၼ်ႈဢဝ်တၢင်းၵႂႃႇၼႆႉ ၼႃႇၼိူဝ်မိူင်းတႆးထႅင်ႈၼႃႇ။ မၼ်းၸၢင်ႈၵႂၢင်ႈလႆႈၼႃႇ၊ တေယူႇၼႂ်းပၢင်ၼႂ်းပဵင်း မၼ်းမီးၵိၼ်လူးၼႃႇ။ ၶႄႇၶဝ်ၼႆႉ ၶဝ်ၶေႉၶဵင်ႇၵၼ် တၢင်းပၢႆးမၢၵ်ႈမီးၼႆႉ သုင်ႁႅင်းၼႃႇ၊ ၶေႉၶဵင်ႇတၢင်းပၢႆးပိင်ႇၺႃႇၼႆႉ သုင်ႁႅင်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇတေႁဵၼ်းလိၵ်ႈၶႄႇဝႃႈ တႃႇတေႁႃငိုၼ်းဝႃႈ တႃႇတေႁႃသင် ၵူၼ်း ၵူၼ်းၽၢၼ်ၼႆႉ မၼ်းယၢပ်ႇဢႃႈ ၼႂ်းမိူင်းၶႄႇၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈၶဝ်ပူၼ်ႉမႃးလႆႈယူႇလႆႈၼႂ်းမိူင်းတႆးၼႆႉ မႃးၺႃးၽႅၼ်ႇလိၼ်ငိုၼ်း ၽႅၼ်ႇလိၼ်ၶမ်းဢႃႈ ပဵၼ်သထေးၵႂႃႇၵေႃႉလႂ်ၵေႃႉၼၼ်ႉၼႃႇ။ ယွၼ်ႉပိူဝ်ႈၼႆ ပေႃးၶဝ်ယူႇမိူင်းၶဝ်ၼႆႉ ပေႃးပဵၼ်ၵူၼ်းၽၢၼ်ၼႆႉ မၼ်းတႃႇတေယူႇၼႂ်းဝဵင်းဢမ်ႇလႆႈၼႃႇ၊ တႃႇတေယူႇၼႂ်းဝဵင်းဢမ်ႇလႆႈ။ မိူင်းၶႄႇၼႆႉ ၵႂႃႇႁဵတ်းၵူၼ်းယွၼ်းၼႆႉ ၶဝ်ဢမ်ႇပၼ်ၶႃႈလူး မိူင်းၶႄႇၼႆႉၼႃႇ။ ၵႂႃႇႁဵတ်းၵူၼ်းယွၼ်း ၶဝ်ဢမ်ႇလဵင်ႉ မိူင်းၶႄႇၼႆႉ။ မၼ်းမီးလူး တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ မၼ်းမီးမိူင်းၶႄႇၼႆႉၼႃႇ။ ဢၼ်ၵႂႃႇမီးယူႇၵေႃႈ ၵမ်းၼၼ်ႉ လႆႈပဵၼ်ၸၢဝ်းၶိူဝ်းတႆးႁဝ်းၵၼ်လႄႈၼႃႇ။ ပေႃးၸၢဝ်းၶိူဝ်းၶႄႇတႄႉတႄႉ ၶဝ်တေဢမ်ႇသူၼ်ၼွင်ႉၸိူဝ်းၼႆႉ၊ ၶဝ်ဝႃႈ တိုၼ်းလူဝ်ႇႁဵတ်း လူဝ်ႇၵိၼ် လူဝ်ႇၵႃႉ လူဝ်ႇၶၢႆၵေႃႈ ၶဝ်ၶေႉၶဵင်ႇၵၼ် ၶႅင်ႇၶၼ်ၵၼ်ၼၼ်ႉၼႃႇၼေႃႈ၊ ၶေႉၶဵင်ႇၵၼ်သုင်ႁႅင်းၼႃႇ လွင်ႈၵၢၼ်ပၢႆးမၢၵ်ႈမီးၼႆႉ ၵူၼ်းၽၢၼ်မၼ်းယူႇဢမ်ႇလႆႈ၊ ၵူၼ်းၶဝ်ၼႆႉ မၼ်းၼမ်ႁႅင်းၼႃႇၼႃႇ၊ ၵူၼ်းမၼ်းၼမ်ႁႅင်းၼႃႇလႃႈ။ ဢဝ်ဝႃႈ မိူင်းၶႄႇၼႆႉႁႃႉ ၼႂ်းပၵ်းပိူင်မိူင်းၶႄႇၼၼ်ႉၼႆႉ တီႈလိၼ်ၼႆႉ တိုၼ်းတေဢမ်ႇလႆႈသိုဝ်ႉပဵၼ်ၶွင်တူဝ်ၵဝ်ႇၼႃႇ။ တီႈလိၼ်ၼႆႉ ပဵၼ်တီႈလိၼ်ၶွင်လူင်ပွင်ၸိုင်ႈမူတ်းဢႃႈ။ ၵူၺ်းၵႃႈဝႃႈ ၶၢတ်ႇၼႂ်းၶၢဝ်းတၢင်းယၢဝ်း 50 ပီၼႆႉ 100 ပီၼႆႉၼၼ်ႉၵူၺ်း။ ႁႂ်ႈပေႃးဝႃႈ မီးဝႆႉၵႃႈလူၼ်ႇလႅင် ႁႂ်ႈၸိူင်ႉမိူင်းထႆး ယူႇၵႂႃႇလႃႈ ပဵၼ်လၢႆသိပ်းပီ ပဵၼ်ၶွင်ႁဝ်းဢႃႈ။ ပိူၼ်ႈမိူင်းထႆးလႆႈမိူၼ်ၸိူင်ႉၼၼ်။ ပိူၼ်ႈမိူင်းၶႄႇၼႆႉ ၶဝ်ဢမ်ႇပၼ်ၸိူင်ႉၼၼ်ၼႃႇ၊ ၶဝ်ဢမ်ႇပၼ်ၸိူင်ႉၼၼ်။ မၼ်းမိူၼ်ၸိူင်ႉဝႃႈ ၶၢတ်ႇၵူၺ်းၼႃႇ၊ ၶၢတ်ႇၵူၺ်း။ မိူၼ်ၸိူင်ႉဝႃႈ ၵူၼ်းတၢင်ႇမိူင်း ၵႂႃႇသိုဝ်ႉၵႂႃႇသင်ႇၼႆၼႆႉ ၶၢတ်ႇလႆႈႁူဝ်ပၢၵ်ႇပီ မိူၼ်ၸိူင်ႉၼၼ်ၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်း မိူင်းၶႄႇၼႆႉ ၶဝ်ၶႂ်ႈလႆႈၶဝ်ႈၸႂ်ယႂ်ႇၼႃႇၼႆႉ မိူင်းႁဝ်းၼႆႉ ၶူဝ်းၶွင်သၽႃႇဝမိူင်းႁဝ်းႁေၼေႃႈ။ ၵမ်းၼႆႉ တီႈႁဵတ်းၵိၼ်ၼႆႉ မိူၼ်ၸိူင်ႉၼင်ႇ ၵဝ်ႈၵၢင်ႉမႃးယူႇတၢင်းဝဵင်းၵူတ်ႉၶၢႆၶဝ်ၼႆႉၼေႃႈ၊ တၢင်းၵူတ်ႉၶၢႆၶဝ်ၼေႃႈ၊ ၵူတ်ႉၶၢႆဢႃႈ သႅၼ်ဝီၶဝ်ၼႆႉ၊ ၵူတ်ႉၶၢႆၼႆႉ ပဵၼ်ထီႇၼႆႉ ယူႇၶဝ်ၼေႃႈ၊ သႅၼ်ဝီၶဝ် ဢၼ်ၵဝ်ႈၵၢင်ႉယူႇၼႆႉၼႃႇ၊ တီႈသႅၼ်ဝီၼႆႉ တီႈသႅၼ်ဝီၼႆႉ ၵဝ်ႈၵၢင်ႉၶဝ်ၼႆႉ ၶဝ်ႁိုဝ်လႃႇၼႆ ၵူၼ်းမိူင်းၼႆႉ ၶၢတ်ႇတီႈလိၼ်ပၼ်ႁဝ်းလႄႈၼႆႉ ႁဝ်းတေမႃးၽုၵ်ႇၵူၺ်ႈၼႆႉ မၼ်းဢမ်ႇၸႂ်ႈၵဝ်ႈၵၢင်ႉၽုၵ်ႇၶဝ်လူး ၵူၺ်ႈၼႃႇ။ မၼ်းပဵၼ်ၵူၼ်းမိူင်းၶႄႇဝႃႈၼႃႇ မႃးၽုၵ်ႇၼႃႇ။ ဢဝ်လွင်ႈတၢင်းမၼ်းၵေႃႈ ယွၼ်ႉပိူဝ်ႈႁႃ ဢဝ်ၵူၺ်ႈၼႆႉ မႃးပဵၼ်လွင်ႈတၢင်းၵေႃႈ ႁႅင်းၵူၺ်ႈၼႆႉ မၼ်းၽုၵ်ႇငၢႆႈ၊ ၽုၵ်ႇတီႈလႂ်ၵေႃႈ ၸပ်းဢႃႈ ၵူၺ်ႈၼႆႉၼႃႇ။ ၽုၵ်ႇၶၢဝ်းၽူၼ်ၶၢဝ်းမႆႈလႆႈ ၸပ်းဢဝ်ဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးၽုၵ်ႇၵူၺ်ႈ မၼ်းၸဵဝ်းလႆႈပဵၼ်ၶွင်ၶဝ် ယိူင်းဢၢၼ်းၽုၵ်ႇၵူၺ်ႈ ႁႂ်ႈၵူၼ်းမိူင်းၼႆႉ ၶၢတ်ႇပၼ်တီႈလိၼ်ၶဝ်ၼႃႇ။ ပေႃးၵူၼ်းမိူင်းၶၢတ်ႇပၼ်တီႈလိၼ်ၶဝ်ၼႆ ၶႄႇၼႆႉ မႃးလူင်းတိုၼ်းလၢင်းဢဝ်။ ထႅင်ႈဢိတ်းၼႆႉ ၵူၼ်းမိူင်းၼႆႉ တေၵွတ်ႇတေၽၢၼ်ဢဝ် ၵူၼ်းမိူင်းၼႆႉ မၼ်းၼႃႈၵၢၼ်ဢၼ်လႂ် တိုၵ်ႉႁႂ်ႈလွၵ်းၼႃႈ ထုၵ်ႇၶၢတ်ႇၵႂႃႇ ထုၵ်ႇယိုတ်းၵႂႃႇ မၼ်း ၵမ်းလိုၼ်းမႃးၼႆႉ ၵိၼ်ဢဝ်ၼႃႇ။ ပေႃးၵိၼ် မီးတီႈႁဵတ်းၵိၼ်ဢဝ်ၼႆ မီးၼင်လိၼ်ယူႇ မီးတီႈႁဵတ်းၵိၼ်ၼႆ ယၢပ်ႇဢဝ်ၵမ်းၼႆႉ တေလႆႈႁိုဝ် ၶၢႆပၼ်ႁဝ်းလႄႈ တီႈလိၼ်သူၼႆႉၼႃႇ။ ပေႃးၶဝ်ၶၢတ်ႇၼႆ ၵေႃႈဢမ်ႇၸႂ်ႈဝႃႈ ၶၢတ်ႇပီသွင်ပီၶဝ်လူး၊ ၶဝ်တေလူင်းလၢႆးမိုဝ်း ၶၢတ်ႇၶၢဝ်းတၢင်းယၢဝ်းၼႃႇ ၼႃႇ 5 ပီၼႆႉ 10 ပီၼႆႉ တဵၵ်းၸႂ်ႉၵူၼ်းမိူင်း ၶၢတ်ႇတီႈလိၼ်ပၼ်ၶဝ်ၼႆ ၵမ်းၼႆႉၼႃႇ။ ပေႃးၶၢတ်ႇယဝ်ႉၼႆ ၵမ်းၼႆႉႁမ်ႉ ပေႃးၶၢတ်ႇယဝ်ႉၼႆ ၵမ်းၼႆႉ ၵူၼ်းမိူင်းၼႆႉ တေလႆႈၶိုၼ်းႁႂ်ႈလုၵ်ႈၼွင်ႉလုၵ်ႈၸၢင်ႈၶဝ် ၶဝ်ၼႆႉ ၶႄႇၶဝ်ၼႆႉ ပေႃးၶဝ်လူင်းတိုၼ်းလၢင်းၼႆ ၶဝ်လူင်းၼမ်ၼႃႇၼႃႇ။ ပေႃးသူၼ်ၵူၺ်ႈၼႆၵေႃႈ မုင်ႈသုတ်းႁူသုတ်းတႃၼၼ်ႉၼႃႇၼႃႇ၊ ပေႃးသူၼ်ဢွႆႈၼႆၵေႃႈ မုင်ႈသုတ်းႁူသုတ်းတႃ။ ၵမ်းလိုၼ်းမႃး တီႈႁဝ်းၼႆႉ တေလႆႈၵႂႃႇႁဵတ်းၵူၼ်း လုမ်းလႃးသူၼ်ၵူၺ်ႈဢဝ်ၵူၺ်းၼႃႇ ၸဝ်ႈၶွင်တီႈလိၼ်ၼႆႉ။ ဢၼ်ၼၼ်ႉပဵၼ်ၽႅၼ်ၽႂ်ၼႃႇ ၽႅၼ်မိူင်းၶႄႇၼႃႇ။ မိူင်းလၢဝ်းၼႆႉ ၶဝ်ၺႃးၵိၼ်ၶဝ်ဢႃႈ။ မိူင်းလၢဝ်းၼႆႉ ၶႄႇၶဝ်မႃးၶၢတ်ႇ မိူဝ်ႈၸဝ်ႉၼႆႉ မႃးၶၢတ်ႇဝႃႈ 5 ပီၼႆႉ 10 ပီၼႆႉ ၵမ်းၼႆႉၶဝ်ၶၢႆ ၶဝ်တဵၵ်းသိုဝ်ႉၵမ်းၼႆႉၼႃႇ ၶဝ်တဵၵ်းသိုဝ်ႉ။ ပေႃးဝႃႈတဵၵ်းသိုဝ်ႉၼႆ ၵမ်းၼႆႉ ၵူၼ်းၼၼ်ႉမၼ်းၽၢၼ်ယဝ်ႉၼႃႇ ၼႃႇ။ ပေႃးမၼ်းၽၢၼ်ယဝ်ႉၼႆ သိုဝ်ႉ ပေႃးပၼ်ၵႃႈၶၼ်ယႂ်ႇယႂ်ႇ မၼ်းၵေႃႈလႆႈၶၢႆဢႃႈ။ ပေႃးၶၢႆၵေႃႈ ယဝ်ႉယႃႇငိုၼ်းၵိၼ်သဵင်ႈဢႃႈ ၶိုၼ်းႁႂ်ႈလုၵ်ႈၼွင်ႉၶႄႇၵမ်းၼႆႉၼႃႇ။ ပီႈၼွင်ႉလၢဝ်းၶဝ်လႆႈၺႃး သူၼ်မၢၵ်ႇၵဵင်ဝႃႈ သူၼ်ၵူၺ်ႈဝႃႈၼႃႇ သူၼ်မၢၵ်ႇမူင်ႈဝႃႈၼႆ လၢဝ်းၶဝ်လႆႈၺႃးၵႂႃႇတဵမ်တဵမ်ဢႃႈၼႃႇ။ ၵမ်းၼႆႉ တၢင်းမိူင်းတႆးၼႆႉၵေႃႈ သိုၵ်းၵူဝ်းၵၢင်ႉၶဝ် ဝၢင်းၽႅၼ်ၼၼ်ႉ ပဵၼ်ၽႅၼ်ၵၢၼ်ၶႄႇၵူၺ်း၊ မၼ်းဢမ်ႇၸႂ်ႈၽႅၼ်ၵၢၼ်ၵူဝ်းၵၢင်ႉၶဝ် ပဵၼ်ၽႅၼ်ၵၢၼ်ၶႄႇၼႃႇ။ ၸိူင်ႉၼၼ် ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႆ TNLA ၵူဝ်းၵၢင်ႉၼႆႉ ပေႃးဝႃႈၶႄႇပၼ်ယိုတ်းၼႆ မၼ်းယိုတ်းမူႇၸေႊလႆႈ၊ ပေႃးဢမ်ႇမီးသိုၵ်းၶၢင်ဢႃႈၼႃႇ၊ ပေႃးဢမ်ႇမီးသိုၵ်းၶၢင် မၼ်းယိုတ်းမူႇၸေႊလႆႈၼႃႇ။ ပေႃးမၼ်းယိုတ်းမူႇၸေႊယဝ်ႉၼႆ ပေႃးၼႆၸိုင် တူၵ်းၵႂႃႇၼႂ်းမိုဝ်းၶႄႇမူတ်းဢႃႈ မူႇၸေႊၼၼ်ႉ။ ၵမ်းၼႆႉ ၵူဝ်းၵၢင်ႉယိုတ်းမူႇၸေႊ လဝ်ႉၵၢႆး သိၼ်းသူၺ်ႇႁေႃႇ ၵူဝ်းၵၢင်ႉယူႇ၊ TNLA လႆႈၼမ်ႉၶမ်း ပေႃးဝႃႈ TNLA လႆႈၼမ်ႉၶမ်းၼႆ တင်ႈဢဝ်ငုၼ်းတီႈၼမ်ႉၶမ်း လႆႈႁႅင်းသိုၵ်း တၢင်းၸွႆႈထႅမ်တီႈၶႄႇ။ ၵမ်းၼႆႉ ဝႃႉ UWSA လႆႈမၢၵ်ႇမၢင် ၼႃးၽၢၼ်း ၼႃးၽၢၼ်းပၢင်သၢင်း လႆႈပႃးယၢင်ႇၼႆ မိူင်းယၢင်ႇထႅင်ႈ မႃးထႅင်ႈ ဝဵင်းပၢင်လူင်ၶႃႈၼေႃႈ။ ဝဵင်းႁူဝ်ပၢင်ႇ ၼႃႇ ၸိူဝ်းၼႆႉ ၸပ်းၵၼ်ဢွၵ်ႇမႃးမူတ်းယဝ်ႉ။ ပေႃးႁဵတ်းၸိူင်ႉၼၼ်ၼႆ ၸွမ်းလႅၼ်လိၼ်တႆးၼႆႉ ၶႄႇလႆႈမူတ်းယဝ်ႉ။ ပိူဝ်ႈသၢမ်ၸုမ်းၼႆႉ မီးႁႅင်းယိပ်းမိုဝ်းၵၼ်လႆႈလီလီၶႃႈၼႃႇ။ တႄႇဝႃႈ ဢၼ်ၼႆႉ ဢၼ်ယူႇတၢင်းၼႂ်းမၼ်းၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆး ပဵၼ်ၵႅၼ်မၼ်းဝႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆး ထွႆပႅတ်ႈႁေ ၶၢင် KIA ထွႆပႅတ်ႈႁေၼႆ ဝႃႉ UWSA TNLA ၵူဝ်းၵၢင်ႉသၢမ်ၸုမ်း ၶဝ်ၸိူဝ်းၼႆႉ ပဵၼ်လုၵ်ႈသမုၼ်မိူင်းၶႄႇဢႃႉၼႃႇ၊ လုၵ်ႈႁၵ်ႉလုၵ်ႈပႅင်းလူင်မိူင်းၶႄႇဢႃႉၼႃႇ။ ဢၼ်ၼႆႉ ၵူၼ်းမိူင်းတႆးႁဝ်းၵေႃႈ သုမ်းလီၼႆ တဵမ်တဵမ်ဢႃႉ။ ၸင်ႇလႆႈဝႃႈ ၶၢဝ်းထိုင်လၢၼ်ႉဝႃႈ KIA လႄႈတင်း SSPP ၼႆႉ ၸၢင်ႈယိပ်းမိုဝ်းၵၼ်လႆႈတီႈၼႆႈၼႃႇ။ ပေႃးမၼ်းယိပ်းမိုဝ်းၶၢင် KIA ၼႆ ဝႃႉၵေႃႈ တေဢမ်ႇပေႃးႁတ်းမိပ်ႇၼႆတႄႉ။ ပေႃးဝႃႉမိပ်ႇမၼ်း ပေႃးၼႆၸိုင် လၼ်ႇၵႂႃႇၸူးၶၢင် ၶၢင်လႄႈတင်း SSPP ႁူမ်ႈမိုဝ်းၵၼ်ၼႆ ပဵၼ်ဢၼ်မီးႁႅင်းမႃးၶိုၼ်း။ ၵမ်းၼႆႉ ၶၢင် SSPP တင်း RCSS ႁူမ်ႈၵၼ် ႁဝ်းၵေႃႈဢမ်ႇၸၢင်ႈဝႃႈၼႃႇ။ ၸင်ႇဝႃႈ တီႈၼႆႈၼႆႉ ၶႃႈႁၼ်ဝႃႈ SSPP ၼႆႉ ပေႃးဝႃႈမၼ်းယွမ်းထွႆၵေႃႈ သုမ်းဢႃႉၼႃႇ။ ၶႃႈယုမ်ႇယမ်ဝႃႈ မၼ်းလိူၵ်ႈသဵၼ်ႈတၢင်းတေထွႆ။ သင်ဝႃႈလႆႈတိုၵ်း မီးတၢင်းလိူၵ်ႈၼႆ မၼ်းတိုၼ်းတေလိူၵ်ႈပၢင်တိုၵ်းဢႃႉၼႃႇ၊ မၼ်းတိုၼ်းတေလိူၵ်ႈပၢင်တိုၵ်း ႁဝ်းၶႃႈတူၺ်းတီႈၼၼ်ႈ။ ဢၼ်ၼၼ်ႉ ၶိုၼ်ႈယူႇၵပ်း TNLA ဝႃႈ ၸွင်ႇတေသိုပ်ႇလိုပ်ႈမၼ်း ၼၼ်ႉၵူၺ်းၼႃႇ။ မိူဝ်ႈယွၼ်ႉတီႈပၢင်တိုၵ်း တီႈပူၼ်ႉမႃး တီႈမၼ်းၵိုတ်းၵႂႃႇၼၼ်ႉ တင်းသွင်ၽၢႆႇၼႆႉ မၼ်းၵႅတ်ႇၶဵဝ်ႈတေႃႇၵၼ်ၼႃႇ ဝႃႈမၼ်းၸႂ်လမ်ၼႃႇ တင်းသွင်ၽၢႆႇ။ ဝႃႈပႃႇတီႇမႂ်ႇသုင်ၸိုင်ႈတႆးၼႆႉ ဝႃႈတီႈၼႆႈ တၢင်းတႂ်ႈၼႆႉ ၶႂ်ႈပေႃႉထုပ်ႉၵၼ်ၼႃႇဝႃႈ။ ၵူၺ်းၵႃႈ တၢင်းၼိူဝ် ဢမ်ႇသၢင်ႈမႃးဝႃႈ ၽႂ်ယိုဝ်းဢွၼ်တၢင်းၵေႃႉၼၼ်ႉ ၺႃးတၢမ်ႇၼႃႇ။ TNLA ၼႆႉ မၼ်းယဵၼ်လႆႈၵေႃႈ ယိုဝ်းပႅတ်ႈသိုၵ်း SSPP ၼႆႉ တၢႆလၢႆၵေႃႉၶႃႈလူး။ ၵူၺ်းၵႃႈ SSPP ၼႆႉဝႃႈ ၵၢၼ်လဵၵ်ႉယႂ်ႇ ပဵၼ်ၵၢၼ်ယႂ်ႇ ၵေႃႈယဝ်ႉဝႆႉလႄႈၼႃႇ။ ပွႆႇယဝ်ႉၵႂႃႇၼႆ သိုၵ်း SSPP ၼႆႉ တၢႆလၢႆၵႂႃႇလၢႆၵေႃႉၶႃႈၼႃႇ။ ဝႃႈ ပေႃးတေသိုပ်ႇပဵၼ်ဢၼ်ၼၼ်ႉ လဵၵ်ႉလဵၵ်ႉၼႆႉ SSPP ၼႆႉ ၼိုင်ႈ ၸိုဝ်ႈသဵင်မၼ်းၵေႃႈ တေလူႉၼႃႇ။ တႆး တၵ်ႉတႃႇသိုၵ်းတႆးႁဝ်း လိုပ်ႈလဵၵ်ႉလဵၵ်ႉ ဝူၼ်ႉတႆးတေႃႇတႆး ႁတ်းတိုၵ်း ႁတ်းယိုဝ်း ႁတ်းလိုပ်ႈ။ ၵမ်းၼႆႉ ပေႃးပဵၼ်ပိူၼ်ႈၼႃႇ ႁတ်းတၵ်ႉသဵင် တေၺႃးတႆးၼႆႉ ၸီႉၼႃႈတမ်တႃထႅင်ႈ။ ဢၼ်ၼႆႉ ၶႃႈယုမ်ႇယမ်ဝႃႈ လၢႆမဵဝ်းၼၼ်ႉ မႃးမိပ်ႇငႅၼ်း SSPP ဝႆႉ ၼင်ႇႁိုဝ်မၼ်းတေဢမ်ႇၸၢင်ႈထွႆၼႃႇ၊ မၼ်းတေလႆႈႁၵ်ႉသႃၼႃႈတႃတပ်ႉသိုၵ်းမၼ်းဝႆႉတီႈၼႆႈ။ ၵႂႃႇပူၼ်ႉမႃးလႆႈ ၶဝ်ထွမ်ႇၸွမ်းမိူင်း ၵႂႃႇထွမ်ႇၸွမ်းမိူင်း ၵႂႃႇထွမ်ႇသႅင်ဝႃႉ ၵႂႃႇထွမ်ႇသႅင်ၾႃႉ ၵႂႃႇထွမ်ႇ ၶဝ်သၢမ်ၵေႃႉၼႆႉလႄႈ ၵၢၼ်မိူင်းၼႆႉ ၶဝ်ဝႃႈ ၽိတ်းသတၢၼ်းၼႃႇ မၼ်းပိၼ်ႈပႅတ်ႈၼႃႇ မိူၼ်ၸိူင်ႉဝႃႈ ၽႃႇမိုဝ်းပဵၼ်လင်တိၼ်ပႅတ်ႈယဝ်ႉၼႃႇ မၼ်းလႅၵ်ႈလၢႆႈပႅတ်ႈမူတ်းပႅတ်ႈယဝ်ႉၼႃႇ။ ၵမ်းၼႆႉလႄႈ ၶႃႈယုမ်ႇယမ်ဝႃႈ ၶဝ်လႆႈၶိုၼ်း ၶဝ်တိုၼ်းတေၶိုၼ်းဝၢင်းၽႅၼ်ၼႂ်းတပ်ႉၶဝ်ၶိုၼ်းၼေႃႈၼႃႇ။ ၶဝ်တိုၼ်းႁိုဝ်ၵေႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ တိုၼ်းတေၽႅၼ်ၵၢၼ်မၼ်းၶိုၼ်းၼေႃႈၼႃႇ။ တေႃႇႁႂ်ႈၶဝ်ၸင်းႁဝ်းတၢၼ်ႇႁိုဝ်ၵေႃႈယဝ်ႉ ၵူႈဝၼ်းၼႆႉ ႁဝ်းဢမ်ႇၸင်းၶဝ် ယွၼ်ႉဝႃႈ ၶဝ်ၸင်းႁဝ်းၼၼ်ႉ ပဵၼ်လွၼ်ႉပႃႇတႃႉႁဝ်းၼႃႇ။ ၵူၺ်းၵႃႈ ၶဝ်ၸင်းႁဝ်းၵေႃႈ ၸိူဝ်ႉၶိူဝ်းႁဝ်းသုမ်းၵူၺ်းၼႃႇ။ တႃႇႁဝ်းတေၸင်းၶဝ်လႆႈ ႁဝ်းဢမ်ႇမီး။ ယွၼ်ႉပိူဝ်ႈၸိူင်ႉၼၼ် ႁႂ်ႈပီႈၼွင်ႉၶဝ် ဢွၼ်ၵၼ်ဝူၼ်ႉတူၺ်းလီလီ ဢၼ်ၶၢဝ်းထတ်းၼႆႉ ၸွင်ႇမၼ်းလႅပ်ႈပဵၼ်မႃးလႆႈၼႆ။ ၶႃႈတိုၼ်းယၢမ်ႈလၢတ်ႈဝႃႈ ႁိုဝ်ၵေႃႈယဝ်ႉ တင်း SSPP တင်း TNLA ၼႆႉ မၼ်းလႆႈ မၼ်းတိုၵ်းၵၼ်လႆႈ။ ယွၼ်ႉပိူဝ်ႈဝႃႈ ဢမ်ႇပွႆႇပၼ်တိုၵ်းၼႆ ၸွင်ႇတိုၵ်းၶႃႈ တီႈပူၼ်ႉမႃး ဢမ်ႇတိုၵ်းၶႃႈလူး။ ပေႃးပဵၼ်တႆးထႅင်ႈ လွင်ႈၺႃးၵိၼ်ဢဝ် ပိူဝ်ႈဝႃႈႁဵတ်းၵၼ်မွၵ်ႈၼၼ်ႉၼေႃႈ။ ယွၵ်ႇဢီႈယွၵ်ႇဢီႈတၢမ်ႇ ႁႂ်ႈၶိုၼ်ႈလူတ်ႉၶိုၼ်ႈၵႃး ထွၵ်ႇပႅတ်ႈၼၼ်ႉလႄႈ မၼ်းတိုၼ်းတိုၵ်းၵမ်းလဵဝ် ပေႃးပဵၼ်တႆးတေႃႇတႆးၼႃႇ။ ၵူၺ်းၵႃႈမၼ်း ၶွင်တႆးတေႃႇတႆးၼႆႉ မၼ်းမီးၽႂ်မႃးႁၢမ်ႈလႆႈလူး။ ၵမ်းၼႆႉ ပေႃးပဵၼ် TNLA တင်း SSPP ၼႆႉ ၼိုင်ႈၼႆႉ ၶႃပဵၼ်လုၵ်ႈၸုမ်း FPNCC၊ သွင်မႃးၼႆႉ TNLA ၼႆႉ ပဵၼ်တိၼ်ပဵၼ်မိုဝ်း UWSA လႆႈဝၼ်းတၢင်းၼႃႈ တႃႇတေမီးႁႅင်းသိုၵ်း ၽုတ်းၶိုၼ်ႈၼႂ်းမိူင်းတႆးပွတ်းႁွင်ႇ ႁၵ်ႉသႃလႅၼ်လိၼ်မိူင်းၶႄႇ မိူင်းတႆးၼၼ်ႉ TNLA ပဵၼ်ၸုမ်းဝႆႉၸုမ်းၼိုင်ႈ ပဵၼ်ဢူင်းၶရၵ်ႉၽိထၵ်ႉ ဝႃႉ UWSA ၼၼ်ႉ ႁဝ်းလေႃးၵႂၢမ်းထႆးဢွၼ်ႇၼႃႇ။ ၵမ်းၼႆႉ ပေႃးဝႃႈ ဝႃႉလႄႈ TNLA လႄႈ ၵူဝ်းၵၢင်ႉ ႁူမ်ႈမိုဝ်းၵၼ်လႆႈ ၵိၼ်ၶၢတ်ႇမူတ်းမိူင်းတႆးပွတ်းႁွင်ႇၼႆ ဢႃႇၼႃႇၶႄႇၼၼ်ႉ တေမႃးမိူင်းႁဝ်းထႅင်ႈၵႃႈႁိုဝ်ၼႆ ဢွၼ်ၵၼ်ဝူၼ်ႉတူၺ်းၶႃႈၼႃႇ။ ဢွၼ်ၵၼ်ဝူၼ်ႉတူၺ်းတီႈၼႆႈၵူၺ်း။ တႆးႁဝ်းလႆႈၵမ်ႈၼမ်ဝႆႉ ႁႆႈဝႃႈလႃႈ ယိုဝ်းဝႃႈ SSPP ၼႆႉ တိုၵ်းဝႆႉလႃႈၼႆ မၼ်းဢမ်ႇၸႂ်ႈၵေႃႈ SSPP ၼႆႉ သင်ပဵၼ်တဵၼ်းၵေႃႈ မၼ်းမီးၸႂ် မၼ်းပဵၼ်ၸႂ်ၵႃႈၼႃႇ။ ပဵၵ်ႉသမ်ႉဝႃႈ တဵၼ်းၼႆႉ ၾႆးမႆႈ မၼ်းၸိူမ်းလူင်းသေတႃႉၵေႃႈ ပေႃးမၼ်းမီးၸႂ် မၼ်းၸိူမ်းလႆႈၼႃႇ မၼ်းမီးၸႂ် မၼ်းႁဵတ်းႁႂ်ႈၾႆးမႆႈလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ မၼ်းပဵၼ်ၽိုၼ်းတၢမ်ႁၢင်ႈ ယူႇဝႆႉၼႂ်းၵႄႈၶဝ်ၸိူဝ်းၼၼ်ႉၼႃႇ ယူႇဝႆႉၼႂ်းၵႄႈဝႃႉ ယူႇဝႆႉၼႂ်းၵႄႈ TNLA ယူႇဝႆႉၼႂ်းၵႄႈၵူဝ်းၵၢင်ႉ။ ၵမ်းၼႆႉ ပေႃးဝႃႈမၼ်းႁဵတ်းၼႆ ပေႃးမၼ်းငူပ်ႉငီႉတေႃႇတႆး ပိူၼ်ႈၵေႃႈထၢင်ႇႁၢင်ႈႁဵတ်းတင်းမၼ်းလႆႈ။ မိူဝ်ႈလဵဝ်ၼႆႉ မၼ်းၵေႃႈၸင်ႇဝႃႈဢုပ်ႇၵၼ်တင်းတႆးၼႃႇ တႆးတေႃႇတႆးၵၼ်ၶိုၼ်းဢုပ်ႇၵၼ်။ မိူၼ်ၸိူင်ႉ RCSS ၵေႃႈ မိူဝ်ႈတၢင်းႁွင်ႇၼႆႉၵေႃႈယဝ်ႉ ဢဝ် SSPP ၸတ်းၵၢၼ်ဝႃႈ ပွႆႇဢဝ်မိူဝ်ႈလဵဝ်ၼႆႉ မိူင်းတႆးပွတ်းႁွင်ႇ SSPP ၵေႃႈ ဢဝ် RCSS ၵေႃႈ မိူဝ်ႈၵေႃႈဢမ်ႇယူႇလႆႈၼႃႇ။ ပေႃးမိူဝ်ႈၵေႃႈ ၶႄႇၵေႃႈဢမ်ႇၵျိူၵ်ႈ ၶၢင်ၵေႃႈဢမ်ႇၵျိူၵ်ႈ ၵူဝ်းၵၢင်ႉဢမ်ႇၵျိူၵ်ႈ ဝႃႉဢမ်ႇၵျိူၵ်ႈ ဢမ်ႇမီးၽႂ်ၵျိူၵ်ႈၸုမ်းၼႃႇ မိူဝ်ႈလိူဝ်သေၵူၼ်းမိူင်းၼၼ်ႉလႄႈၵျိူၵ်ႈၼႃႇ။ ဢၼ်ၼၼ်ႉၵေႃႈ မၼ်းၵေႃႈတေမိူဝ်း RCSS ၼႃႇ ယူႇတီႈ SSPP တေၵႄႈၶႆၸိူင်ႉႁိုဝ် ဝၼ်းတၢင်းၼႃႈၼႃႇၵေႃႈ တႄႇဝႃႈ SSPP ၼၼ်ႉၼႆႉ ပေႃးဝႃႈမၼ်းယိပ်းမိုဝ်းၶၢင်ၼႆတႄႉ ၶႄႇၼႆႉဢမ်ႇၵျိူၵ်ႈၶၢင်ၼႃႇ ၶႄႇၼႆႉဢမ်ႇၵျိူၵ်ႈၶၢင် ၶႄႇၼႆႉဢမ်ႇၵျိူၵ်ႈၶၢင် ၵမ်းၼႆႉ ၶႄႇၼႆႉၵေႃႈတေၺႃးၽေး ယွၼ်ႉပိူဝ်ႈသင် တေဢဝ်သၢမ်ၸုမ်းပီႈၼွင်ႉၼႆႉ ၵူဝ်းၵၢင်ႉ TNLA တင်းဝႃႉၼႆႉ သင်ဝႃႈလႆႈတိုၵ်းၵၼ်မႃး သင်ဝႃႈပၢင်တိုၵ်းၵၼ်ၼႆႉ ဢမ်ႇယဵၼ်းလႆႈ မၢင်ၵၼ်မႃးၼႆႉ သၢမ်ၸုမ်းၼႆႉ တိုၼ်းတေလိုပ်ႈလမ်းၶၢင် KIA ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶၢင် KIA ၵေႃႈ ဢၼ်မၼ်းတေယိပ်းမိုဝ်းလႆႈ ၼႂ်းၶၢဝ်းယၢမ်းမိူဝ်ႈလဵဝ် ၼႂ်းမိူင်းတႆးၼႆႉ မၼ်းၵိုတ်း PDF လႄႈ SSPP ၵူၺ်းၼႃႇ။ တၢင်းၼိုင်ႈၼႆႉ မၼ်းတိုၵ်းမၢၼ်ႈယူႇယဝ်ႉၼႃႇ။ တၢင်းၼိုင်ႈၼႆႉ ပေႃးမၼ်းလႆႈႁပ်ႉမိုဝ်း TNLA ၼႆ TNLA မၼ်းတေဢမ်ႇတိုၵ်းၸုမ်းလဵဝ်။ ဢၼ်ၼၼ်ႉ မၼ်းတေပဵၼ်ပၼ်ႁႃယႂ်ႇ။ ၸင်ႇဝႃႈ SSPP ၼႆႉမႃး ဝႃႉၵေႃႈ မၼ်းႁဵတ်းၵေႃႉမၼ်း မၼ်းလွတ်ႈယဝ်ႉ ပေႃးဢမ်ႇႁဵတ်းၵေႃႉၵေႃႈ ဢမ်ႇလႆႈ။ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢမ်ႇလွတ်ႈယဝ်ႉ ပေႃးဢမ်ႇႁဵတ်းၵေႃႉဝႃႉၵေႃႈ ဢမ်ႇလွတ်ႈၵေႃႈ ၵၢၼ်ၵႃႉၵၢၼ်ၶၢႆမၼ်းၼႆႉ တေလႆႈလႅၼ်ႈၼမ်မူတ်းၶႃႈလူး ၼႃႇ ႁဵတ်းၵေႃႉဢမ်ႇလႆႈ။ ၵူၺ်းၵႃႈဝႃႈ ၼင်ႇႁိုဝ်လႄႈ တေဢမ်ႇၺႃးဝႃႉၼၼ်ႉ ဝီႇၽႅင်းၼႃႇလႃႈသေ တေလႆႈထွမ်ႇဝႃႉၵူႈမဵဝ်းၼၼ်ႉၼႆႉ မၼ်းတိုၼ်းလူဝ်ႇမီးၸုမ်းလႂ်ၸုမ်းၼိုင်ႈ မႃးၶႅင်ဝႆႉ ၼႃႇ။ ပေႃးမၼ်းယိပ်းမိုဝ်းလႆႈသိုၵ်းၶၢင်ဢႆႈၼႆ သိုၵ်းၶၢင်ယိပ်းမိုဝ်း PDF ပႆၼႆ ႁႅင်းတႃႇတေၶၢၼ်ႉဢမ်းၼၢတ်ႈတေႃႇဝႃႉလႄႈ TNLA ၶဝ်ၼၼ်ႉ မၼ်းမီးဝႆႉ။ ဢၼ်ၼႆႉ ၶႃႈယုမ်ႇယမ်ဝႃႈ TNLA လႄႈတင်း မၼ်းၸိူင်ႉ SSPP လႄႈတင်း ၶၢင်ၼႆႉ ၸၢင်ႈယိပ်းမိုဝ်းၵၼ်ၼေႃႈ ၼႃႇ။ ၸိူင်ႉ SSPP ၼႆႉ ႁဝ်းမႃးတူၺ်း ႁႂ်ႈမၼ်းဝႃႈ ၶႅၼ်ၸၢဝ်းၶိူဝ်းၼႆႉ မႃးတင်ႈတပ်ႉသိုၵ်းၼႂ်းမိူင်း မၼ်းၶႅၼ်ၼႂ်းၸုမ်းၶဝ်လူး။ ယၢင်း DKBA ၸေႃးသၢၼ်းဢွင်ႇမိူဝ်းယူႇၵေႃႈ မၼ်းဝႃႈႁင် ၼႃႇ ၶၢင်မႃးတင်ႈၵေႃႈ မၼ်းဝႃႈသင်၊ TNLA တင်ႈၶိုၼ်ႈမႃးၵေႃႈ မၼ်းဝႃႈသင်၊ ဝႃႉမႃးၵေႃႈ မၼ်းဝႃႈသင်၊ ၵူဝ်းၵၢင်ႉမႃးၵေႃႈ မၼ်းဝႃႈသင်။ ၵူၺ်းၵႃႈ ပိူၼ်ႈဝႃႈတင်းမၼ်းၵၼ်ၼႃႇ ၵူႈဝၼ်းၼႃႇ မၼ်းဝႃႈတင်းၽႂ်ၶႃႈ SSPP ၼႆႉ။ မၼ်းလႆႈဝႃႈ ၸႂ်ၵႂၢင်ႈတႄႉၵေႃႈ ဢၼ်ၸႂ်ၼႆႉ ၸႂ်ၵႂၢင်ႈၼႃႇ ၸႂ်ၵႂၢင်ႈၼႃႇလႃႈ မၼ်းဝႃႈ ၸႂ်လီၵေႃႈ ႁီၵႂၢင်ႈဢႃႈၼေႃႈ ၵၼ်တေႃႇၶႃႈလႃႈ ၼႃႇ။ ၸႂ်လီၼႃႇလႃႈ ၵူၼ်းပေႃးၵူင်ၼႃႇ မၼ်းၼႆႉ မိူဝ်ႈလဵဝ် ပႃႇတီႇမႂ်ႇသုင်ၸိုင်ႈတႆးၼႆႉ မႃးလႄႈ ႁဝ်းပဵၼ်ၸၢဝ်းၶိူဝ်းၼင်ႇၵၼ်ၼႆလူး ႁဝ်းပီႈၼွင်ႉၼႆလူး မႃးလႄႈ တင်ႈလႄႈၼႆႉ ဢၼ်ၼၼ်ႉတႄႉ ပႃႇတီႇမႂ်ႇသုင်ၸိုင်ႈတႆး ဝူၼ်ႉၽိတ်းလႄႈ ပေႃးဢဝ်တၢင်းၵၢၼ်မိူင်းဝႃႈ ဢဝ်တၢင်းၵၢၼ်သိုၵ်းဝႃႈၵေႃႈ ဝူၼ်ႉၽိတ်းဢႃႈ ၼႃႇ။ မဵဝ်းသိုၵ်းဢၼ်ဝႃႈၼႆႉ ပိူၼ်ႈမႃးၸုမ်းလဵဝ် ပိူၼ်ႈၵေႃႈ ၼင်ႇႁိုဝ်တေယူႇၸွမ်းႁဝ်းလႆႈလႄႈ ႁဝ်းတေလႆႈထွမ်ႇပိူၼ်ႈၼၼ်ႉ ပိူၼ်ႈတေယိပ်းမိုဝ်းထႅင်ႈၸုမ်းလွၵ်ႇႁဝ်းဢႃႈ ၼႃႇ။ ၵၢၼ်မိူင်းၼႆႉ ႁဝ်းၶႃႈၵႂႃႇတူၺ်း လွၵ်ႈမိူင်း ၵူႈမိူင်းမိူင်း မိူၼ်ၸိူင်ႉၼၼ်ၼႃႇ။ တွၼ်ႈၼၼ်ႉ မိူင်းၶႄႇၼႆႉ မႁႃႇဢမ်းၼၢတ်ႈလူင်ၼႆႉ မၼ်းယင်းမီးဢူၺ်းလီဢႃႈ ၼႃႇ။ မၼ်းယင်းမီးဢူၺ်းလီ မိူၼ်ၸိူင်ႉၼင်ႇၵဝ်ႇ ဢၼ်လႂ်တီႈပဵၼ်ၽူႈၶဵၼ်ဢမေႇရိၵၼ်ႇၼႆႉ ပဵၼ်ဢူၺ်းလီၶွင်ၶႄႇမူတ်းဢႃႈ ၼႃႇ။ ဢမ်ႇဝႃႈတေပဵၼ်ဢီႇရၢၼ်ႇၼႆႉ ဢမ်ႇဝႃႈတေပဵၼ်ဢီႇရၢၵ်ႈၼႆႉ ဢမ်ႇဝႃႈတေပဵၼ်သီးရီးယႃးၼႆႉ ဢမ်ႇဝႃႈတေပဵၼ်လီႇပီးယႃးၼႆႉ ဢမ်ႇဝႃႈတေပဵၼ်ဢီးယိပ်ႉၼႆႉ ၼႃႇ လၢႆလၢႆမိူင်းၼႆႉ ပဵၼ်ဢူၺ်းလီၶွင်ၶႄႇမူတ်းဢႃႈ။ ဢၼ်မိူင်းလႂ်တီႈမၼ်းပဵၼ်ၽူႈၶဵၼ်ဢမေႇရိၵၼ်ႇ ပဵၼ်မိူင်းဢူၺ်းလီၶွင်ၶႄႇ၊ မိူင်းလႂ်တီႈမၼ်းပဵၼ်ၽူႈၶဵၼ်ၶွင်ၶႄႇ ပဵၼ်ဢူၺ်းလီၶွင်ဢမေႇရိၵၼ်ႇ။ ဢၼ်ၼႆႉ ႁဝ်းၶႃႈမႃးယူႇတႅၵ်ႈမၼ်း တွၼ်ႈတႃႇတေၶၢၼ်ႉဢမ်းၼၢတ်ႈၵၼ်ၼၼ်ႉၼႃႇၼေႃႈ၊ တႃႇတေၶဵင်ႇတႃႉဢမ်းၼၢတ်ႈၵၼ် ၼင်ႇႁိုဝ်ၽၢႆႇလႂ်ၽၢႆႇၼိုင်ႈ တေဢမ်ႇမိပ်ႇငႅၼ်းႁႅင်းၼႃႇၼေႃႈ။ မိူၼ်ၸိူင်ႉ RCSS ၼႆႉ ၶႅင်ႇလႄႈဝႃႈယူႇလႄႈ ၶဝ် SSPP ၶဝ်လၢႆလၢႆၸုမ်းၶဝ်ၼႆႉ ထၢင်ႇႁၢင်ႈတိုၵ်းမၼ်းတဵမ်တီႈလႃႈၼႆ မၼ်းဢမ်ႇမီးၽႂ်မႃးၶၢၼ်ႉဢမ်းၼၢတ်ႈမၼ်းလူး ၼႃႇ။ RCSS မီးႁႅင်းမိူင်းလႂ်မိူင်းၼိုင်ႈ ၶိူဝ်းလႂ်ၶိူဝ်းၼိုင်ႈ မႃးယူႇတၢင်းလင်မၼ်းၼႆ ၽွမ်ႉတိုၵ်းၸွႆႈမၼ်းၼႃႇ။ တႄႇဝႃႈ RCSS ၼၼ်ႉ ပေႃးဝႃႈႁဝ်းၸႂ်ႉထွႆၵေႃႈလႆႈထွႆလႆႈ ဢမ်ႇထွႆၵေႃႈတိုၵ်းလႆႈလႄႈ ၼႃႇ။ တိုၵ်းသုတ်းသုတ်းမႃးၼႆႉ တေႃႇထိုင်ပေႃးထိုင် ႁႅင်းပိူၼ်ႈပႆႇပေႃးလႄႈ ပိူၼ်ႈမႃးၵိုတ်းပႅတ်ႈမွၵ်ႈၵႃႈၼႆႉၵၼ်ၼႃႇ မိူဝ်ႈလဵဝ်ၼႃႇ။ သင်ဝႃႈႁႅင်းပိူၼ်ႈပေႃး ပိူၼ်ႈလိုပ်ႈထႅင်ႈ RCSS ၼႃႇ ၼႃႇ။ သင်ဝႃႈမၼ်းသိုပ်ႇတိုၵ်းပိူၼ်ႈထႅင်ႈ ပိူၼ်ႈလႆႈလိုပ်ႈမၼ်းထႅင်ႈၼၼ်ႉၼႃႇ။ မၼ်းမီးၵူၼ်းမိူင်းၼႃႇ ယူႇပိူင်လင်မၼ်း မီးသိုၵ်းၸုမ်းလႂ် ပေႃးဝႃႈမႃးတိုၵ်း RCSS လၢႆမူႇလၢႆၸုမ်း တေႁူမ်ႈႁႅင်း RCSS တေတိုၵ်းၵႂႃႇ ၶဝ်ဢမ်ႇႁၼ်တီႈတေၵူဝ်တီႈၼၼ်ႈလႄႈ ၸင်ႇဝႃႈ RCSS ၺႃးတဵမ်တဵမ်ၶႃႈ ၼႃႇ။ မိူၼ်ၸိူင်ႉပႃႇတီႇမႂ်ႇသုင်ၸိုင်ႈတႆးၵေႃႈ ပေႃးမၼ်းႁဵတ်းမိူၼ်ၸိူင်ႉ RCSS ႁဵတ်းၸုၵ်းပၢင်တၢႆးၶႃလဵဝ် ယူႇၼႂ်းၵႄႈပိူၼ်ႈ မၼ်းၵေႃႈၺႃးၵိၼ်ဢႃႈ။ ဝႃႉၶႂ်ႈလႆႈသင် ဝႃႉလဵဝ်လႄႈ TNLA ၶႂ်ႈလႆႈသင် TNLA လႄႈ ၵူဝ်းၵၢင်ႉ ၶႂ်ႈလႆႈသင် ၵူဝ်းၵၢင်ႉလဵဝ်လႄႈ ၼႃႇ။ ပေႃးဝႃႈမၼ်းမီးႁႅင်းသေ ႁႅင်းသေၸုမ်းၸုမ်း ၶဝ်ႈမႃးပႆၶၢၼ်ႉဢမ်းၼၢတ်ႈၸွမ်းမၼ်းၼႆ မၼ်းၵေႃႈဢမ်ႇယူႇလႆႈ ၼႃႇ။ ဢၼ်ၼၼ်ႉၶႃႈ ပိူင်ၵၢၼ်မိူင်း ပိူင်ၵၢၼ်သိုၵ်း ဢၼ်ၼႆႉ ပဵၼ်ၸိူင်ႉၼႆၵူၺ်း ၼႃႇ။ ပေႃးဝႃႈမီးႁႅင်းဢူၺ်းလီၶဝ်ႈမႃးၼႆ မိူၼ်ၸိူင်ႉၼင်ႇ ယႃႇၶၢႆႇႁႅင်းလႄႈ မၼ်းႁတ်းတိုၵ်းမွၵ်ႈၵႃႈၼႆႉ ၶၢင်ၸွႆႈမၼ်းတဵမ်တီႈ ၼႃႇ။ ၶၢင်ၸွႆႈမၼ်းတဵမ်တီႈ ၵူဝ်းၵၢင်ႉၸွႆႈမၼ်းတဵမ်တီႈ TNLA ၸွႆႈမၼ်းတဵမ်တီႈ မီးႁႅင်းသၢမ်ႁႅင်းသီႇႁႅင်းၼႆလႄႈ လုၵ်ႉၶိုၼ်ႈမၢင်ႇဢႃႈ ၼႃႇ။ ၵမ်းၼႆႉ ဢၼ်တေႁူမ်ႈမၼ်းၼႆႉ တိုၵ်းယႃႇၶၢႆႇၼႆႉ မီးၸုမ်းလႂ် မီး လိူဝ်သေသိုၵ်းမၢၼ်ႈၸုမ်းလဵဝ်ၵူၺ်း ဢၼ်တေတိုၵ်းမၼ်း ၸဝ်ႈၵေႃႈၸုမ်း ARSA ၸုမ်းဢႃႇသႃႇၼၼ်ႉၼႃႇ ၼၼ်ႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈ ၶၢင် AA ၼႆႉ မီးၽူႈၶဵၼ်ယူႇသွင်ၸုမ်း ၸုမ်းမုသလိမ်ႇရူဝ်ႁိၼ်ႇၺႃး လႄႈ ၸုမ်းသိုၵ်းမၢၼ်ႈ ၼႃႇ။ ၵမ်းၼႆႉ SSPP သမ်ႉမီးၽူႈၶဵၼ်လၢႆၸုမ်းလႃႇၼႆ မိူဝ်ႈတၢင်းၼႆႉ မၼ်းမီး RCSS ၸုမ်းလဵဝ်ဢေႃႈ မၼ်းၵေႃႈ ၵူၺ်းၵႃႈ ဝၢႆးလင်မႃးၼႆႉ ပိူၼ်ႈမီးႁႅင်းဢႃႈ ၼႃႇ ပိူၼ်ႈမီးႁႅင်းဢႃႈ ပိူၼ်ႈႁၼ်မၼ်းပဵၼ် တေႃႇလွၵ်ႇ ဢၼ်ၼႆႉ မၼ်းဢမ်ႇယူႇဝႆႉၼႂ်းၵၢင်တၢင်းဢႃႈ ၼႃႇ။ တေၶုတ်းပႅတ်ႈမၼ်းၵေႃႈဢမ်ႇၸၢင်ႈ ၵႂႃႇၵႂႃႇမႃး မႃးပိတ်ႉၺႃးမၼ်း တေတဵမ်ၸဵပ်းဢႃႈ ၼႃႇ ၵူၼ်းပိတ်ႉၸဵပ်းၼႃႇ။ ယွၼ်ႉပိူဝ်ႈၸိူင်ႉၼႆ မၼ်းပဵၼ်တေႃႇလွၵ်ႇၶႂၢင်တၢင်းဝႆႉၼႃႇ ပႃႇတီႇမႂ်ႇသုင်ၸိုင်ႈတႆး ယူႇမိူင်းတႆးပွတ်းႁွင်ႇ။ ယွၼ်ႉပိူဝ်ႈၸိူင်ႉၼႆလႄႈ မိူဝ်ႈလဵဝ်ၼႆႉ ပိူၼ်ႈပႆႇမီးႁႅင်း ဢၼ်ပိူၼ်ႈမီးႁႅင်းတၢၼ်ႇတၢၼ်ႇၼႃႇ ပိူၼ်ႈၶႂ်ႈလိုပ်ႈၼႆႉတႄႉဝႃႈ ၼႃႇ ပိူၼ်ႈပႆႇမီးႁႅင်းတေလိုပ်ႈမၼ်းတႄႉ တေဢမ်ႇလႆႈၼႃႇ။ မိူဝ်ႈၵူႈပွၵ်ႈၼႆႉ မိူဝ်ႈၶဝ်ပႆႇလိုပ်ႈပႅတ်ႈ RCSS လႆႈၼႆႉ မီးၽႂ်ၵႂႃႇပေႉၵိၼ် SSPP ၼႃႇ မီးၽႂ်ၵႂႃႇႁႃလိူင်ႈ SSPP သေပွၵ်ႈ။ SSPP ၼႆႉ ၵိၼ်ဢိမ်ႇၼွၼ်းဢုၼ်ႇ မၼ်းမီးသုၼ်ႇတဵမ်တီႈမႃး မီးၽႂ်ဝႃႈသင်ၼၢင်းမၼ်းၸုမ်းလႂ်ၵေႃႈယဝ်ႉ မိူဝ်ႈ RCSS တိုၵ်ႉယူႇမိူင်းတႆးပွတ်းႁွင်ႇ ပေႃးမီး RCSS လႆႈၼႆ မၼ်းၵေႃႈမီးၽႂ်ၵႂၢင်ႈပႃးၶမ်ၶေႃး ၵိုတ်း SSPP ၵႄႈၼႆႉ လၢႆလၢႆၸုမ်းမႃးႁႃလိူင်ႈမၼ်းၸႂ်ႈၶႃႈၼႃႇ။ UWSA ၼၼ်ႉတႄႉ တူၺ်းတႄႉ မၼ်းႁဵတ်းသင်တင်းပႃႇတီႇမႂ်ႇသုင်ၸိုင်ႈတႆးတႄႉတႄႉမၼ်း UWSA ၼႆႉ ႁဵတ်းႁၢႆႉပႃႇတီႇမႂ်ႇသုင်ၸိုင်ႈတႆးၼမ်လိူဝ်ပိူၼ်ႈၵွၼ်ႇၼႃႇ ပေႃးမႃးတူၺ်းတႄႉမၼ်း ႁဵတ်းၼႆၶႃႈဝႃႈၼၼ်လႃႇၼႃႇ။ ဢၼ်ၵူၼ်းၶိူဝ်းတႆးလႃႇပႃႇတီႇမႂ်ႇသုင်ၸိုင်ႈတႆး တင်းဝၼ်းတင်းဝၼ်းၵေႃႈ ယွၼ်ႉပိူဝ်ႈၽႂ်ႁဵတ်းပဵၼ် ၼိုင်ႈၼႆႉ ၵူၼ်းလူင်ၸၢဝ်းၶိူဝ်းဝႃႉ ဢၼ်ယူႇဝႆႉၼႂ်းပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ၵႂႃႇႁႃပေႉၵိၼ်ၵူၼ်းမိူင်း ၵူၼ်းမိူင်းသမ်ႉႁပ်ႉႁူႉလွင်ႈတႄႉမၼ်း ပႃႇတီႇမႂ်ႇသုင်ၸိုင်ႈတႆးသမ်ႉႁပ်ႉဢမ်ႇလႆႈလွင်ႈတႄႉမၼ်းလႄႈ ဢၼ်ၼႆႉ ႁဝ်းၸင်းၵၼ်မႃး ႁဝ်းၸင်းၵၼ် ႁဝ်းၽိတ်းၵၼ်မႃး မိူၼ်ၸိူင်ႉဢၼ်မႃး တိုၵ်းတႆးတေႃႇတႆး ဢၼ်ႁဵတ်းႁႂ်ႈတႆးတေႃႇတႆးတိုၵ်းၵၼ်ၼၼ်ႉ တၢင်းသုတ်းၼႆႉ မၼ်းပဵၼ်သႅင်ဝႃႉၶႃႈလူး။ သႅင်ဝႃႉၼႆႉပဵၼ်ၽႂ်လႃႇ။ သႅင်ဝႃႉ ႁဝ်းဢမ်ႇၸႂ်ႈဝႃႈ ႁဝ်းၸႅၵ်ႇတၢဝ်းၶိူဝ်းဢဝ်ၼႃႇ။ သႅင်ဝႃႉၼၼ်ႉပဵၼ်ၵေႃႈပဵၼ်ဝႃႉၼၼ်ႉၼႃႇ။ သႅင်ၾႃႉ သႅင်ဝႃႉ သွင်ၵေႃႉ ၸွမ်းမိူင်းထႅင်ႈၼႆ။ လွင်ႈဝႃႈၵမ်းၼႆႉၼႆႉ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ယူႇတၢင်းမိူင်းတႆးပွတ်းႁွင်ႇၼႆႉ ၸွင်ႇမၼ်းမီးထၢင်ႇႁၢင်ႈ မီး မွင်းမၼ်းၶႅင်ဢီႈလွၼ်ႉၵူၺ်း ပိူၼ်ႈၶႂ်ႈမၢင်ႉမၼ်းၵမ်းလဵဝ်ၼႃႇ မၼ်းၵေႃႈယွမ်းထွႆၼႃႇ။ ဢၼ်တိုၵ်းၵၼ်တင်းထီႇၼၼ်ႉ တႄႉမႃးပွၵ်ႈၼၼ်ႉ မၼ်းၵေႃႈဢမ်ႇၶႂ်ႈတိုၵ်း ပေႃးဝႃႈထီႇၼၼ်ႉ မၼ်းပူၼ်ႉပႅၼ်မႃးတႄႉၵေႃႈ မႃးလိုပ်ႈမႃးလမ်းတႄႉ ၵမ်းၼႆႉ ပေႃးဝႃႈ ဝႃႉဢမ်ႇႁၢမ်ႈၼႆ ထီႇၼၼ်ႉတေမၢင်ႉဢႃႈၼႃႇ။ ၵေႃႈလႄႈ ပေႃးထီႇဢႅၼ်ႇဢႄႇလ်ဢေႇမၢင်ႉၼႆ ပေႃးဝႃႉဢမ်ႇၸွႆႈ ထီႇဢႅၼ်ႇဢႄႇလ်ဢေႇၵေႃႈဢမ်ႇပေႉ ယွၼ်ႉပိူဝ်ႈ ထီႇဢႅၼ်ႇဢႄႇလ်ဢေႇ UWSA ႁူႉဝႃႈ ပေႃးမၢင်ႉၸုမ်းတေႃႇၸုမ်း ပႃႇတီႇမႂ်ႇသုင်ၸိုင်ႈတႆး ထီႇဢႅၼ်ႇဢႄႇလ်ဢေႇၼႆႉ မၼ်းပႆႇမီးႁႅင်းပဵင်းပေႃး တႃႇတေပေႉလႆႈသိုၵ်း SSPP ဝႃႉဢၢၼ်ႇၵဵမ်းတူဝ်ၼႆႉလႆႈလႄႈ မႂ်းယႃႇပေႁဵတ်းတိုၵ်း။ ပေႃးမႂ်းတိုၵ်း ပေႃးၵဝ်ဢမ်ႇၸွႆႈမႂ်း မႂ်းတေၼႃႇ။ ပေႃးၵဝ်တေၵႂႃႇၸွႆႈမႂ်း SSPP ၼႆႉ တေႁူႉတူဝ်ၼႃႇ။ ပေႃးၵဝ်ၵႂႃႇ ပေႃးဝႃႈ ဝႃႉယူႇၼႆႉ ၵႂႃႇၸွႆႈ ထီႇဢႅၼ်ႇဢႄႇလ်ဢေႇ SSPP မၼ်းတေႁူႉတူဝ်ဝႃႈ ဢေႃႈ ဝႃႉၼႆႉ ႁၵ်းလင်ၵဝ်လူင်းၼႆ၊ ဝႃႉၼႆႉ ၸႂ်ႉၵိၼ်ၵဝ်လူင်းၼႆ၊ ဝႃႉၼႆႉ လွၵ်ႇၵဝ်လူင်းၼႆ SSPP တေႁူႉတူဝ်တီႈၼၼ်ႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈ ဝႃႉၸွမ်းႁၢမ်ႈ ၸွမ်းသႅၼ် ၸွမ်းသီႇၼႆႉ မၼ်းႁၵ်ႉ SSPP ဢမ်ႇၸႂ်ႈ။ ႁဝ်းၶႃႈငိၼ်းမႃးမူတ်းယဝ်ႉ ၶၢဝ်ႇတၢင်းမိူင်းၵိုင်ၸိူဝ်းၼႆႉၼႃႇ။ ႁဝ်းၶႃႈငိၼ်းမႃးမူတ်းယဝ်ႉ ၶၢဝ်ႇတၢင်းမိူင်းၵိုင်ၸိူဝ်းၼႆႉ။ ပေႃးပဵၼ်ၼႂ်းထိူၼ်ႇၼႂ်းပႃႇၼႆႉ သိုၵ်း SSPP ၼႆႉ ပိူၼ်ႈလတ်းထိူၼ်ႇလတ်းပႃႇၵႂႃႇၺႃးသိုၵ်းဝႃႉ မၢင်ပိုၼ်ႉတီႈၼႆႉ ၵူၼ်းဢွၼ်ႇၼႆႉ ပႆႇၶႂ်ႈႁွင်ႉႁႆႈဢႃႈၼႃႇ ဝႃႉၸႅတ်ႈတႂ်ႈ ၸႅတ်ႈၼိူဝ် ၸႅတ်ႈထၢမ် ၸိူဝ်းၼၼ်ႉၼႃႇ။ ၵူၺ်းၵႃႈ ၶဝ်ဢမ်ႇႁတ်းပွႆႇၶၢဝ်ႇၼႃႇ။ မိူဝ်ႈၶဝ်ၵႂႃႇႁဵတ်း ပေႃးဝႃႈသိုၵ်းဝႃႉၵႂႃႇႁဵတ်းႁၢႆႉပိူၼ်ႈၼေႃႈ ႁဵတ်းႁၢႆႉၵူၼ်းၼၼ်ႉၵူၼ်းမိူင်းဢဝ်ၼႆ ၶဝ်ၵႂႃႇၼႄဝႃႈပဵၼ်သိုၵ်း SSPP ၼႃႇ။ SSPP ၶဝ်ႁဵတ်းၼႃႇ ဢၢႆႈၶဵဝ်ၶဝ်ႁဵတ်းၼႃႇၼၼ်ႉ ဢၢႆႈၶဵဝ်ၶဝ်ၼႆႉ ဢမ်ႇလီလူင်။ ဢၼ်ၼႆႉတႄႉ ပဵၼ်ၵူၼ်းမိူင်း ၵူၼ်းဝၢၼ်ႈၵူၼ်းမိူင်းႁဝ်း ဢၼ်ႁဝ်းႁူႉၸၵ်းၵၼ်ၼႆႉ ၶဝ်ၵႂႃႇၺႃးမႃးၼႆ ၶဝ်မႃးလၢတ်ႈၼႄႁဝ်းၼႃႇ။ ၶဝ်ၺႃးမႃး ၶဝ်ၺႃး ၶဝ်ဝႃႈႁိုဝ်လႃႇၼႆ ၶဝ်ဝႃႈ ၶူဝ်းၶဵဝ်ၼႆႉ ၶဝ်မိူၵ်ႈၼႃႇၼေႃႈ။ သိုၵ်းဝႃႉသမ်ႉဝႃႈ ၶူဝ်းၶဵဝ်ၼႆႉ မိူၵ်ႈၼႃႇၼေႃႈ ၼႆဝႃႈ။ သိုၵ်းဝႃႉယူႇၼႂ်းပႃႇဝႆႉ ဢမ်ႇၸႂ်ႈၶႃႈၼႆႉ။ မိူဝ်ႈၸၢင်ႈဝႃႉၼႆႉ ၶဝ်ပႃႇတီႇယူႇ မိူဝ်ႈၸၢင်ႈယူႇၼႆႉ မိူဝ်ႈၶဝ်လႆႈၸၢမ်းမိူဝ်းၼႆႉ ၶဝ်မိူဝ်းမိူင်းတႆးပွတ်းႁွင်ႇၼႆႉ ၶဝ်ဝႃႈႁိုဝ် ဢဝ်မိူဝ်းမိူင်းတႆးပွတ်းႁွင်ႇ ၸႂ်ႈ မိူဝ်းမိူင်းတႆးပွတ်းၸၢၼ်းၼႆႉ ၶဝ်ဝႃႈႁိုဝ်လႃႇၼႆ ၶဝ်ဝႃႈ သိုၵ်းဝႃႉၵူႈၵေႃႉ တေဢမ်ႇလႆႈလၢတ်ႈၵႂၢမ်းဝႃႉၼႃႇ တေဢမ်ႇလႆႈလၢတ်ႈၵႂၢမ်းဝႃႉ ယွၼ်ႉပိူဝ်ႈၶဝ်ၼုင်ႈၶူဝ်းတႆးမူတ်း ယႃႇပေလၢတ်ႈၵႂၢမ်းဝႃႉၼႆဝႃႈ။ ယဝ်ႉၵေႃႈ ယႃႇပေၶဝ်ႈဝၢၼ်ႈ ပေႃးလူဝ်ႇသင်ႇဢဝ်သိုၵ်းတႆးၶဝ်ႈၼႃႇ။ ပေႃးပဵၼ်ဢဝ်သိုၵ်းဝႃႉၶဝ်ႈၼႆ ပိူၼ်ႈတေႁူႉႁဝ်းဢႃႈၼႃႇ။ မိူဝ်ႈၶဝ်ပႆႇမီးႁႅင်း မိူဝ်ႈၶဝ်တေၸၢမ်းမိူဝ်းၼၼ်ႉ ၶဝ်တေဢမ်ႇၶဝ်ႈၼႂ်းဝၢၼ်ႈၵမ်းလဵဝ် ၶဝ်တေဢမ်ႇၶဝ်ႈၼႂ်းဝဵင်းၵမ်းလဵဝ် ဝႃႉယူႇတူဝ်ဢေႇၼၼ်ႉၼႃႇ။ ၶဝ်ယူႇဝႆႉၼႂ်းထိူၼ်ႇ ပႃႇတီႇမႂ်ႇသုင်ၸိုင်ႈတႆးႁူမ်ႇလူမ်ႈ။ မိူဝ်ႈၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ႁမ်ႉလူဝ်ႇတိုၵ်းဢႃႇ သေလႆႈႁႆႈလႆႈ မၼ်းၵေႃႈၵူဝ်ပိူၼ်ႈႁူႉၼႃႇ။ မၼ်းယွမ်းၵႂႃႇႁဵတ်းဢဝ် ဝႃႈၵႂႃႇၺွပ်းၵူၼ်းဝၢၼ်ႈၵူၼ်းမိူင်းမႃးၼႆ ပႃႇတီႇမႂ်ႇသုင်ၸိုင်ႈတႆးမႃးလႄႈ ၵူၼ်းလူင်ၶႂ်ႈဢုပ်ႇဢိူဝ်ႈ မိူဝ်းႁွင်ႉမႃးလီလီၵႅင်ႈၵဝ်ႇၼႃႇ မတ်ႉႁႅမ် မိူဝ်းႁွင်ႉမႃးလီလီ။ ၵူၺ်းၵႃႈ ၶဝ်သမ်ႉမီးၼႃႈတီႈ မိူဝ်းႁပ်ႉမႃးၵႂႃႇ မႃးပွႆႇၼႂ်းထိူၼ်ႇ။ ပေႃးပွႆႇၼႂ်းထိူၼ်ႇ ဝႃႈ ဝႃႉၵုမ်းၵမ်ၵႂၢမ်းပွင်ၼၼ်ႉလႄႈ ၸၵ်းၵႃႈပဵၼ်ၼႃႇ လႄႈ ၵူၼ်းပိၼ်ႇၽႃႇသႃႇ ဝႃႈ ဢၼ်မေႃၵႂၢမ်းတႆး မႃးပိၼ်ႇပၼ်ၽႃႇသႃႇ ၶူဝ်းၶဵဝ်ၶဝ်ၼႆႉ ပေႉၵိၼ်ၼႃႇၼေႃႈ ၶူဝ်းၶဵဝ်ၼႆႉ ပေႉၵိၼ်ၵူၼ်းမိူင်းၼႃႇၼေႃႈ ၼႆဝႃႈၼႃႇ။ ဝႃႈၶဝ်ဝႃႈ ၶူဝ်းၶဵဝ်ပေႉၵိၼ်ၵူၼ်းမိူင်းၼႃႇ တႄႉတႄႉၼႆႉ ပဵၼ်ၽႅၼ်ၵၢၼ်ဝႃႉ ႁႂ်ႈၵူၼ်းမိူင်းၸင်း SSPP ဢၼ်ၼႆႉပဵၼ်ပရိယႄႇၶွင် UWSA တႆးဢမ်ႇႁူႉ။ ၵမ်းၼႆႉ တႆးႁဝ်းၵေႃႈ ၸဵပ်းၸႂ်ၼႃႇ ပိူဝ်ႈၵႂႃႇႁၼ်ၼႂ်းၶွင်ပဵၼ်ဝၢၼ်ႈႁၢႆႉလၢႆ မိူဝ်းႁႃၺွပ်း မိူဝ်းႁႃသင်ၼေႃႈ ၵမ်းၼႆႉ ၵူၼ်းမိူင်းၵေႃႈ ၸင်း SSPP ၵမ်းၼႆႉၼႃႇ ၸင်းတဵမ်တီႈ ၶွင်မၼ်းယူႇၼႂ်းၼမ်ႉဝႃႉႁဵတ်းၵၢၼ် ဢၼ်ၼႆႉ တႆးသုမ်းငႅၼ်ႇၼႃႇ ႁႃႉ ၸႂ်လီၼႃႇ လၵ်ႉၵူၼ်းပႃးၵူင်ဝႃႈၼၼ်ႉၼႃႇ ၵူၼ်းလူင်ႁဝ်း ဢၼ်ၼႆႉ ႁဝ်းၶႃႈမႃးတူၺ်း မိူဝ်ႈၵူႈပွၵ်ႈၼႆႉ ၸဝ်ႈသူႉၵေႃႈဢမ်ႇယွမ်းႁပ်ႉၼႃႇ ၸဝ်ႈတၢၼ်းဢွင်ႇၵေႃႈဢမ်ႇယွမ်းႁပ်ႉ ၸဝ်ႈၵျေႃႇလႃႉၵေႃႈဢမ်ႇယွမ်း ၸဝ်ႈၵျေႃႇလႃႉ ၸဝ်ႈၽူင်းႁၢၼ်ၵေႃႈဢမ်ႇယွမ်းႁပ်ႉ ယွမ်းႁပ်ႉဝႆႉၵေႃႈ ဝႃႈၼႆၼႆႉ ပႃးဝႃႈၼႃႇ ၵမ်းလိုၼ်းမႃး ၵူၼ်းမိူင်းၼႆႉ မီးသၢၵ်ႈသေႇလၵ်းထၢၼ်ဝႃႈၼႃႇ ႁဵတ်းသင်သိုၵ်းတႆး ႁႂ်ႈလၢတ်ႈၵႂၢမ်းဝႃႉလၢႆလၢႆလႃႇၼႆ ၵူၼ်းမိူင်းၵေႃႈထၢမ်ဝႃႈၼၼ်ၼႃႇ ၵေႃႈၸဝ်ႈသူႉမႃးလႃႈ ႁဝ်းလႆႈႁမ်ႉၸႅၵ်ႇၽေၸၢဝ်းၶိူဝ်းလႄႈ ဝႃႉမႃးႁဵတ်းသိုၵ်းတႆးၵေႃႈ ၼမ်ၼႃႇလူး ၼႆဝႃႈ။ ၸႂ်ႈဝႃႉမႃးသိုၵ်းတႆး မႃးယူႇၼႂ်းသိုၵ်းတႆးလႄႈ ၸႂ်ႈ ၵေႃႈမၼ်းမႃးႁဵတ်းၵၢၼ်ဝႃႉၼၼ်ႉၼႃႇ ဢၼ်ၼၼ်ႉ ၶဝ်ယုမ်ႉၼႂ်းတူဝ်တႅၵ်ႈမၼ်းၵေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်ၸိူင်ႉၼၼ်ၼႆႉ ႁမ်ႉၸႂ်ႈဝႃႈ ၸႅၵ်ႇၽေၸၢဝ်းၶိူဝ်းၵေႃႈၼႃႇ သင်ဝႃႈ ဝႃႉၵေႃႈ မၼ်းယူႇႁင်းဝႃႉႁႂ်ႈလႄႈ ဢမ်ႇဢဝ်တႆးၼႆႉပဵၼ်ယိူဝ်ႇလႄႈ ႁမ်ႉမီးဝၼ်းဝႃႈတေၸင်းဝႃႉၼႃႇ ႁမ်ႉမီးဝၼ်းဝႃႈတေၸင်းဝႃႉ ယွၼ်ႉပိူဝ်ႈဝႃႉၵေႃႈ ပဵၼ်ႁႅင်းၵူၼ်းမိူင်းတႆးၵေႃႈ ၸိူဝ်းတႄႉမၼ်း သင်ႁဝ်းပွင်ႇၸႂ်ၵၼ်လီလီ ၵူၺ်းၵႃႈဝႃႈ ႁမ်ႉမႃးပေႃးပဵၼ်တႆး ႁမ်ႉႁဵတ်းထႅင်ႈမဵဝ်းၼႃႇ ပေႃးပဵၼ်ၶဝ်ပွႆႇလွတ်ႈဢႃႇ မၼ်းၸႂ်ႈၶႃႈလႄႈ မဵဝ်းၼႆႉ မၼ်းမီးလွင်ႈၽဵင်ႇပဵင်းၶႃႈလူးၼႃႇ မၼ်းမီးလွင်ႈၽဵင်ႇပဵင်းဢႃႇ ၵႃႈၼႆႉ ပေႃးပဵၼ်ၸိူင်ႉၼႆမႃးၼႆ တႃႇႁဝ်းတေၽွမ်ႉမၼ်း တွင်းတေပဵၼ်လႆႈၶႃႈၼႆႉ ဢဝ်လုၵ်ႈၶဵင်ႇလွၵ်ႇ ပိူၼ်ႈလွၵ်ႇၸႂ်ႉၵၼ်ၼႆႉ မၼ်းတိုၼ်းပဵၼ်လႆႈၶႃႈလူး လွင်ႈၽွမ်ႉၵၼ်ၼႃႇ ဝႃႉယူႇလူၺ်ႈၼႆႉ မၼ်းၵေႃႈပၼ်ႁႅင်းၽႂ်ထႅင်ႈၼႃႇ မၼ်းဢဝ်တပ်ႉသိုၵ်း PNLA ၼႆႉ ၵႂႃႇသွၼ်ၵၢၼ်တီႈပၢင်သၢင်းမၼ်းၶႃႈလူးၼႃႇ ဢၼ်မႃးတိုၵ်းပဢူဝ်းၼၼ်ႉၼႃႇ တွၼ်ႈတႃႇသင်ၶႃႈ တႃႇတေထူဝ်းႁႅင်းသိုၵ်းမႃးယူႇတၢင်းမိူင်းပၼ်ႇၼၼ်ႉၼႃႇ ဢဝ် PNLA ၼႆႉ ႁဵတ်းၵၢၼ်ဢၼ်ၼၼ်ႉ ဢၼ်ၼၼ်ႉယူႇလူၺ်ႈဝၢင်းၽႅၼ် ၵႃႈၼၼ်ႉ မိူဝ်ႈ RCSS တင်း PNLA ၶဝ်မီးပၼ်ႁႃတီႈပၢင်ပီႇမိူင်းပၼ်ႇၼႆႉ သိုၵ်း RCSS ၼႆႉ လိုပ်ႈတပ်ႉသိုၵ်းပဢူဝ်း သိုၵ်းပဢူဝ်း PNLA ၼၼ်ႉၵေႃႈ ပၢႆႈမႃး ဝႃႉယူႇဝႆႉၼႆႉၵေႃႈ ၵႂႃႇႁပ်ႉဝႃႈၵေႃႈၼႆႉၼႃႇ။ တင်ႈတႄႇၼၼ်ႉမႃးၼႆႉ ၶဝ်ဢဝ်ပဢူဝ်း PNLA ၼႆႉ ၵႂႃႇသွၼ်ၵၢၼ်သိုၵ်းတီႈပၢင်သၢင်းပိူၼ်ႈမႃးၶႃႈၼႃႇ။ ဢၼ်ၼၼ်ႉမၼ်းဝႃႈ ဝၢင်းၽႅၼ်ၵၢၼ်မိူင်းတင်းၼၼ်ႉၼႃႇ။ ၵေႃႈဝႃႈ လၢႆလၢႆၶိူဝ်းၼၼ်ႉ ၶဝ်ဝၢင်းၽႅၼ် တွၼ်ႈတႃႇတေဢဝ်ၸုမ်းၼႆႉ ၶဝ်ႈမႃးသိုပ်ႇသဵၼ်ႈတၢင်းၶႃႈၼႃႇ။ တႆးႁဝ်းသမ်ႉ ငိူဝ်ႈသိုဝ်ႈလၵ်းသိုဝ်ႈ သိုဝ်ႈလိူၵ်ႈထိူၵ်ႈၵၼ်ၼႃႇ ႁဵတ်းၸွမ်းပိူၼ်ႈ။ တူၺ်းၶဝ်လႄႈ သိုၵ်းတႆးႁဝ်းၼႆႉ ၸုမ်းလႂ်ၵေႃႈယဝ်ႉ ႁႂ်ႈဝႃႈ ၸုမ်းၼႆႉ မႃးပဵၼ်ၶိူင်ႈမိုဝ်းတႆး တႃႇႁဵတ်းၵၢၼ်ပၼ်တႆး မီးသေၸုမ်းၼႃႇ။ ပိူဝ်ႈပိူၼ်ႈမႃးၵေႃႈ မေႃထၢင်ႇလဵၵ်ႉပိူၼ်ႈႁေ ႁဵတ်းၼႆၵေႃႈ ပိူၼ်ႈၵေႃႈမႃး ပိူၼ်ႈၵေႃႈမႃး။ ဢၼ်ၼႆႉ တႆးႁဝ်း ပရိယႄႇၵၢၼ်မိူင်းႁဝ်းဢေႇၼႃႇ။ ဢၼ်ၼႆႉ ပရိယႄႇၵၢၼ်မိူင်းတႆးႁဝ်းဢေႇ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႃႇၼႆ တႆးႁဝ်းၼႆႉ ၸုမ်းလႂ်သေဢမ်ႇဝႃႈ ပေႃးဝႃႈ တႆးလႆႈတိုၵ်းၽႂ် ၸုမ်းလႂ်ၸုမ်းၼိုင်ႈၼႆ ၸုမ်းၼႆႉ တိုၵ်းတႅၼ်းတၢင်တႆး ႁႂ်ႈတႆးယူႇတင်းလၢႆ ၸွႆႈပၼ်ၶိူင်ႈၵွင်ႈၵၢင်ႇၼႆ တႆးမီးသေၸုမ်းၼႃႇ။ ပေႃးဝႃႈ ပိူၼ်ႈမႃးလူဝ်ႇတိုၵ်းတႆး ပေႃးႁဝ်းလူဝ်ႇတိုၵ်းပိူၼ်ႈ ဢဝ်ပိူၼ်ႈမႃးႁႂ်ႈတူဝ်တႅၼ်း ႁႂ်ႈတိုၵ်းၼႆ မီး။ ၵူၺ်းၵႃႈ ပေႃးပိူၼ်ႈလူဝ်ႇတိုၵ်းတႆးႁဝ်းၼႆ ဢဝ်တႆးထႅင်ႈၸုမ်းမၢင်ၼႃႇ။ ၵမ်းၼႆႉ ၼႂ်းပိုၼ်ႉတီႈၼႆႉ ႁဝ်းၵဵပ်းလႄႈ ဢဝ်ၵူၼ်းႁဝ်းၵႂႃႇႁဵတ်းသိုၵ်းဝႆႉလႄႈၵေႃႈ ၶိုၼ်းမႃးတိုၵ်းႁဝ်းၶိုၼ်းၼႆ ပိူၼ်ႈႁဵတ်းတေႃႇတႆးလႆႈ ယွၼ်ႉဝႃႈ တႆးငိူဝ်ႈသိုဝ်ႈလၵ်းသိုဝ်ႈ မၢင်ၵေႃႉၼႃႇ ဢမ်ႇၸႂ်ႈၵူႈၵေႃႉၵေႃႈၼႃႇ ဢမ်ႇၸႂ်ႈၵူႈၵေႃႉ ၵူၼ်းမိူင်း ၵူၼ်းၵၢၼ်မိူင်း ၵၢၼ်သိုၵ်းတႆးႁဝ်းၼႆႉ မၼ်းငိူဝ်ႈသိုဝ်ႈလၵ်းသိုဝ်ႈၼႃႇၼႃႇ ႁဝ်းဢမ်ႇလႆႈဝႃႈ ၵူၼ်းမိူင်းႁဝ်းၵေႃႈ ၵူၼ်းမိူင်းၼႆႉ မၼ်းမီးၵွင်ႈလႄႈၼေႃႈ မၼ်းပဵၼ် မၼ်းမီးၵွင်ႈမီးၶႅၼ်ၶႃႈလူးၼႃႇ ပိူၼ်ႈ ၽၢႆႇလႂ်မီးႁႅင်းမႃး ၵေႃႈလႆႈႁပ်ႉမိုဝ်းဢႃႈ ႁပ်ႉဢမ်ႇလႆႈၵေႃႈပၢႆႈဢႃႈၼႃႇ မီးသွင်မဵဝ်းဢႃႈၼႃႇ ၵူၼ်းမိူင်းၼႃႇ။ ပေႃးဝႃႈတႆးႁဝ်း လဵပ်ႈႁဵၼ်းတႆးၼႆႉ မၼ်းလူဝ်ႇၸႂ်ၵႂၢင်ႈ ၵႂၢင်ႈ ၸႂ်ၵႂၢင်ႈၼႃႇ ဢမ်ႇၸႂ်ႈဝႃႈ ၸႂ်ၵႂၢင်ႈဝႃႈ ငိူဝ်ႈပၼ်ပိူၼ်ႈၸႂ်ႉၵိၼ်ႁဝ်းၼႃႇ ၸႂ်ၵႂၢင်ႈၼႆၸိုင်လႃႈ ႁဝ်းလူဝ်ႇၸႂ်ၵႂၢင်ႈတေႃႇၵၼ်ၼႃႇ ဝူၼ်ႉၵႆဝူၼ်ႉယၢဝ်း တႃႇၶၢဝ်းတၢင်းၼႃႈၼႃႇ။ ဢၼ်ႁဝ်းလၢတ်ႈဝႃႈ မိူင်းတႆး မိူင်းတႆးၼႆႉ ပိူၼ်ႈၵေႃႈၶႂ်ႈဝႃႈ မိူင်းပိူၼ်ႈ မိူင်းပိူၼ်ႈၼၼ်ႉ ပဵၼ်လွင်ႈၶွင်ပိူၼ်ႈၼႃႇ ၵေႃႈဝႃႈ တႆးႁဝ်း တေလႆႈမႃးၶိုၼ်းၼႃႇ တေလႆႈႁိုဝ်ၼႆ ႁဝ်းလူဝ်ႇႁူႉငႅၼ်ႇပရိယႄႇၵၢၼ်မိူင်းပိူၼ်ႈၼႃႇ။ မၼ်းၸင်ႇဝႃႈ ပေႃးဝႃႈ SSPP ပႃႇတီႇမႂ်ႇသုင်ၸိုင်ႈတႆး ထွႆဢွၵ်ႇမိူင်းတႆးပွတ်းႁွင်ႇ မၼ်းတေၵႂႃႇယူႇတီႈလႂ်။ မၼ်းမႃးႁိမ် RCSS ယူႇ ၵမ်းလိုၼ်းမႃး ၶဝ်ႈၵၼ်ၶိုၼ်းႁိမ်ၵၼ်ၼႆ ၵႂႃႇတူၵ်းၼႂ်းမိုဝ်းၽႂ်ၵမ်းၼႆႉ။ ပိူၼ်ႈၼႆႉ ပိူၼ်ႈတၢႆ ႁဝ်းတႄႉ ႁဝ်းတၢႆ ၵူၼ်းႁဝ်းၵေႃႈပၢႆႈ သိုၵ်းႁဝ်းၵေႃႈတၢႆ သုမ်းတင်းသွင်ၽၢႆႇႁဝ်းၵမ်းၼႆႉ။ ၵမ်းလိုၼ်းမႃး တၢင်းႁွင်ႇၵေႃႈဢမ်ႇလႆႈ တၢင်းၸၢၼ်းႁဝ်းသုမ်းဢႃႈ ၼႃႇ။ တႄႇဝႃႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆး လီႁူႉတူဝ်တီႈၼႆႈၼႃႇ။ ပိူၼ်ႈႁူႉတႄႉဝႃႈ ႁဝ်းၸင်းၶဝ် မၼ်းဢမ်ႇၸႂ်ႈလူး ႁဝ်းၸင်းၶဝ်ၼႃႇ ႁဝ်းဢမ်ႇၸင်းၶဝ် ဝႃႈၶဝ်ႁဵတ်းၵၢၼ်တႃႇၸိူဝ်ႉတႃႇၶိူဝ်းတႄႉ ႁဝ်းဢမ်ႇၸင်း။ ယွၼ်ႉပိူဝ်ႈၸိူင်ႉၼႆ တႄႇဝႃႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်းတီႈၼႆႈ။ ၵမ်းၼႆႉ ၵဵဝ်ႇလူၺ်ႈလွင်ႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးလႄႈ TNLA တင်း KIA ၼၼ်ႉၼႆႉ TNLA ၼႆႉ မၼ်းတေထွမ်ႇဝႃႉ ပေႃးဝႃႉလၢတ်ႈသင်ၼႆ မၼ်းတေထွမ်ႇဢေႃႈ။ ယွၼ်ႉပိူဝ်ႈသင်လႃႇၼႆ တႃႇမၼ်းတေၸုၵ်းႁႂ်ႈၶဵင်ႈၶႅင်ၵၢၼ်သိုၵ်းတေႃႇပိူၼ်ႈလႆႈၼႆႉ မၼ်းၸႂ်ယႂ်ႇဝႃႉၸုမ်းလဵဝ်ဝႆႉၼႃႇ။ ၸႂ်ယႂ်ႇဝႃႉ ၸႂ်ယႂ်ႇၵူဝ်းၵၢင်ႉႁႄႉၼႃႇ။ တူၺ်းလႆႈတင်းၵူဝ်းၵၢင်ႉ TNLA ၼႆႉ ၶဝ်ပႆႇပေႃးမီးပၼ်ႁႃၵၼ်တႄႉတႄႉၼႃႇ၊ ၶဝ်ပႆႇပေႃးမီးပၼ်ႁႃတႄႉတႄႉ။ ယွၼ်ႉပိူဝ်ႈသင်လႃႇၼႆ တီႈဢၼ်ၵူဝ်းၵၢင်ႉလႄႈ TNLA ၼၼ်ႉ မီးပၼ်ႁႃၵၼ်ၼၼ်ႉၼႃႇ ယွၼ်ႉပိူဝ်ႈၶဝ်မီးၶေႃႈတူၵ်းလူင်းၵၼ်ဝႃႈ ၵၢၼ်သိုၵ်း ႁဝ်းႁူမ်ႈၵၼ်တိုၵ်းၼႃႇ၊ ၵၢၼ်ပၢႆးမၢၵ်ႈမီး ႁဝ်းႁူမ်ႈၵၼ်ၵႃႉၶၢႆ၊ ၵၢၼ်သိုၵ်း ႁဝ်းႁူမ်ႈၵၼ်တိုၵ်းၼႆႉ ၶဝ်မီးဝႆႉၶေႃႈတူၵ်းလူင်းၵၼ်ၼႃႇ။ တႄႇဝႃႈ ၵၢၼ်ၵႃႉၵၢၼ်ၶၢႆၼၼ်ႉ ၶႄႇၵေႃႈလၢတ်ႈဝႃႈ ႁႂ်ႈ TNLA လႄႈ ၵူဝ်းၵၢင်ႉ ၶႄႇၵေႃႈလၢတ်ႈဝႃႈ ႁႂ်ႈ TNLA လႄႈ ၵူဝ်းၵၢင်ႉ ႁူမ်ႈပႃးတင်း UWSA ၼႆႉ ႁူမ်ႇလူမ်ႈ ပိုၼ်ႉတီႈၵၢၼ်ၵႃႉၶၢႆၼႆႉ။ ၵမ်းၼႆႉ မၼ်းမႃးမီးၽႂ်ယူႇၼႂ်းၵၢင်မၼ်းလႃႇၼႆ ပႃႇတီႇမႂ်ႇသုင်ၸိုင်ႈတႆးတႄႉ မၼ်းၵေႃႈယုင်ႈၸွမ်းၶဝ်ဝႃႈ လွင်ႈၵၢၼ်ၵႃႉၶၢႆၼႆႉ တီႈပၢၵ်ႇပၢႆႁႃႈလၵ်းဝႃႈ တီႈၼမ်ႉၽၵ်းၵႃႇဝႃႈ ပႃႇတီႇမႂ်ႇသုင်ၸိုင်ႈတႆး မၼ်းၵေႃႈယုင်ႈၸွမ်းမႃး ၵူၺ်းၵႃႈ ၶၢင်သမ်ႉ မၼ်းယူႇတီႈၼမ်ႉၽၵ်းၵႃႇၼႆႉၼႃႇ။ တႄႇဝႃႈ ၶဝ်ၶႂ်ႈဢွၼ်ၵၼ်ၽဵဝ်ႈပႅတ်ႈၶၢင်ဢၼ်ၼၼ်ႉလႄႈၼႆႉၼႃႇ ၶဝ်ၶႂ်ႈဢွၼ်ၵၼ်ၽဵဝ်ႈပႅတ်ႈၶၢင် ပေႃးၶၢင်ဢွၵ်ႇမိူင်းတႆးၵႂႃႇယဝ်ႉၼႆ ၶႄႇၵေႃႈလူမ်ၸႂ်ဝႃႈ PDF ၵေႃႈမီးႁႅင်းဢႃႈၼႃႇ။ ပေႃးဝႃႈယင်းတိုၵ်ႉမီးၶၢင်ဢႃႈ PDF ၵေႃႈတေမီးႁႅင်းၼႂ်းမိူင်းတႆးဢႃႈ တေပဵၼ်ၵွင်ႉပဵၼ်ႁႅၼ်ၶိုၼ်ႈမႃး။ ဢၼ်ၼႆႉ ၶႄႇမႆႈၸႂ်ဢႃႈၼႃႇ ၸင်ႇလႆႈဝႃႈ ႁႃလွၵ်းလၢႆးတႃႇတေပိုတ်ႇ။ ၵူၺ်းၵႃႈ TNLA ၼၼ်ႉ မၼ်းသမ်ႉဢၢင်ႈပိုတ်ႇပၢင်တိုၵ်းတေႃႇ SSPP ၸွမ်းၼႆ မၼ်းၵေႃႈဢမ်ႇပဵၼ်ၽွၼ်းလီတႃႇမၼ်းၼႃႇ။ ၸင်ႇဝႃႈ မၼ်းၵေႃႈမႆႈၸႂ်တင်းသွင်ၽၢႆႇ။ တီႈဢၼ် KIA ၼႆႉ ၶႃႈယုမ်ႇယမ်ဝႃႈ TNLA ၼႆႉ မၼ်းတေဢမ်ႇပႆႇၶႂ်ႈတိုၵ်းတႄႉတႄႉၵေႃႈ ၵူၺ်းၵႃႈ မၼ်းလိူဝ်လႆႈၶႄႇ ဢၼ်ၼၼ်ႉပဵၼ်ၶႄႇဝၢင်းၽႅၼ်ၼႄႈၼွၼ်းဢေႃႈ။ ဢၼ်တီႈ TNLA တိုၼ်းႁႃလွၵ်းႁႃလၢႆးၵူႈလၢႆး တႃႇတေႁႂ်ႈလႆႈတိုၵ်းၼႃႇ။ သင်ဝႃႈ KIA ၼႆႉ မၼ်းယိူၼ်ႉၵၼ်ႈဢၼ်ၼၼ်ႉ မၼ်းၵိူတ်ႇပၢင်တိုၵ်းၵၼ်ၼႃႇ ဝႃႈတင်း TNLA ၼႆႉ ၶႄႇၼႆႉ TNLA ဢေႃႈ KIA ၼႆႉ မၼ်းယိူၼ်ႉၵၼ်ႈထိုင်တီႈသုတ်းဢႃႈ မၼ်းယိူၼ်ႉၵၼ်ႈၼႆလႄႈၼႆႉ မၼ်းၸင်ႇဝႃႈယၢင်ႇၼႆ ဢၼ်ပဵၼ်ၽူႈၶၢၼ်ပၢၵ်ႇၶွင် ဢူးၼေႃႇပူႇၼေႃႈ ဢူးၼေႃႇပူႇ ၽူႈၶၢၼ်ပၢၵ်ႇၶွင် တပ်ႉသိုၵ်းၶၢင် KIA ၼႆႉ မၼ်းလၢတ်ႈဝႃႈ ၵူၼ်းႁဝ်းလူဝ်ႇတီႉၶၢၼ်ႇၼေႃႈ တီႉၶၢၼ်ႇၼႆႉ ပွင်ႇဝႃႈ ယိူၼ်ႉၵၼ်ႈၼၼ်ႉၶႃႈၼေႃႈ ယိူၼ်ႉၵၼ်ႈၼႆႉ ၶၢမ်ႇၸဵပ်းၶၢမ်ႇသင်ဝႆႉၵွၼ်ႇၼၼ်ႉၼႃႇၼေႃႈ။ ဢၼ်တီႈၼၼ်ႈၼႆႉ ဢမ်ႇၸႂ်ႈဝႃႈႁဝ်းဢမ်ႇႁတ်းတိုၵ်း ဢမ်ႇၸႂ်ႈဝႃႈႁဝ်းဢူၼ်ႈဢွၼ်ႇၼႆ ဝႃႈၼေႃႈ တီႈႁဝ်းယွမ်းၶၢမ်ႇ ယွမ်းႁႂ်ႈပဵၼ်ၸိူင်ႉၼႆၼႆႉ ယွၼ်ႉပိူဝ်ႈဝႃႈ ႁဝ်းဝူၼ်ႉၵၢၼ်ယႂ်ႇ မၼ်းတေတူၵ်းလွၵ်းပိူၼ်ႈၼႆ မၼ်းဝႃႈဝႆႉၸိူင်ႉၼႆ ဢူးၼေႃႇပူႇၼႆႉၼႃႇ မၼ်းၵေႃႈပိုၼ်ၽၢဝ်ႇၼႂ်းၶၢဝ်ႇဝႆႉၼႃႇ။ တီႈၼႆႈ တေႃႇႁႂ်ႈဢူးၼေႃႇပူႇဝႃႈၸိူင်ႉႁိုဝ်ယဝ်ႉ ၵုၼ်းမေႃဝႃႈႁိုဝ်ၵေႃႈယဝ်ႉၼႃႇ ၶဝ်လႆႈၶၢမ်ႇထွမ်ႇ ဢိင်ႇပလႃႉဝႃႈႁိုဝ်ၵေႃႈယဝ်ႉ ၶဝ်လႆႈ ထီႇၼႆႉ တင်းၶဝ်လႆႈထူပ်းၵၼ်မူတ်းယဝ်ႉဝႃႈၼႃႇ။ ၵူၺ်းၵႃႈ ထီႇၼႆႉ ဢမ်ႇယွမ်းထွမ်ႇ။ မၼ်းမိူၼ်ၸိူင်ႉမိူဝ်ႈ RCSS လႄႈတင်း TNLA ဢုပ်ႇၵၼ်ၼႃႇ ဢုပ်ႇၵၼ်တၢၼ်ႇႁိုဝ်ၵေႃႈ မၼ်းယွမ်းထွႆမဵဝ်းလဵဝ်ၵူၺ်း ထွႆမဵဝ်းလဵဝ်ၵူၺ်း။ RCSS ဝႃႈ ဝဵင်းၼႆႉၵေႃႈ သူယူႇဝႆႉ ဝဵင်းၼႆႉ ႁဝ်းထွႆၼႆ RCSS ၵေႃႈ တူၵ်းလူင်းၼႆမႃး ၶဝ်ဢမ်ႇယွမ်းၶႃႈ။ တေႃႇထိုင်ပေႃးလိုပ်ႈ RCSS လႆႈ ယွၼ်ႉပိူဝ်ႈသင်ၼႆ ၶေႃႈၸီႉသင်ႇမၼ်းမႃး မၼ်းလုၵ်ႉတီႈလႂ်ၽႂ်မႃးလႃႇ ၼႆ ၶႄႇၼႄႈၼွၼ်းၼေႃႈ ၼႃႇ ၶႄႇၼႄႈၼွၼ်းၼေႃႈ။ ယွၼ်ႉပိူဝ်ႈ ၶႄႇၼႆႉ ၸွမ်းလႅၼ်လိၼ်မိူင်းၶႄႇၼႆႉ ယႃႇပေႁႂ်ႈမီးတၢင်ႇၸုမ်း ဢၼ်ၵွင်ႉၵၢႆႇတႃဝၼ်းတူၵ်း ၼႃႇ ယႃႇပေႁႂ်ႈမီးတၢင်ႇၸုမ်းၵွင်ႉၵၢႆႇတႃဝၼ်းတူၵ်း။ ၵမ်းၼႆႉ TNLA ၼႆႉ မၼ်းဝႃႈ မၼ်းၵွင်ႉၵၢႆႇႁႃႉ တႃဝၼ်းတူၵ်း ဢမ်ႇၸႂ်ႈၵေႃႈ မၼ်းၵွင်ႉၵၢႆႇ မၼ်းမီးသင်ထႅင်ႈၼႃႇ မၼ်းမီး PDF မိူဝ်ႈလဵဝ်ၼႆႉ မၼ်းၵေႃႈ ၶႂ်ႈၽႅတ်ႈပႅတ်ႈမိုဝ်း PDF ဝႃႈ တီႈမၼ်းယိုတ်းမႃးလႆႈၼႆႉ မၼ်းၵေႃႈ မၢင်တီႈမၢင်တီႈၼႆႉၵေႃႈ ၺွပ်း PDF ဝႃႈ ၼႃႇ။ ဢၼ်ၸိူဝ်းၼႆႉၵေႃႈ ပေႃးႁႅင်းမႃးၼႆႉ ပေႃး PDF ယိုတ်းလႆႈ ၵိူတ်ႇပၢင်တိုၵ်းၵၼ်ၶိုၼ်ႈမႃးၼႆႉ ၶဝ်ၸၢင်ႈလႆႈတၢင်းၸွႆႈထႅမ်တီႈၶႄႇ။ ပေႃးလႆႈတၢင်းၸွႆႈထႅမ်တီႈၶႄႇ လိုပ်ႈပႅတ်ႈ PDF ဝႃႈၼႆ ၶႄႇတေၸွႆႈ ယွၼ်ႉဝႃႈ PDF ၼႆႉ ပဵၼ်တူဝ်တႅၼ်း NUG, NUG ပဵၼ်တူဝ်တႅၼ်းတႃဝၼ်းတူၵ်းၶႃႈ။ ဢၼ်ၼၼ်ႉၶႃႈ ပဵၼ်ၵၢၼ်ၼႃႇ တီႈၶႄႇၵေႃႈ တိုၼ်းၶႂ်ႈတိုၵ်းဢႃႈ။ ၵူၺ်းၵႃႈ ႁဵတ်းသင်လႄႈ ၼႂ်းမိူဝ်ႈမၼ်းဢၼ်ၶႂ်ႈတိုၵ်းၶၢင်ၶႅင်ဢေႇ ၶႂ်ႈတိုၵ်းပႅတ်ႈ PDF ႁဵတ်းသင်လႄႈ သမ်ႉမႃးတိုၵ်းဝႆႉ PP တၢၼ်ႇဝႃႈၼၼ်ႉ မီးပၼ်ႁႃတီႈဝႃႈ SSPP ၸမ်ၸႂ်ၵၼ်တင်းသိုၵ်းမၢၼ်ႈ ဢၼ်တေဢဝ်ၶိုၼ်း ဢၼ်တေၶိုၼ်းဢဝ် ပေႃးဝႃႈသိုၵ်းမၢၼ်ႈၶိုၼ်းဢဝ်မိူင်းတႆးပွတ်းႁွင်ႇ ၶိုၼ်းဢဝ်ပိုၼ်ႉတီႈ TNLA ၵုမ်းၵမ်ၶိုၼ်းၼႆႉ ဢၼ် TNLA ၵႂႃႇလူႉၵႂႃႇၵွႆတင်းၼမ်တင်းလၢႆၼႃႇ မၼ်းသုၼ်ပဝ်ႇၵူၺ်း မၼ်းသုမ်းလၢႆၵူၺ်း ဢမ်ႇလႆႈသင် ၼႃႇ။ ၸႄႈမိူင်းၵေႃႈ မၢၼ်ႈမၵ်းပၼ်ယူႇယဝ်ႉၼႃႇ လူင်းလၢႆးမိုဝ်းၵၼ်ၼႆႉ ဢဝ်ၵေႃႈ ၵူၼ်းတႆးၵေႃႈ ဢမ်ႇယွမ်းဝႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းမီးတၢင်းလိူၵ်ႈဢႃႈ မၼ်းၶႂ်ႈမၢင်ႇပႅတ်ႈ SSPP တီႈၼႆႈၵူၺ်း ၼႃႇ။ ပေႃးဝႃႈမၼ်းတႄႉတႄႉ မၼ်းၵူဝ်ၵေႃႈ မၼ်းၵူဝ်မၢၼ်ႈၶဝ်ႈၼၼ်ႉၼႃႇ ပေႃးမၢၼ်ႈၶဝ်ႈလႄႈ ထၢမ်ဝႃႈ SSPP ႁဵတ်းလီတီႈသုတ်းႁႃႉၼၼ်ႉၼႆႉ မၼ်းၵေႃႈဢမ်ႇၸႂ်ႈၼေႃႈ SSPP ႁူမ်ႈမၢၼ်ႈၵေႃႈဢမ်ႇပဵၼ်ၼေႃႈ ၼႃႇ။ ဢၼ်ၼၼ်ႉတႄႉ ဢမ်ႇၶႂ်ႈၶဝ်ႈၶၢင်ႈၽႂ်လႆႈ ႁဝ်းၶႃႈမႃးတူၺ်း ၼႂ်းပၢႆးဝူၼ်ႉထီႇၼႆႉ ၶဝ်ၵေႃႈဝႃႈ SSPP ႁူမ်ႈမၢၼ်ႈ ၼၼ်ႉၶႃႈၼႃႇ တီႈဝႃႈၶဝ်ၶႂ်ႈတိုၵ်းၼႆႉ ၵမ်းၼႆႉ တီႈၶဝ်ၶႂ်ႈတိုၵ်းပႅတ်ႈၶၢင်ၼႆႉ ယွၼ်ႉပိူဝ်ႈသင် ယွၼ်ႉပိူဝ်ႈၶေႃႈသင်ႇမၼ်းမႃးတၢင်းမိူင်းၶႄႇ ၼႃႇ။ ပေႃးသူဢဝ်ပႅတ်ႈလႆႈၶၢင်ၶႅင်ဢေႇလႄႈၼႆႉ ပေႃးသူဢဝ်ပႅတ်ႈၶၢင်ၶႅင်ဢေႇလႄႈ ၼႂ်းမိူင်းတႆးၼႆႉ ပွင်ႇဝႃႈ တႃႇသိုၵ်းမၢၼ်ႈတေမႃး တႃႇသိုၵ်းမၢၼ်ႈတေလူမ်ႉလူင်း မၼ်းတေ ယႃႇၶႅင်ႇၼူင်းမၼ်း ပိူဝ်ႇသဵၼ်ႇမၼ်းဢေႇလူင်းဢႃႈ။ ယွၼ်ႉဝႃႈ ပေႃးဝႃႈမီးသိုၵ်းၶၢင် မီး PDF ဝႃႈၼႆ မၼ်းမီးသေၸုမ်းမႃးလူး ဢၼ်တေတိုၵ်းသိုၵ်းမၢၼ်ႈ ၼႃႇ။ ဢၼ်ၼႆႉပဵၼ်ႁႅင်း ဢၼ်ၼႆႉမၢၼ်ႈၶႄႇၼႆႉ မၼ်းဝၢင်းၽႅၼ်ၼႆႉ မၼ်းလဵင်ႉဝႆႉ TNLA ဝႃႉ ၵူဝ်းၵၢင်ႉၼႆႉ မၼ်းၸႂ်ႈဝႃႈ ႁၵ်ႉလႄႈလဵင်ႉဝႆႉ ဢမ်ႇၸႂ်ႈ။ တႃႇတေပဵၼ်တိၼ်ပဵၼ်မိုဝ်းမၼ်း တႃႇတေပဵၼ်ႁူဝ်ႉလႅၼ်လိၼ်မၼ်း ဝၼ်းမိူဝ်းၼႃႈ ဢၼ်ၼႆႉပဵၼ်ၽႅၼ်ၵၢၼ်မိူင်းၶႄႇ တႃႇတေႁၵ်ႉသႃလႆႈပၢႆးမၢၵ်ႈမီးၶွင်မိူင်းၶႄႇ ၼင်ႇႁိုဝ်ၶႄႇမႃးလူင်းတိုၼ်းလၢင်းၼႂ်းမိူင်းလႂ် ၼႂ်းမိူင်းႁဝ်း ၼႂ်းမိူင်းတႆး ၼႂ်းဝဵင်းလႂ်သေဢမ်ႇဝႃႈ ပေႃးဝႃႈ ဝႃႉၵုမ်းၵမ်ၵေႃႈ မိူၼ်တင်းဝႃႈၶႄႇၵုမ်းၵမ်ဢႃႈ၊ ပေႃးဝႃႈၵူဝ်းၵၢင်ႉၵုမ်းၵမ် မိူၼ်တင်းၶႄႇၵုမ်းၵမ်၊ TNLA ၵုမ်းၵမ်ၵေႃႈ မိူၼ်တင်းၶႄႇၵုမ်းၵမ် ယွၼ်ႉမိူၼ် ၸဝ်ႈတိုၼ်းလၢင်းလူင်မၼ်းၼႆႉ တိုၼ်းပဵၼ်ၶႄႇၵူၺ်းဢႃႈ ၼႃႇ။ မိူဝ်ႈလဵဝ်ၼႆႉ ၵူဝ်းၵၢင်ႉၼႆႉ ႁႃၸွပ်ႇသွၵ်ႈတီႈယူႇတီႈသဝ်း တီႈဢၼ်မီးဝႆႉၶူဝ်းၶွင်သၽႃႇဝ မိူၼ်ၸိူင်ႉၼင်ႇၶမ်းဢႃႈ ၶဝ်ဢၢၼ်းတေၵႂႃႇၶုတ်းဢႃႈ တီႈၼႃႇ ၼႂ်းမိူင်း ၼႂ်းမေႃႇၶမ်းၼႆႉ ၵူၼ်းမိူင်းသၢၼ်ၶတ်းဢႃႈ ၼႃႇ။ ၵူၼ်းမိူင်းသၢၼ်ၶတ်းၼႆႉ မၼ်းပႄႉႁႅင်းသိုၵ်းၶႃႈလူး ၼႃႇ။ ၵူၼ်းမိူင်းသၢၼ်ၶတ်း ပႄႉႁႅင်းသိုၵ်း။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းၼမ်ပႃး KIA မႃးသၢၼ်ၶတ်းဢဝ်ၼႆႉ တွင်းလႆႈဝႃႈ ၵူဝ်းၵၢင်ႉလႄႈ TNLA ၸၢင်ႈႁူမ်ႈမိုဝ်းၵၼ်သေလႄႈ တိုၵ်းပႅတ်ႈသိုၵ်း KIA။ KIA မႃးသၢၼ်ၶတ်းၶဝ်ၼၼ်ႉၼႃႇ တီႈၶဝ်လႆႈၶုတ်းၶမ်းမႃး ၶုတ်းထၢၼ်ႇႁိၼ်မႃးၼႆႉ ၶဝ်မႃးႁိမ်ၵၼ်ၼၼ်ႉၼႃႇၼေႃႈ၊ ႁိမ်ၵၼ်ၵေႃႈ လႆႈဝႃႈသၢၼ်ၶတ်းၵၼ်ၼၼ်ႉၶႃႈၼႃႇ။ တႄႇဝႃႈတီႈၼႆႈၼႆႉ ပေႃးဝႃႈ KIA ၼႆႉ မႃးၶတ်းၶႅင်ႈၶတ်းၶႃတီႈၼႆႈၼႆႉၼႆႉ မၼ်းၵေႃႈတုမ်ႉယွၼ်ႈပၢႆးမၢၵ်ႈမီးၽႂ် ပၢႆးမၢၵ်ႈမီး သီႇၸိၼ်ႈၽိင် ၼႃႈၵႃးလႅင် ပုမ်ပႅင်ၶဝ်ၵမ်းလဵဝ်ဢႃႈ။ မၼ်းၵေႃႈၺႃးပၢႆးမၢၵ်ႈမီးၶဝ် ယဵပ်ႇၺႃးတေႃႇၼမ်ႉလဵင်ႉၶဝ်ၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ ႁဵတ်းၼႆ ၶဝ်ဢမ်ႇပၼ်ႁႂ်ႈယိုတ်းပႅတ်ႈတီႈမူႇၸေႊလႃႇ ဝႃႈၼႆ။ မိူင်းၶႄႇၼႆႉ မၼ်းတိုၵ်ႉၶႂ်ႈသိုၵ်းမၢၼ်ႈယိပ်းလႆႈဢႃႈ။ ၶႄႇၼႆႉ တိုၵ်ႉမုင်ႈမွင်းယူႇဝႃႈ ဝၼ်းမိူဝ်းၼႃႈ မိၼ်းဢွင်ႇလႅင်ႇ တေမီးႁႅင်းမႃးၶိုၼ်းၼႆ မၼ်းၸၼ်ၶၢဝ်းယၢမ်းမၼ်းၼႆၼႃႇ။ ပေႃး TNLA ဢမ်ႇယွမ်းၵိုတ်းပၢင်တိုၵ်းၵေႃႈ မၼ်းႁႂ်ႈ TNLA ၼႆႉ လႆႈမၢင်ႇၸုမ်းလဵဝ်မၼ်းၵူၺ်းၼႃႇ။ ၶႄႇၼႆႉ ႁႂ်ႈ TNLA လႆႈမၢင်ႇသိုၵ်းမၢၼ်ႈၸုမ်းလဵဝ်မၼ်းၵူၺ်း။ ပေႃးဝႃႈမၢင်ႇႁိုဝ်ဝႃႈၵေႃႈ မၼ်းႁႅင်းမၼ်းပေႃးဢႃႈ ၵမ်းလိုၼ်းမၼ်းတေဢုပ်ႇၵၼ်ၼႆၵူၺ်း တေၵိုတ်းတိုၵ်းၵၼ်ၼႃႇ။ ၶႄႇၼႆႉ ႁွင်ႉၵူဝ်းၵၢင်ႉၵၼ်တင်းၶႄႇလႄႈ ၵူဝ်းၵၢင်ႉတႄႉတႄႉၼႆႉ ၵႂၢမ်းၶဝ်လၢတ်ႈဢၼ်လဵဝ်ၵၼ်ၼႃႇ။ ၵူဝ်းၵၢင်ႉၼႆႉ ပဵၼ်ၶႄႇႁၢၼ်ႉၼႆၶႃႈလႄႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပဵၼ်ၵူၼ်းမိူင်းႁူမ်ႈတုမ်တူဝ် ပဵၼ်ၵူၼ်းမိူင်းတႆးဢၼ်ၸိူင်ႉၼၼ်ၼႃႇ။ ၵူၺ်းၵႃႈ ၶႄႇၶဝ်ထၢမ်ႁႂ်ႈလႃႇၼႆ ၶိုၼ်းႁွင်ႉၵႂႃႇထႅင်ႈၼႆ ႁွင်ႉၵူဝ်းၵၢင်ႉ ႁွင်ႉၶၢင်ၵႂႃႇၼႃႇ။ ၶၢင်ၵေႃႈ ဢမ်ႇလႆႈၶေႃႈတူၵ်းလူင်းသင်တင်းသိုၵ်းမၢၼ်ႈ ႁွင်ႉၵႂႃႇဢုပ်ႇၵၼ်ၵေႃႈ ဢမ်ႇၸႂ်ႈဝႃႈ ႁွင်ႉၵႂႃႇဢီႈသင်ၵေႃႈၼႃႇ။ ၵမ်းၼႆႉ ႁွင်ႉၵူဝ်းၵၢင်ႉၵႂႃႇထႅင်ႈ ၶိုၼ်းပွၵ်ႈမႃးၶိုၼ်းၼေႃႈ ဢမ်ႇပႆႇမီးၶေႃႈတူၵ်းလူင်းသင်ၵၼ်ၼႃႇ။ ပဝ်ႉမၢႆၼႆႉ ၶႂ်ႈႁႂ်ႈၵူဝ်းၵၢင်ႉထွႆဢွၵ်ႇၼၼ်ႉၼႃႇ၊ ၶႂ်ႈႁႂ်ႈၵူဝ်းၵၢင်ႉထွႆဢွၵ်ႇလႃႈသေ ႁႂ်ႈသိုၵ်းမၢၼ်ႈၶိုၼ်းမႃးတင်ႈလႆႈငဝ်ႈငုၼ်းတီႈလႃႈသဵဝ်ႈၶိုၼ်းၼႆၵေႃႈ ၶိုၼ်းၽႄႁႅင်းသိုၵ်းသိမ်းဢဝ်မိူင်းတႆးပွတ်းႁွင်ႇၶိုၼ်းထႅင်ႈၼႃႇ။ တႄႇဝႃႈ ႁဝ်းၶႃႈမႃးတူၺ်းငဝ်းလၢႆးတီႈပဵၼ်ၼႆႉ ၶႄႇၼႆႉ မၼ်းႁၵ်ႉပလွင် မၼ်းႁၵ်ႉဝႃႉ မၼ်းႁၵ်ႉသေၵိူဝ်း မၼ်းဢဝ်ႁဝ်းပဵၼ်ၶိူင်ႈမိုဝ်းၵူၺ်း။ ဢၼ်ၶႃႈလၢတ်ႈဝႃႈ ၶႄႇယူႇပိူင်လင်ၼႆႉ ပီႈၼွင်ႉၵူဝ်းၵၢင်ႉ ပီႈၼွင်ႉ TNLA ၶဝ် ပီႈၼွင်ႉဝႃႉၶဝ် တေၽိတ်းၸႂ်။ ဢၼ်ၼႆႉၼႆႉ ႁဝ်းၶႂ်ႈႁႂ်ႈၸီႉၼႄဝႃႈ ၶႄႇဢဝ်ႁဝ်းပဵၼ်တူဝ်ယိူဝ်ႇ ဢဝ်ႁဝ်းပဵၼ်ၶိူင်ႈမိုဝ်း ၼႃႇ ဢဝ်ႁဝ်းၼႆႉ ပေႃးႁဝ်းၽိတ်းၵၼ်ၼႆၵေႃႈ ပေႃးတႆးလႄႈဝႃႉၽိတ်းၵၼ်မႃးၼႆ ဝႃႉဢမ်ႇမီးၵွင်ႈၵေႃႈ ဝႃႉၵေႃႈဢဝ်တီႈၶႄႇၵူၺ်း၊ တႆးဢမ်ႇမီးၵွင်ႈၵေႃႈ တႆးၵေႃႈၶိုၼ်းသိုဝ်ႉတီႈၶႄႇၶိုၼ်းၵူၺ်း။ ပဵၼ်ၽွၼ်းလီတႃႇၽႂ်ၶႃႈ၊ ပဵၼ်ၽွၼ်းလီတႃႇၶႄႇ။ ၵမ်းၼႆႉ ပေႃးမိူင်းႁဝ်းသုၵ်ႉသၵ်ႉဝႃႈၼႆၸိုင် ႁဝ်းသမ်ႉလူဝ်ႇငိုၼ်း လူဝ်ႇသိုဝ်ႉၵွင်ႈဝႃႈၼႆၸိုင် ႁဝ်းတေလႆႈႁၢင်ႈ ႁဝ်းတေလႆႈၼႅတ်ႈၶုတ်းဢဝ်ထၢၼ်ႇႁိၼ် ၶူဝ်းၶွင် ၶူဝ်းတိုၼ်း ၶူဝ်းငိုၼ်း ၶူဝ်းၶမ်း တႂ်ႈလိၼ် လိၼ်တႂ်ႈၼမ်ႉ ဢဝ်ၶၢႆပၼ်တၢင်းမိူင်းၶႄႇ ႁဝ်းဢမ်ႇၸၢင်ႈၶၢႆဢမေႇရိၵၼ်ႇၵႅပ်ႈပၢၼ်ႇၼႃႇ။ ပိူၼ်ႈၶၢႆၵၼ်ၼႆႉ ပဵၼ်ၼႂ်းရႃးၶႃးတလၢတ်ႇ ၼႂ်းရႃးၶႃးၵၢၼ်လုမ်ႈၾႃႉၼႆႉ ႁဝ်းဢမ်ႇၸၢင်ႈၵႂႃႇလိူၵ်ႈၼႃႇ။ ၶႄႇဝႃႈၵႃႈၼႆႉၵေႃႈ လႆႈၶၢႆပၼ်မၼ်းၼႃႇ ၼႃႇ။ ဢၼ်ၼၼ်ႉမၼ်းပဵၼ်ၽႅၼ်ၵၢၼ်ပိူၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႂ်ႈႁႂ်ႈပီႈၼွင်ႉၶဝ် ၵူႈၸၢဝ်းၶိူဝ်းႁူႉဝႃႈ တႆးႁဝ်းၶႃႈ ၵူႈၸုမ်းၵူႈၸိူဝ်ႉၵူႈၶိူဝ်း ၵူႈၸၢဝ်းၶိူဝ်းၼၼ်ႉ ႁဝ်းယႃႇပေပဵၼ်ၶိူင်ႈမိုဝ်းမိူင်းၶႄႇ။ မိူင်းတီႈပဵၼ်ၶိူင်ႈမိုဝ်းမိူင်းၶႄႇၼၼ်ႉ ယႃႇပေၵႂႃႇတူၺ်းၵႆ တူၺ်းဢဝ်သိုၵ်းမၢၼ်ႈႁဵတ်းၼႆၵူၺ်း။ ယၢမ်ႈပဵၼ်သိူဝ်လူင်ဢၼ်ၶိုၼ်ႈယႂ်ႇမႂ်ႇသုင်၊ ယၢမ်ႈပဵၼ်ၸဝ်ႈသထေးလူင်မိူင်းႁူမ်ႈတုမ်၊ ဝၼ်းမိူဝ်ႈၼႆႉပဵၼ်ႁိုဝ်ၶႃႈ။ ၵူၼ်းႁဝ်းၼႆႉ ၵႂႃႇယူႇၼႂ်းမိူင်းထႆး ၵႂႃႇယူႇၼႂ်းမိူင်းၶႄႇ ပိူၼ်ႈထၢင်ႇလဵၵ်ႉႁဝ်းတၢၼ်ႇႁိုဝ်မၼ်း ပေႃးၵႂႃႇမိူင်းၶႄႇ ပိူၼ်ႈဝႃႈမႅၼ်ႈတႅၼ်ႉ မႅၼ်ႈတႅၼ်ႉၼႆ မၼ်းၽိတ်းၸႂ်ၵႃႈႁိုဝ်ၶႃႈ။ လီၽိတ်းၸႂ်ၼႃႇ ဝႃႈၶဝ်ဝႃႈမႅၼ်ႈတႅၼ်ႉၼႆ မိူၼ်ႁဝ်းၸၼ်ႉၵူၼ်းယွၼ်းဢႃႈ ယူႇမိူင်းၶဝ်ၵူၺ်းဢႃႈ ၼႃႇ။ တၢင်းၼၼ်ႉၼႆႉ ၶဝ်မႃးၶူဝ်းၶွင်မိူင်းႁဝ်းၼႆႉ လုတ်ႇၶူဝ်းၶွင်မိူင်းႁဝ်းၼႆႉ မႃးပၼ်ႁႅင်းၸုမ်းၼိုင်ႈလႄႈ ၶိူဝ်းၼိုင်ႈမၢင်ၵၼ်ၼႆႉ ပၼ်ႁႅင်းသိုၵ်းမၢၼ်ႈမၢင်ၸၢဝ်းၶိူဝ်း ပၼ်ႁႅင်းၸၢဝ်းၶိူဝ်းမၢင်သိုၵ်းမၢၼ်ႈ ၵမ်းလိုၼ်းမႃး ၵူၼ်းမိူင်းမီးလွင်ႈတုမ်ႉတိူဝ်ႉ။ ႁဝ်းသမ်ႉဝႃႈ ၶႄႇၼႆႉလီ ပေႃးမီးၶႄႇဢိုပ်းၶဝ်ႈဢႃႈ မၼ်းမီးၽႂ်ႁဝ်းဢိုပ်းၽႂ်ၵေႃႈ ႁဝ်းပိုင်ႈဢိင်မၼ်းၼႃႇ ၼႂ်းၵူႈဝၼ်းၼႃႇ။ ၶႄႇပိုတ်ႇလၢၼ်ႇဝႃႈ ၸႅၼ်ႇထႅဝ်ၵၼ် တင်ႈတႄႇ 4 မူင်း 5 မူင်း ၵၢင်ၼႂ်ၸဝ်ႉ ဢမ်ႇၸႂ်ႈၶႃႈၼႃႇ။ မၢင်ၵေႃႉ ပိူၼ်ႈၼွၼ်းပႂ်ႉၽႃႈပႃးၽဝ်ႇၶူဝ်းၼွၼ်းၼႃႇ ၼွၼ်းပႂ်ႉ တႃႇတေၶဝ်ႈမိူင်းၶႄႇလႆႈၼႆႉ ယွၼ်ႉပိူဝ်ႈႁဝ်းလႆႈႁဵတ်းၸိူင်ႉၼၼ်။ တၢင်းၼၼ်ႉၼႆႉ မိူင်းႁဝ်းၼႆႉ ၵူၼ်းဢဝ် 65 လၢၼ်ႉၵေႃႉၼႆႉ မိူင်းႁူမ်ႈတုမ်တူႁဝ်းၼႆႉ ၵႂၢင်ႈယႂ်ႇလိူဝ်မိူင်းထႆး၊ ၶူဝ်းၶွင်ၼမ်ႉလိၼ်ႁိၼ်ၽႃႁဝ်းၼႆႉ ၼမ်လိူဝ်မိူင်းထႆး။ ႁဵတ်းသင်လႄႈ လႆႈမႃးပိုင်ႈဢိင်မိူင်းထႆး၊ ႁဵတ်းသင်လႄႈ ပိုင်ႈမိူင်းၶႄႇ၊ ႁဵတ်းသင်လႄႈ ၵႂႃႇပိုင်ႈဢိင်ဝႅတ်ႉၼၢမ်း၊ မၢင်ၵေႃႉလႆႈၵႂႃႇပိုင်ႈဢိင်မိူင်းလၢဝ်း ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဢွၵ်းဢေႃၵူႈၼမ်း ၽူႈၼမ်းၸၢဝ်းၶိူဝ်း ၵူႈၶိူဝ်းၶိူဝ်းၼႆႉ ၵေႃႈႁႂ်ႈယွမ်းၵူမ်ႈႁူဝ်ၸမ်ၼူၼ်းတေႃႇၶႄႇၼႃႇ၊ ယွမ်းသုမ်းတေႃႇၶႄႇ၊ ယွမ်းၵူမ်ႈႁူဝ်တေႃႇၶႄႇ၊ ဢဝ်ၶႄႇၼႆႉမႃးထူၺ်ႈၸႂ်တႅၼ်းႁဝ်းဢႃႈ ၼႃႇ ၵူႈဝၼ်းၼႃႇ။ ၸုမ်းၼႆႉလူဝ်ႇလႆႈၵိုတ်းဢႃႈ၊ ၸုမ်းၼႆႉလူဝ်ႇလႆႈထွႆဢႃႈ၊ ၸုမ်းၼႆႉလူဝ်ႇလႆႈတိုၵ်းဢႃႈ၊ မၢင်ဢမ်ႇၸႂ်ႈၶႃႈၼႆႉ။ ပေႃးၸိူင်ႉၼၼ်မႃး ၽႂ်လႅၼ်ႈႁႃမၼ်းၼႃႇ၊ ၵူၼ်းမိူင်းႁဝ်းၵွတ်ႇၽၢၼ်ၼႆႉ လႅၼ်ႈႁႃၶႄႇမူတ်းယဝ်ႉ၊ ဢမ်ႇမီးၶၢဝ်းယၢမ်းႁဵတ်းၵၢၼ်ႁဝ်းလူး ၼႃႇ။ ၶူဝ်းၶွင်လိၼ်တႂ်ႈလိၼ်ၼႂ်းၼမ်ႉႁဝ်း ဢမ်ႇၸၢင်ႈၵႂႃႇၶၢႆပၼ်ဢမေႇရိၵၢၼ်ႇ၊ ဢမ်ႇၸၢင်ႈၶၢႆပၼ်ဢင်းၵိတ်ႉ၊ ဢမ်ႇၸၢင်ႈၶၢႆပၼ်ၽႂ် ၼႃႇ၊ ၵႃႈလႆႈၶၢႆပၼ်ၶႄႇလုမ်းလုမ်း ၼႃႇ။ ပိူဝ်ႈၶၢႆပၼ်ၶႄႇၼႆႉ ႁဝ်းတေႃႉတၢင်ၵႂႃႇ ပိူဝ်ႈၶႄႇဝႃႈ ႁဝ်းမိူဝ်ႈၼႆႉ ႁဝ်းဢမ်ႇသိုဝ်ႉဝႃႈ ပႅတ်ႈလၢႆၵေႃႈ ဢမ်ႇၸႂ်ႈၶႃႈၼႆႉ။ ဢဝ်တႅင်ႈတမ်ႇပူႇတၢင်ႇဢႃႈ တဵမ်လူတ်ႉတဵမ်ၵႃး ၶႄႇဢမ်ႇသိုဝ်ႉဝႃႈၼႆ ထွၵ်ႇပႅတ်ႈတူၵ်းၼမ်ႉမႃး ဢွႆႇပူႇဢွႆႇပႃႇ ၺႃးမႃးၼႃႇ ႁဝ်းၵူၼ်းမိူင်းတႆးႁဝ်း။ တႄႉတႄႉမၼ်းၼႆႉ ပီႈၼွင်ႉဝႃႉ ပီႈၼွင်ႉတႆး ပီႈၼွင်ႉပဢူဝ်း ပလွင် ထၼုထၼွမ် ပႃးတင်းၶၢင် ဢႃႇၶႃႇ မူႇသိူဝ်း ၵူႈၸၢဝ်းၶိူဝ်း ႁဝ်းၼႆႉ ယူႇဝႆႉမိူင်းၵတ်းမိူင်းယဵၼ် မွၵ်ႈၵႃႈၼႆႉၼႆႉ လႅၼ်လိၼ်ႁဝ်း ဢိူမ်ႈၸမ်မိူင်းၶႄႇ တိတ်းၸမ်ဢိၼ်းတီးယႃး တိတ်းၸပ်းပႃးမိူင်းထႆး ၼႃႇ တိတ်းၸပ်းပႃးပင်ႇၵလႃးတဵတ်ႈ ၶႅၼ်ႇၵၼ်တင်းမႃႇလေးသျႃးၵေႃႈ ပၢင်ႇလၢႆႇၵူၺ်း။ ႁဵတ်းသင်လႄႈ မိူင်းႁဝ်းၼႆႉ တေဢမ်ႇပဵၼ်မိူင်းသထေးၶႃႈလႃႇ။ သင်ၸိူဝ်ႉဝႃႈ ၵူၼ်းလူင်ႁဝ်း ႁူမ်ႈႁႅင်းၵၼ် တိုၵ်းပႅတ်ႈသိုၵ်းမၢၼ်ႈၼႆႉ မႃးတမ်းပိူင်ၵေႃႈလႄႈ ႁဝ်းလႄႈ ႁဝ်းဢမ်ႇၵျိူၵ်ႈ ဢၼ်လၢႆးလွၵ်းလၢႆးဢုပ်ႉပိူင်ႇၸိူင်ႉၼႆ ႁဝ်းဢမ်ႇၵျိူၵ်ႈပဵၼ်ၶိူင်ႈမိုဝ်းပိူၼ်ႈၸိူင်ႉၼႆၼႆႉ တူၺ်းႁၼ်ၵူၼ်းမိူင်းႁဝ်း ဢၼ်တႃလမ်လမ် ႁႃၸဝ်ႉၵိၼ်ၶမ်ႈၼႆႉ လုၵ်ႉၶိုၼ်ႈတေႃႇသူႈလႄႈ မၼ်းတေပဵၼ်ၽွၼ်းလီ တွၼ်ႈတႃႇႁဝ်းၵူႈၶိူဝ်းၶိူဝ်း ၼႃႇ။ ဢၼ်ၶႃႈမႃးလၢတ်ႈလွင်ႈၸိူဝ်းၼႆႉ ဢမ်ႇၸႂ်ႈဝႃႈၶႃႈၸင်းတဢၢင်း ဢမ်ႇၸႂ်ႈဝႃႈၶႃႈၸင်းဝႃႉ၊ ႁဝ်းၶႃႈမႃးလၢတ်ႈၼႆႉ လွင်ႈၵၢၼ်ၵဵမ်းၵၢၼ်သိုၵ်း တီႈၶႄႇဝၢင်းဝႆႉ ယဝ်ႉၵေႃႈ ၵဵမ်းၵၢၼ်သိုၵ်း တီႈဢၼ်ၽူႈၼမ်းၸၢဝ်းၶိူဝ်းၶဝ် ၶိူဝ်းမႂ်ႇမၢင်ႇၼႃႇ ႁဝ်းၶႃႈမႃးထတ်းသၢင်ၸွမ်းငဝ်းလၢႆးမၼ်းၵူၺ်းၼႃႇ။ ဢၼ်ၼၼ်ႉလႄႈ ႁဝ်းထတ်းသၢင်ဝႆႉလူင်ႈၼႃႈ တေပဵၼ်မႃး ဢမ်ႇပဵၼ်မႃး တေလႆႈပႂ်ႉတူၺ်းတၢင်းၼႃႈၼႃႇ။ ဢၼ်ပဵၼ်မႃးၵေႃႈ မၼ်းမီးၼမ်ဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈမႃးလဵပ်ႈႁဵၼ်းထတ်းသၢင်ၵႂႃႇၸွမ်းၵၼ်ၼႃႇ တီႈၶႃႈဝႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ဢိင်ဢဝ်လူၺ်ႈလွင်ႈ ႁဝ်းၶႃႈလၢတ်ႈလူၺ်ႈလွင်ႈ TNLA ၵူဝ်းၵၢင်ႉ ဝႃႉ UWSA ပႃးတင်း SSPP SSA ၼႆႉ ႁဝ်းၶိုၼ်းမႃးတူၺ်းထႅင်ႈ လွင်ႈ SSPP SSA ထႅင်ႈဢိတ်းၼိုင်ႈၼႃႇ။ ႁဵတ်းသင်လႄႈၼႆ မိူဝ်ႈၼႆႉၵေႃႈ တေမီးၶၢဝ်ႇလိုဝ်းလင် တၢင်း SSPP Info ၶဝ်ပိုၼ်ၽၢဝ်ႇမႃးဝႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP SSA ၺွပ်းၵႅင်ႉၶေႃးသဵၼ်ႇတိူဝ်ႇ တီႈၼႂ်းဝူင်ႈၵၢင်မိူင်းသူႈလႄႈမိူင်းၼွင်။ ဢၼ်ၼၼ်ႉၵေႃႈ လႆႈတင်းၼမ်တင်းလၢႆၶႃႈ။ ဢၼ်ၼၼ်ႉ ၶႃႈယၢမ်ႈလၢတ်ႈဝႆႉတၢင်းၼႃႇ တႄႇမိူဝ်ႈပႃႇတီႇမႂ်ႇသုင်ၸိုင်ႈတႆး ပႆႇမႃးဢွၵ်ႇၶၢဝ်ႇ ၶႃႈယုမ်ႇယမ်ဝႃႈ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇမႃးၵႄႈၶၢဝ်ႇ ဢမ်ႇမႃးၵႄႈၶၢႆလွင်ႈႁပ်ႉဝႆႉၵႅင်ႉၶေႃးသဵၼ်ႇတိူဝ်ႇၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ တေၺႃးတၢင်ႇမူႇတၢင်ႇၸုမ်းတၢင်ႇၶိူဝ်း လုၵ်ႉလၢမ်းၼႃႈတီႈမၼ်းမႃးၼႆႉ မၼ်းတေပဵၼ်ၶေႃႈဢၢင်ႈၼၼ်ႉၼႃႇ။ ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး မီးၵႅင်ႉၶေႃးသဵၼ်ႇတိူဝ်ႇၼႆႉ တၢင်ႇမူႇတၢင်ႇၸုမ်း ဢဝ်ႁႅင်းသိုၵ်းပုင်ႈၶဝ်ႈမႃးဝႃႈၼႆၸိုင် မႃးၺွပ်းလႆႈဝႃႈၼႆၸိုင် ဢဝ်ဢၢပ်ႈပၼ်ၶႄႇၼႆ ပႃႇတီႇမႂ်ႇသုင်ၸိုင်ႈတႆး မႃႁူဝ်ၼဝ်ႈ ၵမ်းလိုၼ်းပိူၼ်ႈဢဝ်တၢင်းၽိတ်းပူၼ်ႉမၼ်းၼႃႇ မိူဝ်ႈလဵင်ႉဝႆႉၵႅင်ႉၶေႃးသဵၼ်ႇတိူဝ်ႇ တီႈႁဝ်းလႆႈတိုၵ်းၵၼ်ၼႆႉၵေႃႈ ယွၼ်ႉပိူၼ်ႈလဵင်ႉဝႆႉၵႅင်ႉၶေႃးသဵၼ်ႇတိူဝ်ႇၼႆ ပိူၼ်ႈထၢင်ႇမၼ်း။ တေႃႈဝႃႈ မိူဝ်ႈလဵဝ်ၼႆႉ မၼ်းၵေႃႈႁူႉငဝ်းလၢႆးၼႃႇ မၼ်းၼႅတ်ႈၺွပ်းပႅတ်ႈၼမ်တႄႉတႄႉၼႃႇ။ ႁဵတ်းသင်လႄႈ တီႈမိူဝ်ႈၼၼ်ႉ ၶဝ်ဢမ်ႇၺွပ်းလႃႇ ဝၼ်းၼၼ်ႉ ၶဝ်ဢမ်ႇၸႂ်ႈဝႃႈ ၶဝ်ဢမ်ႇႁူႉၶဝ်လူးၼႃႇ။ ပျီႇတူႉၸိတ်ႉလၢမ်းမၢင်းဢႃႇ ၵူၼ်းဢဝ်မိူဝ်းၼႃႇ ပႃႇတီႇမႂ်ႇသုင်ၸိုင်ႈတႆး ၸွမ်းႁူမ်ႇလူမ်ႈဢႃႇ မိူဝ်ႈၼၼ်ႉၼႃႇ။ ဢၼ်ပဵၼ်လုၵ်ႈသမုၼ်ၶွင်ပႃႇတီႇမႂ်ႇသုင်ၸိုင်ႈတႆး ၸိူဝ်းဢၼ်ဢမ်ႇဝူၼ်ႉၵႂၢင်ႈႁၼ်ၵႆ မၼ်းၵေႃႈထၢင်ႇဝႃႈ ႁဝ်းၸင်းပႃႇတီႇမႂ်ႇသုင်ၸိုင်ႈတႆး ၵေႃႈမႃးသႄႉဝႃႈ ဢမ်ႇၸႂ်ႈလွင်ႈတႄႉလူး ၸိူင်ႉၼၼ်ၸိူင်ႉၼၼ် ဢၼ်ၼႆႉၸွမ်လၢတ်ႈၼႆႉ ဢမ်ႇၸႂ်ႈလွင်ႈတႄႉ။ ဝၼ်းမိူဝ်ႈၼႆႉ ၸွင်ႇၸႂ်ႈလွင်ႈတႄႉၶႃႈၼႆ ဝီတႃသူၸဝ်ႈတူၺ်းလီလီၶႃႈလႄႈ။ ဢၼ်ၼၼ်ႉ ၶႃႈလၢတ်ႈၼၼ်ႉ ၸႂ်ႈဝႃႈ ႁဝ်းဢမ်ႇႁူႉၶၢဝ်ႇၶႃႈလူး။ ႁဝ်းႁူႉဝႃႈ ပိူၼ်ႈ ၵႅင်ႉၶေႃးသဵၼ်ႇတိူဝ်ႇၼႆႉ မိူင်းလႃးၵေႃႈၺွပ်းဢႃႈ၊ ပၢင်သၢင်းၵေႃႈၺွပ်းဢႃႈ၊ လဝ်ႉၵၢႆႇၵေႃႈၺွပ်းဢႃႈ၊ မၼ်းလႆႈလႅၼ်ႈဢဝ်တၢင်းလႂ်ၼႃႇ။ ၵမ်းၼႆႉ တေႃႇၶိတ်ႉတူႇမႃးမၢင်ႇထႅင်ႈ တင်းသူၺ်ႇၵူႈၵူႈၼႆႉ လႅၼ်ႈဢဝ်ၸူးၽႂ်ၶႃႈ၊ မႃးၸူးတႆးဢႃႈၼႃႇ။ ၸွင်ႇဝႃႈ မိူင်းၼႂ်းၵၢင်မိူင်းတႆး မိူင်းသူႈလႃႇၼႆႉ မိူင်းသူႈမိူင်းၼွင် ၶႅၼ်ႇၵၼ် ၼႂ်းဝူင်ႈၵၢင်ၼႆႉၶႃႈ ႁဝ်းၼေႃႈ။ ၶဝ်မိူင်းၺွပ်းလႆႈတင်းၼမ်တင်းၼမ် ၶွမ်ႇပိဝ်ႇတိူဝ်ႇ ၶွမ်ႇပိဝ်ႇတႃႇ ပေႃးတဵမ်မူတ်းဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉ ပဵၼ်လွင်ႈတႄႉၶႃႈ ၶႃႈတိုၼ်းလၢတ်ႈဝႃႈ ပၼ်ႁႃၵႅင်ႉၶေႃးသဵၼ်ႇတိူဝ်ႇၼႆႉ ပေႃးပႃႇတီႇမႂ်ႇသုင်ၸိုင်ႈတႆး ဢွၵ်ႇမႃးၵႄႈၶႆ ဝၼ်းတၢင်းၼႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ တေၺႃးပိူၼ်ႈသဵၼ်ႈၼႄဢႃႈ။ ပႃႇတီႇမႂ်ႇသုင်ၸိုင်ႈတႆးဢႃႈ တေမီးပၼ်ႁႃၼႆႉ ဝၼ်းမိူဝ်ႈၼႆႉ ၶဝ်လႆႈၺွပ်းဢႃႈ လွင်ႈတႄႉၶႃႈၼႃႇ ဢွၵ်ႇမႃးၼႃႇ ၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မီးမၢင်ၵေႃႉဝႃႈ မၼ်းၸႂ်ႈလူး လွင်ႈတႄႉ လွင်ႈတႄႉ မၼ်းမီးလူး ၵႅင်ႉၶေႃးသဵၼ်ႇတိူဝ်ႇၼႆႉ ပႃႇတီႇမႂ်ႇသုင်ၸိုင်ႈတႆး မၼ်းမီးၼႃႇ။ ဢိူဝ်ႈ မီးၶႃႈလႃႈ တဵမ်ႁူတဵမ် တဵမ်တႃၵမ်းၼႆႉၼႃႇ။ ၶဝ်ၺွပ်းလႆႈၼမ်တႄႉတႄႉ။ ထၢမ်ဝႃႈ သဵင်ႁဝ်းႁႃႉၼႆ ပႆႇသဵင်ႈတီႈမိူင်းယႆၼႆႉၵေႃႈ တိုၵ်ႉမီးထႅင်ႈၶႃႈၼႃႇ။ ပႂ်ႉတူၺ်းလႃႈ တီႈမိူင်းယႆၼႆႉ ပေႃးပႃႇတီႇမႂ်ႇသုင်ၸိုင်ႈတႆး ၺွပ်းပႅတ်ႈတွၼ်ႈတၢင်းၼႆႉ TNLA ၶဝ် ၵူဝ်းၵၢင်ႉၶဝ် မႃးၺွပ်းၼႆလႄႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၼႃႈႁႅင်ႈထႅင်ႈၵမ်းဢႃႈၼႃႇ။ ၶႂ်ႈယူႇမီးဝႃႈ ၶဝ်တေလႆႈၺွပ်းဢႃႈ။ ၵႃႈၼႆႉ တီႈ 758 တီႈလၢႆးၶႃႈၼႆႉ မိူဝ်ႈလဵဝ်ၼႆႉ ၶဝ်ပၢႆႈဢႃႈ ငိၼ်းဝႃႈပၢႆႈဢႃႈ 758 ၵေႃႈ ႁတ်းႁပ်ႉပၢႆႈဢႃႈၼႃႇ။ ပေႃးဝႃႈ 758 ႁပ်ႉပၢႆႈ ပိူၼ်ႈၵေႃႈတေမႃးလုၵ်ႉလၢမ်းၼႃႈတီႈ 758 ဢႃႈ။ သူၼႆႉ လဵင်ႉဝႆႉၵေႃႈ ၶေႃးသဵၼ်ႇတိူဝ်ႇ တၢင်းၽိတ်းပူၼ်ႉ 758 758 ဢဝ်ၵႂႃႇဢႃႈၼႃႇ။ မိူဝ်ႈလဵဝ်ၼႆႉ ငိၼ်းဝႃႈ ၶဝ်ၶၢႆႉပႅတ်ႈၽွင်ႈဢႃႈၼႃႇ တီႈ 758 တီႈလၢႆးၶႃႈၼႆႉ။ ၵႅင်ႉၶေႃးသဵၼ်ႇတိူဝ်ႇၼႆႉ မၼ်းဢမ်ႇၸႂ်ႈသိုၵ်းတေၵႂႃႇတိုၵ်းၽႂ် ၵူၺ်းၵႃႈ မၼ်းပဵၼ်သိုၵ်းငမ်းယဵၼ် လွၵ်ႇဢဝ်ငိုၼ်းၼႂ်းထူင်ၵူၼ်းမိူင်းႁဝ်းၼႃႇ။ ၵႅင်ႉၶေႃးသဵၼ်ႇတိူဝ်ႇဝႃႈၼၼ်ႉ ၵူၼ်းဢွၼ်ႁူဝ်မၼ်းၼႆႉ ပဵၼ်ၸဝ်ႈသထေးလူင် ယူႇတၢင်းလင်ပိူၼ်ႈ။ ယဝ်ႉၵေႃႈ ၺွပ်းၵူၼ်းပိုၼ်ႉတီႈၸိူဝ်းၼၼ်ႉမႃး၊ ဢၼ်ၺွပ်းလႆႈၵေႃႈမႃးၺွပ်းမႃး၊ ဢၼ်လွၵ်ႇဢဝ်ၵေႃႈလွၵ်ႇမႃး၊ ဢၼ်ဢထမ်ႇမတဵၵ်းတဵင်ၵေႃႈ ႁဵတ်းမႃးၼႆႉ မၼ်းပဵၼ်မိူင်းငရၢႆးလိပ်းဢွၵ်ႇမႃးၼႃႇ။ ပေႃးဝႃႈ ၼိုင်ႈဝၼ်းၼႆႉ ဢမ်ႇလႆႈငိုၼ်း 10 သႅၼ်ၼႆႉ ဢမ်ႇလႆႈငိုၼ်း 20 သႅၼ်ဝႃႈ ၺႃးပိူၼ်ႈပေႃႉ ၺႃးပိူၼ်ႈႁႅၼ် ၺႃးတၢမ်ႇ။ ၵႅင်ႉၶေႃးသဵၼ်ႇတိူဝ်ႇၼႆႉ ဢမ်ႇၸႂ်ႈဝႃႈ ၵူႈၵေႃႉပဵၼ်ၵူၼ်းႁၢႆႉၵူၼ်းမိူဝ်ႈ ၶႂ်ႈလွၵ်ႇပိူၼ်ႈၸႂ်ႈ။ ယွၼ်ႉပိူဝ်ႈပိူၼ်ႈထုၵ်ႇ ၶဝ်ထုၵ်ႇလွၵ်ႇမႃး မႃးၶင်ဝႆႉ ပေႃးဢမ်ႇၶိုၼ်းသိုပ်ႇလွၵ်ႇၶိုၼ်းၼႆ ပိူၼ်ႈႁဵတ်းတင်းၶဝ်ဢႃႈၼႃႇ။ တီႈတၢင်းဝၢၼ်ႈပၢင်ႇလၢႆးၶႃႈၼႆႉ တီႈၶဝ်မႃးၺွပ်းၵၼ်ၼႆႉ တီႈ 758 ၼႂ်းၵမ်ႈပူၼ်ႉၼႃႇ တီႈၶဝ်လၵ်ႉပၢႆႈၼႆႉၼႃႇ။ ၵႅင်ႉၶေႃးသဵၼ်ႇတိူဝ်ႇလၵ်ႉပၢႆႈ ဢဝ်ငိုၼ်းၼႆႉ ပိုၼ်ၽႄႈလၵ်ႉပၢႆႈၼႃႇ မိူဝ်ႈၼၼ်ႉၼႃႇ။ ၵေႃႈၼႆဝႃႈ ၶဝ်ၶႂ်ႈဢၼ်ၼၼ်ႉၼႆႉ ၶဝ်သမ်ႉမေႃၵႂၢမ်းတႆးၼႃႇ တီႈၶဝ်ပၢႆႈဢမ်ႇလွတ်ႈၼႃႇ။ ပေႃးၶဝ်မေႃၵႂၢမ်းတႆးလႆႈ ၶဝ်ပၢႆႈလွတ်ႈ ႁဝ်းၶႃႈၺႃးၸိူင်ႉၼၼ်ၸိူင်ႉၼႆ ဢဝ်ႁဝ်းပၢႆႈသူင်ႇတီႈၼၼ်ႈတီႈၼႆႈ။ ၶဝ်ၼႆႉထၢမ်ဢဝ် မီးမွင်းၵူၺ်း ထွတ်ႇမွင်းၵူၺ်းပၼ်ပိူၼ်ႈ၊ မီးၵႂၢင်းသႅင် ထွတ်ႇၵႂၢင်းသႅင်ပၼ်ပိူၼ်ႈ။ ၶႂ်ႈတႆးၼႆႉ ၶႂ်ႈၵူၼ်းမိူင်းတႆး ၵူၼ်းဝၢၼ်ႈၼွၵ်ႈၼႃးပၢင်ႁဝ်း သူင်ႇပၼ်ၶဝ်ၼႆႉ၊ ၵူၼ်းဝၢၼ်ႈၼွၵ်ႈၼႃးပၢင်ၵေႃႈ ဢမ်ႇႁတ်းဢဝ်ၵႂႃႇသူင်ႇ၊ ဢဝ်ငိုၼ်းပၼ်ၵေႃႈ ဢမ်ႇႁတ်းဢဝ်၊ ၶိုၼ်းဢဝ်မႃးသူင်ႇပၼ်တပ်ႉသိုၵ်း 758 ဢႃႈ မိူဝ်ႈၼၼ်ႉၼႃႇ။ မိူဝ်ႈလဵဝ်ၼႆႉ 758 ၵေႃႈ ဢမ်ႇႁတ်းႁပ်ႉဢဝ်ၼႃႇ၊ ငိၼ်းဝႃႈၶဝ်ၶၢႆႉၵႂႃႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼင်ႇဝႃႈ ၸိူင်ႉၼၼ်ၼႆ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၼႆႉ ၵႅင်ႉၶေႃးသဵၼ်ႇတိူဝ်ႇၼႆႉ တူၺ်းတႄႉ ႁဝ်း မၼ်းပဵၼ် ၶႄႇၼႆႉ ပွႆႇၽိူဝ်ႉမႃးႁေၼႃႇ။ ႁဝ်းယူႇၼႂ်းတႅၵ်ႈမၼ်းၵူၺ်း။ ၶႄႇၼႆႉ ပွႆႇၽိူဝ်ႉ ၽိူဝ်ႉၼႆႉ ၶဝ်မၢႆထိုင် ၵႅင်ႉၶေႃးသဵၼ်ႇတိူဝ်ႇ။ ၶႄႇၼႆႉ ပွႆႇၽိူဝ်ႉပွႆႇၽီမႃးမိူင်းတႆးႁေ မႃးမိူင်းႁူမ်ႈတုမ်တူဝ်ႁေ ၵမ်းၼႆႉ ၶိုၼ်းပွႆႇပူႇသြႃႇၼႆႉ မႃးၺွပ်းဢဝ်ၼႆ ၵမ်းၼႆႉၼႃႇ။ ပေႃးပူႇသြႃႇၼႆႉမႃးၺွပ်း ပူႇသြႃႇၼႆႉ လႆႈငိုၼ်းဢဝ်လူး၊ ဢၼ်ပွႆႇမႃးၵေႃႈ ပဵၼ်မၼ်းၵူၺ်းၼႃႇ။ ၼႃႇ ပွႆႇၽိူဝ်ႉမႃးၵေႃႈ ပဵၼ်မၼ်းၼႆ ၶိုၼ်းႁဵတ်းသြႃႇ ၶိုၼ်းမႃးပၢပ်ႇမႃးၺွပ်းၵေႃႈ ပဵၼ်မၼ်းၼႆၼႃႇ။ မႃးၺွပ်းၵေႃႈ လႆႈငိုၼ်းတင်းၼမ်ၼႃႇ။ ၵႅင်ႉၶေႃးသဵၼ်ႇတိူဝ်ႇ ၶူဝ်းငိုၼ်းၶူဝ်းၶမ်း မီးတီႈလႂ်၊ ၶူဝ်းၶွင်မီးတီႈလႂ် ၶႄႇဢဝ်မိူဝ်းယိုတ်းမူတ်းၼႃႇ။ မၢင်ၵေႃႉၵေႃႈ တေပိူဝ်ႈတၢင်းၽိတ်းၼၵ်းၼၵ်းၼႃၼႃၵေႃႈ ၶႄႇၵေႃႈ တေမိူဝ်းတူၵ်းၶွၵ်ႈ၊ မၢင်ၵေႃႉ တေမိူဝ်းတၢႆၼႃႇ မိူဝ်းပၼ်ၶႄႇၼႃႇ။ ၶဝ်ဢမ်ႇၶႂ်ႈမိူဝ်းၶိုၼ်းမိူင်းၶႄႇၵေႃႈ ၶဝ်ဢမ်ႇမီးတၢင်းလိူၵ်ႈၼႃႇ။ ၼႃႇ။ ယွၼ်ႉပိူဝ်ႈၶႄႇၼႆႉ ၶဝ်ဢမ်ႇယွမ်းပဵၼ်လုၵ်ႈၸၢင်ႈပိူၼ်ႈ၊ ၶဝ်ဢမ်ႇယွမ်းၵူမ်ႈႁူဝ် ဢမ်ႇယွမ်းႁဵတ်းၶီႈၶႃႈၽႂ်ၼႃႇ။ ၶဝ် ပေႃးဝႃႈၶဝ်လၢႆးလႆႈဢမ်ႇလႆႈၼႆၵေႃႈ ထုၵ်ႇလီလွၵ်ႇၼႆၼႃႇ၊ ၵႅင်ႉၶေႃးသဵၼ်ႇတိူဝ်ႇ ထုၵ်ႇလီလႆႈလွၵ်ႇၶဝ်ၼႆ၊ ထုၵ်ႇလီလႆႈႁဵတ်းသိုၵ်းႁဵတ်းၸူၼ်ဢဝ်ၼႆ ၶဝ်ႁဵတ်းၼၼ်ၼႃႇ ၶႄႇၶဝ်ၼႃႇ။ ၽိူဝ်ႇတႃႉၽၢၼ်ၼႆ ၽိူဝ်ႇတႃႉတၢႆဢႃႈၼႆ ၼႂ်းပၢႆးဝူၼ်ႉၶွင်ၶႄႇၶဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်ယွမ်းလွၵ်ႇၵူၼ်းတင်းၵမ်ႇၽႃႇၼႃႇ၊ လွၵ်ႇၵူႈမိူင်းဢႃႈ၊ လွၵ်ႇပႃးၵူၼ်းၶိူဝ်းၶႄႇၶိုၼ်းၼၼ်ႉၼႃႇ။ ၵူၼ်းၸိူဝ်းၼႆႉ ၶဝ်ဢမ်ႇၸႂ်ႈဝႃႈၵူၼ်းလီၶႃႈလူး၊ ဢၼ်ၵူၼ်းလီၵေႃႈ ထုၵ်ႇလွၵ်ႇမႃးၵေႃႈ ၶိုၼ်းလႆႈသိုပ်ႇလွၵ်ႇထႅင်ႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႂ်ႈၵူၼ်းမိူင်းႁဝ်း ဢွၼ်ၵၼ်ၸွႆႈၵၼ်ဝူၼ်ႉ မိူၼ်ၸိူင်ႉပႃႇတီႇမႂ်ႇသုင်ၸိုင်ႈတႆး ႁဵတ်းဝၼ်းမိူဝ်ႈၼႆႉၼႆႉ ထုၵ်ႇမႅၼ်ႈၼေႃႈ။ ဢၼ်ၺွပ်းၵႅင်ႉၶေႃးသဵၼ်ႇတိူဝ်ႇၼၼ်ႉၼႃႇ၊ ဢၼ်ၺွပ်းၵေႃႉၵႅင်ႉၶေႃးသဵၼ်ႇတိူဝ်ႇၼၼ်ႉ ထုၵ်ႇမႅၼ်ႈၼေႃႈ။ ယွၼ်ႉဝႃႈ ပေႃးဢမ်ႇၺွပ်းၼႆ သူၸဝ်ႈဝူၼ်ႉတူၺ်းၶႃႈလူး၊ ၵႅင်ႉၶေႃးသဵၼ်ႇတိူဝ်ႇၼၼ်ႉ မီးငိုၼ်းၼႆ မၼ်းႁဵတ်းပၢႆးမၢၵ်ႈမီးမိူင်းႁဝ်းၼႆႉ မၼ်းဢမ်ႇၸႂ်ႈၵွမ်ႉၵႃႈ ၵႂႃႇလွၵ်ႇဢဝ်ငိုၼ်းၼႂ်းထူင်ၼႂ်းထွင်ႉမၼ်းၼႆလူး။ မၼ်းႁဵတ်းႁိုဝ်လႃႇၼႆ မၢင်ပွၵ်ႈၼႆႉ ယူႇၼႂ်းၼမ်ႉတပ်ႉသိုၵ်း ၸုမ်းၼၼ်ႉၸုမ်းၼႆႉၼႃႇ သူင်ႇလိၵ်ႈမႃးထိုင်ႁိူၼ်းပိူၼ်ႈ ထူဝ်းမႃးၽူင်းႁႃပိူၼ်ႈ ႁိူၼ်းၼႆႉႁိူၼ်းၼႆႉ ငိုၼ်းသူလူဝ်ႇလႆႈၵႃႈၼၼ်ႉၵႃႈၼႆႉၼႃႇ ႁိူၼ်းငိုၼ်းၼႆႉ ႁိူၼ်းၼႆႉ ႁိူၼ်းၼႆႉ ပေႃးသူဢမ်ႇမႃးပၼ်ၼႆ တီႈၼႆႈတီႈၼႆႈၼႆႉ ၺႃးၵိၼ်ၼႃႇ တႅမ်ႈလိၵ်ႈမႃး ႁဵတ်းၼႂ်းၼမ်ႉသိုၵ်း ႁႂ်ႈလွၵ်ႇၵူၼ်းမိူင်း ၵူၼ်းမိူင်းၵူဝ် ၵႃႈလႆႈၵႂႃႇပၼ်ၼႃႇ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ မၼ်းပဵၼ်ၽေးၶွင်တီႈဝႃႈ ၵႅင်ႉၶေႃးသဵၼ်ႇတိူဝ်ႇ ၵႅင်ႉၶေႃးသဵၼ်ႇတိူဝ်ႇ ႁဵတ်းလၢႆမဵဝ်းလႃႇၼႆ ၶဝ်တေလူင်းတိုၼ်းလၢင်းၼႂ်းယႃႈမဝ်းၵမ်ၵေႃႈ တေပႃးၶဝ်ဢႃႈ၊ တေလူင်းတိုၼ်းလၢင်းၼႂ်းပၢင်တေႃႇပၢင်လွင်း တေပႃးၶဝ်ဢႃႈ။ ထႅင်ႈဢိတ်းၼိုင်ႈၼႆႉ လူင်းတိုၼ်းလၢင်းၼႂ်းၵၢၼ်ၵႃႉၶၢႆၵူၼ်း ဢမ်ႇၼၼ်ၵေႃႈ ၼၢင်းယိင်းၼႆႉ မႄႈမွၵ်ႇယႃႈၼႆႉ ဢမ်ႇၼၼ်ၵေႃႈ ၵူၼ်းၸၢႆးၶၢႆတူဝ်ၼႆႉ ၵူၼ်းယိင်းၶၢႆတူဝ် ၶဝ်တေႁဵတ်းပဵၼ်ၸဝ်ႈသထေးယူႇတၢင်းလင်မၼ်း ႁႂ်ႈၶဝ်ပိုတ်ႇလၢၼ်ႉပိုတ်ႇသႅင်ႇ ၸိူဝ်းၼႆႉၵေႃႈ ၶဝ်တေႁဵတ်းဢႃႈ ၼႃႈ။ ယၢမ်းမိူဝ်ႈၶဝ်ၸိူဝ်းၼၼ်ႉ ငိုၼ်းၼႆႉ ၶဝ်လႆႈမႃးလၢႆလၢႆၵၼ်ၼႃႈ၊ လွၵ်ႇၵူၼ်းမႃး ယွၵ်ႇၵူၼ်းမႃး လႆႈငိုၼ်းမႃးလၢႆၵႄႈ၊ ၶဝ်ႁဵတ်းသင်ၵေႃႈ လႆႈမူတ်းဢႃႈ။ ယၢမ်းမိူဝ်ႈၸိူင်ႉၼၼ်ၼႆႉ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆး ၽဵဝ်ႈပႅတ်ႈႁဵတ်းၼႆ သၢၵ်ႈသႃႇၵူၼ်းမိူင်းႁဝ်းၶႃႈ တင်းၼမ်ၶႃႈ။ ၵူၺ်းၵႃႈ ယႃႇပေၽဵဝ်ႈၼႃႈဢဝ်တႃမွၵ်ႈတီႈၼႆႈၵႄႈ တိုၵ်ႉမီးထႅင်ႈတင်းၼမ်ၶႃႈ ၼႃႈ၊ တိုၵ်ႉမီးထႅင်ႈတင်းၼမ်ၶႃႈ။ ပေႃးၸူဝ်ႈၸႃႈမိူင်းယႂ်ႇၸိူဝ်းၼႆႉ ၼႃႈ တိုၵ်ႉၵိုတ်းထႅင်ႈတင်းၼမ်ၶႃႈ။ ပေႃးတၢင်ႉယၢၼ်းၸိူဝ်းၼႆႉၵေႃႈ တိုၵ်ႉမီးထႅင်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပိူၼ်ႈတႄႉ ၶႄႇၶဝ်ပွႆႇၽိူဝ်ႉမႃးၵေႃႈ ပွႆႇပူသလႃႇမႃးလိုပ်ႈၼၼ်ႉၼႆႉ မၼ်းလႆႈၽွၼ်းလီမၼ်း တင်းၼမ်တင်းလၢႆ။ သင်ၸိူဝ်ႉဝႃႈ ဝၼ်းၼိုင်ႈ ၶဝ်ၸိူဝ်းၼႆႉ မိူဝ်းမႃးမီးၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းႁဝ်းၼႆ လႆႈၼႃႈလိၼ်တႅၼ်းတၢင်မိူင်းၶႄႇၶဝ်လူးၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆး ႁဵတ်းတီႈၼႆႈၼႆႉ ႁဝ်းၶႃႈယုၵ်ႉယွင်ႈယွင်ႈဢၢမ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵဵဝ်ႇၶွင်ႈလွင်ႈၵၢၼ်မိူင်း ယဝ်ႉၵေႃႈ လွင်ႈၵႅင်ႉၶေႃးသဵၼ်ႇတိူဝ်ႇ ႁဝ်းၶႃႈမႃးလဵပ်ႈႁဵၼ်းထတ်းသၢင် လွင်ႈပႃႇတီႇမႂ်ႇသုင်ၸိုင်ႈတႆးၼႆႉ ႁဝ်းၶႃႈဢမ်ႇလႆႈၸင်းၶဝ်ပဵၼ်ၵၢၼ်သုၼ်ႇတူဝ်။ ၵူၺ်းၵႃႈ တီႈပူၼ်ႉမႃး မၼ်းၽိတ်းပိူင်ႈဝႆႉတႄႉတႄႉလႄႈ ႁဝ်းၶႃႈမႃးလၢတ်ႈၸွမ်းတၢင်းလၢင်းၸွမ်းႁွင်ႇမၼ်းၵူၺ်းၼႆ။ ပီႈၼွင်ႉၶဝ် ၸိူဝ်းပၼ်ႁႅင်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢၼ်ၸၢၼ်ႈၸင်းႁဝ်းၸိူဝ်းၼၼ်ႉၵေႃႈ ယုမ်ႇယမ်ဝႃႈ ဝၼ်းၼိုင်ႈၶဝ်တေပွင်ႇၸႂ်ၶႃႈ ၼႃႈ။ ဝၼ်းၼိုင်ႈ ႁဝ်းတိုၼ်းတေလႆႈၸွႆႈၵၼ် ႁဝ်းတိုၼ်းတေလႆႈႁူမ်ႈမိုဝ်းၵၼ်ယူႇၼႆၼၼ်ႉ ၶႃႈယုမ်ႇယမ်မုင်ႈမွင်းဝႆႉၸိူင်ႉၼႆသေလႄႈ ၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉ ႁႂ်ႈလႆႈႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉသေၵမ်းၶႃႈၼေႃႈ။ ၶမ်ႈၼႆႉ ၶႃႈတေသိုပ်ႇဢၢၼ်ႇတူၺ်း ၶွမ်းမႅၼ်ႉ တၢင်းႁၼ်ထိုင် ပီႈၼွင်ႉၶဝ်ပၼ်မႃး တေပႃးၵႂၢမ်းပွင်ႇၵႂၢမ်းလၢတ်ႈ လၢႆၶေႃႈမူႇၶႃႈၼေႃႈ။ ထွမ်ႇႁႂ်ႈပဵၼ်တၢင်းႁူႉလႄႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႈ။ ပၼ်ႁႅင်းၸုမ်းၶဝ်ယူႇၶႃႈ၊ လီၸႂ် ၶဝ်ႈၺွပ်းပႅတ်ႈမူတ်းမူတ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႈ။ ပီႈၼွင်ႉၶဝ်တႅမ်ႈတၢင်ႇမႃးၵေႃႈ ယိၼ်းၸူမ်းၶႃႈၼေႃႈ။ မႃးလေႇလႃႈသဵဝ်ႈ ၼႆၶႃႈ။ မႂ်ႇသုင်ၶႃႈၼႆၶႃႈၼေႃႈ၊ မႂ်ႇသုင်မိူၼ်ၵၼ်ၶႃႈ၊ မႂ်ႇသုင်ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ လိုၵ်ႉၵေႃႈလိုၵ်ႉမႃးယဝ်ႉၼႆ ၶႃႈၵေႃႈတေယွၼ်းၵိုတ်းလိုဝ်ႈတီႈၼႆႈသေ သင်ဝႃႈမီးပီႈၼွင်ႉၶဝ်တႅမ်ႈတၢင်ႇမႃးယဝ်ႉၵေႃႈ တေၵိုတ်းလိုဝ်ႈတီႈၼႆႈၶႃႈၼေႃႈ။ ပေႃးပီႈၼွင်ႉၶဝ်တႅမ်ႈတၢင်ႇမႃးၵေႃႈ တေဢၢၼ်ႇၶေႃႈၵႂၢမ်းၼႆ ပဵၼ်လွႆႁပ်ႉ ပဵၼ်လွႆႁပ်ႉထွမ်ႇၵူႈၶိုၼ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢမ်ႇဝႃႈလွႆဝႃႈတႆးၶႃႈၼႃႈ တီႈၶႃႈမႃးထတ်းသၢင်ၵၢၼ်မိူင်းၼႆႉ ႁႂ်ႈပီႈၼွင်ႉၶဝ်လဵပ်ႈႁဵၼ်းတူၺ်းဢဝ်ၼႃႈ။ ၶႃႈဢမ်ႇလႆႈၸင်းပီႈၼွင်ႉလွႆ ဢမ်ႇလႆႈၸင်းပီႈၼွင်ႉဝႃႉ ဢမ်ႇလႆႈၸင်းသေၶိူဝ်းၼႃႈ။ ၶႃႈၶဵၼ်ၵႂႃႇတဵမ်မိူဝ်ႈၵႆႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၵႆႈၶႃႈဢမ်ႇတၼ်းဢၢၼ်ႇၶႃႈၼေႃႈ၊ ၶႃႈတေၶၢၼ်မိူဝ်ႈလဵဝ်ၶႃႈၼႃႈ။ ပေႃးဝႃႈၶႃႈဢၢၼ်ႇၼႆ ၶႃႈဢမ်ႇတိုၵ်ႉလူဝ်ႇလၢတ်ႈ၊ ပေႃးၶႃႈဢၢၼ်ႇမၼ်းတေၵိုတ်းၼၼ်ႉၶႃႈၼေႃႈ။ မၢင်ၵေႃႉ ပီႈၼွင်ႉၶဝ်မႃးထွမ်ႇ မႃးတင်ႈၸႂ်ၶႂ်ႈထွမ်ႇ ၸႂ်ႈဝႃႈၶႂ်ႈဢၢၼ်ႇၶႃႈလူးၼေႃႈ။ ၵူၺ်းၵႃႈ ပီႈၼွင်ႉၶဝ်တင်ႈၸႂ်တႅမ်ႈမႃး ၶႃႈၵေႃႈယိၼ်းၸူမ်းၵူႈၵေႃႉၶႃႈၼႃႈ။ ပေႃးၶႃႈတၼ်း ၶႃႈၵေႃႈဢၢၼ်ႇ၊ ပေႃးၶႃႈဢမ်ႇတၼ်း ၶႃႈၵေႃႈတူၺ်းႁၼ်ၵူႈၵေႃႉ ၽႂ်တႅမ်ႈမႃးၸိူင်ႉၶႃႈ မိူဝ်ႈလႂ်ၵေႃႈ ၶႃႈဢမ်ႇတၼ်းတွပ်ႇမၼ်းၶႃႈၼေႃႈ။ ထွမ်ႇပီႈၵူႈဝၼ်းၶႃႈ ပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၶႂ်ႈထၢမ်ပီႈၸွမ်ငဝ်းလၢႆး KIA လႄႈ TNLA ပဵၼ်ႁိုဝ်ၶႃႈ မိူဝ်ႈလဵဝ်ၼႆႉၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ တိုၵ်ႉၶဵင်ႈၶႅင်ၵၼ်သိုၵ်းၵၼ်ဝႆႉၶႃႈၼေႃႈ။ KIA တႄႉ မၼ်းၶႂ်ႈတိုၵ်း TNLA ၵေႃႈၼႃႈ၊ ၵူၺ်းၵႃႈ TNLA သမ်ႉ မၼ်းၵေႃႈဢမ်ႇလိူဝ်လႆႈၶႄႇဝၢင်းၽႅၼ် ငိပ်ႇငႅၼ်းမႃးၼႃႈ။ မၼ်းၵေႃႈၵႃႈတေလႆႈႁဵတ်းၼၼ်ႉၼႃႈ။ ဢၼ်ၼၼ်ႉတႄႉ KIA ၵေႃႈ မၼ်းၶႂ်ႈတူင်ႇတိုၵ်း မၼ်းၵေႃႈတေဝၢင်းၽႅၼ်ဢဝ် SSPP ၼႆႉတင်း ပေႃးဝႃႈ SSPP လႄႈ TNLA ၶဝ်လႆႈတိုၵ်းၵၼ်ၵေႃႈ KIA ၼႆႉ ၸၢင်ႈၸိမ်ၸွမ်းဢေႃႈၼႃႈ။ ၶႃႈႁၼ်မွၵ်ႈၵႃႈၼၼ်ႉၵူၺ်းၶႃႈၼေႃႈ။ ပၼ်ႁႅင်းၵူႈၶမ်ႈၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢၢႆႈဝၼ်းၼၼ်ႉ မိူဝ်ႈၼၼ်ႉ ပေႉလႃႇပိူၼ်ႈၶႃႈၼၼ်ႉ ပီႈၼႆႉ။ ဢေႃႈၶႃႈၼႃႈ ဢၼ်ၼၼ်ႉလႆႈလွင်ႈၶွင်ၶဝ်ၶႃႈၼေႃႈ။ ၶႃႈၵေႃႈဢမ်ႇလႆႈယုင်ႈၸွမ်းၶႃႈၼႃႈ။ တၢင်ႉယၢၼ်းယွၼ်းသိုၵ်းၵျၢမ်းၼႃႇၶႃႈ မိူဝ်ႈလဵဝ်ၼႆႉ။ မၼ်းပဵၼ် UWSA ၼၼ်ႉၶႃႈလႄႈ။ ၶႃႈတိုၼ်းဝႃႈလူး ဢဝ်တီႈ ဢဝ် UWSA ၼႆႉ ၶဝ်ၵႂႃႇလႆႈၵႂႃႇယဵၼ်ယဵၼ်ၼႃႈ ၶဝ်မႃးၵႅတ်ႇၶႄပၼ်ၵူၼ်းမိူင်း ၸိူင်ႉၼၼ်ၸိူင်ႉၼႆၼႆႉ ပေႃးၶဝ်မီးႁႅင်းသိုၵ်းဢဝ်ၼႆ မိူဝ်ႈၼၼ်ႉတႄႉ ၵၢၼ်ၶွၼ်ႇၼႆႉ ၵၢၼ်သိုၵ်းၼႆႉ ၵၢၼ်ပၢႆးမၢၵ်ႈမီး ၼိူဝ်လိၼ်တႂ်ႈလိၼ်ၼႆႉ ၶဝ်ႁဵတ်းမူတ်းဢဝ်။ ၶဝ်ဢွၵ်ႇဢဝ်ၶႄႇမႃးၸႂ်ႉၶႃႈလူး ၶဝ်ဢႃႈၼႃႈ။ ၶႃႈထွမ်ႇပီႈၸွမ်ယဝ်ႉ လႆႈတၢင်းႁူႉၼမ်တႄႉတႄႉၶႃႈ ၸူမ်းၼမ်ၼမ်ၶႃႈ မႂ်ႇသုင်ၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈလႆႈ တီႈမီးပၢႆးဝူၼ်ႉမိူၼ်ၵၼ်ၶႃႈၼေႃႈ။ မႂ်းၵိုင်ႇမဵဝ်းလႄႈ တူႇတူႇပႄႉၼႆၶႃႈဝႃႈ ယႃႇၼႃႇ။ ၸၢႆးၸွမ် ဢမ်ႇၵႂႃႇႁူမ်ႈလုင်းသွႆႈၶမ်းသႅင်ႁႃႉ၊ ဢမ်ႇလႆႈၵႂႃႇၶႃႈၼႃႇ၊ ဢမ်ႇလႆႈၵႂႃႇၶႃႈ။ ႁႃလဵၼ်ႈမေးမႂ်းႁႂ်ႈလီတီႈသုတ်းၵွၼ်ႇလႄႈ လၢတ်ႈသိုဝ်ႈသိုဝ်ႈ။ ၼၼ်ႉလႄႈ ယူႇတီႈပၢႆးဝူၼ်ႉပီႈၼွင်ႉႁဝ်းၶႃႈၼႃႇ။ ဝူၼ်ႉလႆႈလီၵေႃႈ တေပဵၼ်ၽွၼ်းလီ၊ ဝူၼ်ႉလႆႈလီၵေႃႈ ပဵၼ်ၽွၼ်းႁႃႉ။ ပေႃးၸႂ်လမ်မႃးလႃႇၶႃႈၵေႃႈ သူၸဝ်ႈၵေႃႈ တေတုၵ်ႉၶ တေၶၢၼ်ၸႂ်ၼေႃႈ။ ၶႃႈလႆႈၶႃႈ ၸဵပ်း ၽိတ်းၸႂ်တီႈလႂ်ၶႃႈလႄႈၼႃႇ။ မႂ်ႇသုင်ယၢမ်းလိုၵ်ႉၶႃႈ ပီႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်ၶႃႈ။ ถ้ามีคนใหม่ที่มีเยอะๆ ดีมากนะครับ ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႈ။ ၶႃႈထွမ်ႇပီႈႁဝ်းၵူႈဝၼ်း ပၼ်ႁႅင်းယူႇၶႃႈ ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပၼ်ႁႅင်းၵၼ်ၶႃႈၼႃႈ။ สวัสดีครับพี่ ผมตกใจจังเลยครับ ပီႈၼွင်ႉတူၵ်းၸႂ်ၸိူင်ႉၼႆ မူႇၶႃႈၼေႃႈ။ ငဝ်းလၢႆး PP ပဵၼ်ၼႆၶႃႈ။ မိူဝ်ႈၵႆႈၶႃႈတိုၵ်ႉလၢတ်ႈဝႆႉၶႃႈၼေႃႈ ပီႈၼွင်ႉၶဝ်တေဢမ်ႇလႆႈထွမ်ႇငဝ်းတေႃႇပၢႆမၼ်းၵေႃႈ ပီႈၼွင်ႉၶဝ်ၵေႃႈတေဢမ်ႇတၼ်းလႆႈႁူႉၼေႃႈ။ မိူဝ်ႈၵႆႈ ဢၼ်ၶႃႈလၢတ်ႈမႃးၼႆႉ ၶႃႈမီးပဵၼ်ၸူဝ်ႈမွင်းၶႃႈၼႃႈ ၶႃႈလၢတ်ႈလွင်ႈ TNLA လႄႈတင်း ပႃႇတီႇမႂ်ႇသုင်ၸိုင်ႈတႆး ႁူမ်ႈတင်း KIA ႁူမ်ႈတင်း UWSA ၵူဝ်းၵၢင်ႉၼေႃႈ လၢႆၸုမ်းၼႃႈ တီႈၶႃႈလၢတ်ႈမႃး။ ပေႃးဝႃႈထွမ်ႇတၼ်းၼႆ ပီႈၼွင်ႉၶဝ် ၶိုၼ်းၶဝ်ႈၵႂႃႇပၼ်ႁႅင်းၼႂ်း YouTube YouTube ၵေႃႈလႆႈၶႃႈၼႃႈ။ ၶိုၼ်းၵႂႃႇပၼ်ႁႅင်းၼႂ်းၼၼ်ႉၵေႃႈလႆႈၶႃႈၼေႃႈ။ ၶဵၼ်ၶဝ်ႈၵႂႃႇဝႃႈ ၸၢႆးၸွမ်တိုၵ်းသူၼ်းၼႆၵေႃႈ ဢွၵ်ႇမႃးယဝ်ႉၶႃႈၼႃႈ။ ပၼ်ႁႅင်းယူႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ပၼ်ႁႅင်းယူႇၶႃႈပီႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဝႃႈပီႈၼွင်ႉၶဝ် ဢၼ်လၢႆလၢႆၵေႃႉ တီႈထွမ်ႇပႆႇတၼ်း ပႆႇတၼ်းလႆႈႁၼ် ပႆႇတၼ်းလႆႈထွမ်ႇငဝ်းတေႃႇပၢႆၼႆ ၶဝ်ႈၵႂႃႇပၼ်ႁႅင်းလႆႈ တၢင်း YouTube ၶႃႈၼေႃႈ တၢင်းဢႅပ်ႉသီလႅင်ၶႃႈၼႃႈ။ ထွမ်ႇဝႆႉယူႇၶႃႈ ပီႈၸွမ်။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ယူႇတၢင်းလႂ်ၵၼ် ထွမ်ႇမႃး ဢမ်ႇႁူႉၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ဢူဝ်ႇၶေႇၶႃႈ ၼႆၶႃႈၼေႃႈ။ ဢူဝ်ႇၶေႇ မႂ်ႇသုင်မိူၼ်ၵၼ်ၶႃႈ။ မႅၼ်ႈတႄႉတႄႉ လူပေႃႈၸၢႆးၸွမ်လၢတ်ႈလွင်ႈတႄႉ မၼ်းဢမ်ႇမႅၼ်ႈၸႃႉ ၶဝ်လႆႈၵိၼ်ၸွမ်းလူးၼႆ။ ဢေႃႈၶႃႈ တေမႅၼ်ႈဢေႃႈၶႃႈၼႃႈ။ ၶႃႈယူႇထုင်ႉပူင်း ထွမ်ႇယူႇၵူႈဝၼ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၸွင်ႇလႅင်းမၼ်းလီတႄႉ ဢမ်ႇႁူႉၼေႃႈ တၢင်းထုင်ႉပူင်းၼႆၶႃႈၼႃႈ။ YouTube ပီႈ ဢမ်ႇယၢဝ်းမိူၼ်မိူဝ်ႈၼၼ်ႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးယၢဝ်းမၼ်းလူင်းယၢပ်ႇၶႃႈၼႃႈ၊ မၼ်းလူင်းယၢပ်ႇၶႃႈ။ ပေႃးလူင်းယၢဝ်းၶႃႈ ၵေႃႈၵမ်းလူင်းယၢဝ်းၶႃႈ ႁဵတ်းလၢႆတွၼ်ႈၶႃႈၼႃႈ ပီႈၼွင်ႉၶႃႈ။ ပေႃးၶႂ်ႈပၼ်ႁႅင်းၵၼ်ၼႆ ပေႃးၶႃႈလူင်းတွၼ်ႈထီႉ 1 ၼႆ ၶႃႈတေၶဵၼ်ဝႃႈ EP 1 ၼႃႈ၊ ပေႃးတွၼ်ႈထီႉ 2 EP 2၊ ပေႃးတွၼ်ႈထီႉ 3 ၵေႃႈတေမီး EP 3 ၼႃႈ။ သုင်သုတ်းၵေႃႈတေမီးမွၵ်ႈ EP 4 ၼေႃႈ၊ မၢင်ပွၵ်ႈၵေႃႈတေမီး EP 3 EP 2 လႄႈ လိူဝ်ၼၼ်ႉၵေႃႈ တေၶိုၼ်းပေႃးထႅင်ႈၶလိပ်ႉၼႆႉၼႃႈၶႃႈ ၵေႃႈတေတတ်းထႅင်ႈပဵၼ် EP 1 EP 2 EP 3 ၼႆႉ ၼႃႈ ပီႈၼွင်ႉၶဝ် ပေႃးပၼ်ႁႅင်းၵၼ်ၼႆ ယႃႇပေဝႃႈ မၼ်းပွတ်းဢႃႈ လွင်ႈယႃႇပေဝႃႈၸိူင်ႉၼၼ် ၶဝ်ပၼ်ႁႅင်းၵၼ်လႆႈၶႃႈၼႃႈ။ ပေႃးမၼ်းတေမီးတွၼ်ႈတေႃႇမၼ်းၼေႃႈ ၼႃႈ ၼႆ ၶဝ်ဝႃႈမၼ်းၸင်ႇဝႃႈ ထွမ်ႇၸွမ်းမႄႈၼေႃႈ တိုဝ်ႉႁိုဝ်ၸွမ်းမႄႈၼၼ်ႉၶႃႈၼႃႈ။ ပေႃးႁဝ်းၶႃႈထွမ်ႇဢဝ်ၼႆ မၼ်းသဵင်ႈဢဝ်ၼႆ မၼ်းတေမႃးထႅင်ႈမၢႆသွင်ယူႇၼႆ။ ဢၼ်ၼႆႉၵေႃႈ ပီႈၼွင်ႉၶဝ်ၵေႃႈ ပႂ်ႉမုင်ႈမွင်းပၼ်ႁႅင်းၵၼ်ၼႆ ယိၼ်းၸူမ်းတႄႉတႄႉၶႃႈၼႃႈ။ မၼ်း ပေႃးသႂ်ႇယၢဝ်းယၢဝ်း ႁႂ်ႈလူင်းၵႂႃႇၶလိပ်ႉယၢဝ်းယၢဝ်းၼႆ မၼ်းလူင်းယၢပ်ႇၼၼ်ႉၶႃႈၼႃႈ။ ၼႆႉၵေႃႈ ပွင်ႇၸႂ်မၼ်း ယွၼ်းႁႂ်ႈပီႈၼွင်ႉၶဝ် ပွင်ႇၸႂ်ၼိတ်းၼိုင်ႈၶႃႈၼေႃႈ။ ဢမ်ႇလႆႈၼႂ်းၾဵတ်ႉပုၵ်ႉသေပွၵ်ႈၶႃႈလႃႈပီႈ။ ဢေႃႈ ၼႂ်းၾဵတ်ႉပုၵ်ႉၼႆႉ ဢမ်ႇပေႃးသူႈလႆႈလၢႆၶႃႈၼႃႈ။ ပၼ်ႁႅင်းပီႈၸၢႆးၸွမ်ယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ မိူဝ်ႈလဵဝ်ၼႆႉ တိၵ်ႉတွၵ်ႉၼႆႉ မၼ်းၵႂႃႇၵႆလိူဝ်ၾဵတ်ႉပုၵ်ႉၼႃႈ ပီႈၼွင်ႉၶဝ်ဝႃႈၼေႃႈ။ ၵူၼ်းလဵၼ်ႈတိၵ်ႉတွၵ်ႉၼႆႉ မၼ်းၼမ် မၼ်းၵႂႃႇၵႆလိူဝ်ၾဵတ်ႉပုၵ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈၵေႃႈမႃးတၢင်းတိၵ်ႉတွၵ်ႉၶႃႈၼေႃႈ။ ၾဵတ်ႉပုၵ်ႉၼႆႉ မိူဝ်ႈလဵဝ်ၼႆႉ မၼ်းထုၵ်ႇပိၵ်ႉၵၼ်ႈ မၼ်းပေႃးၵႂႃႇၵႂၢင်ႈၵႆ မိူၼ်ၸိူင်ႉၵူႈပွၵ်ႈၼၼ်ႉၶႃႈၼေႃႈ။ မၼ်းလၢႆၸိူဝ်ႉလၢႆမဵဝ်းၵႃႈ ပၼ်ႁႃမၼ်းၼႂ်းၾဵတ်ႉပုၵ်ႉမိူဝ်ႈလဵဝ်ၼႃႈ။ ပီႈၼွင်ႉၶဝ်ဝႃႈ ပၼ်ႁႅင်းပီႈၸၢႆးၸွမ်ယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဝႃႉၸွင်ႇတေထွႆ ထွႆၼႆႉ ပီႈၼွင်ႉၶဝ် မၢႆထိုင်ၶႂ်ႈထွႆတၢင်းလႂ်ၶႃႈလႃႇၼေႃႈ။ ဢၼ်ၼၼ်ႉၵေႃႈ တႅမ်ႈမႃးမႂ်ႇလႄႈၶႃႈၼႃႈ။ ၽႂ်ၸႂ်လမ်ၵေႃႈ မၼ်းယူႇယၢပ်ႇ ဢေႃႈ မႅၼ်ႈၼေႃႈၶႃႈ ပီႈၼွင်ႉၶဝ်ဝႃႈၶႃႈၼႃႈ။ ၵုင်းထဵပ်ႈၶႃႈ ပီႈၸွမ် ဢေႃႈၶႃႈ ယိၼ်းၸူမ်းၶႃႈ။ ၶုၼ်ၽုတ်ႉထုၵ်ႇလႅဝ်းၶႃႈ ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်းၵႆႈမဵဝ်း ဢၶျေႇဢၼေႇ ပေလူဝ်ႇၽိတ်းလႄႈ မိူင်းၵိုင်တႄႉ မီးပၼ်ႁႃတႄႉၵေႃႈ မၼ်းမီးလွင်ႈၵဵပ်းသိုၵ်းၼႃႈ လွင်ႈၵဵပ်းသိုၵ်းဢေႃႈ ၵဵပ်းမူႇထၢမ်းဢေႃႈ ၼႆၼႆႉ ၵူၼ်းမိူင်းၵေႃႈ ၶၢင်ႉဢၼ်ၼႆႉၵေႃႈ မိူင်းၵိုင်တႄႉ ပႆႇမီးလွင်ႈသုၵ်ႉသၵ်ႉၶၢင်ႈၵၼ်ၼေႃႈ။ ၶႃႈပဵၼ်ယၢင်းလမ် ႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ဢမ်ႇဝႃႈယၢင်းလမ်ယၢင်းလၢႆးၶႃႈၼေႃႈ ႁဝ်းပဵၼ်ၵူၼ်းမိူင်းတႆးၼင်ႇၵၼ်ၼႃႇ ၶိူဝ်းၽႂ်ၶိူဝ်းမၼ်းႁၵ်ႉဝႆႉၶႃႈၼႃႇ ၵူၺ်းၵႃႈဝႃႈ ႁၵ်ႉၶိူဝ်းႁဝ်း ယႃႇပေၸင်းၶိူဝ်းပိူၼ်ႈ ဢၼ်ၼႆႉပဵၼ်သၽႃႇဝၶွင်လုၵ်ႈၶူင်းၵၢင်ႁဝ်းၶႃႈၼေႃႈ။ ၵူၼ်းၶိူဝ်းၵေႃႈယဝ်ႉၶႃႈ ႁဝ်းလူဝ်ႇၽွမ်ႉၵၼ်ၵူၺ်း ႁဝ်းလူဝ်ႇလႆႈယူႇလီၵတ်းယဵၼ်ၼႆၶႃႈၼႃႇ ႁဝ်းဢမ်ႇလူဝ်ႇၸႅၵ်ႇၽေၸၢဝ်းၶိူဝ်းၶႃႈ။ တီႈပူၼ်ႉမႃးၼႆႉ ယွၼ်ႉပိူဝ်ႈႁဝ်းၸႅၵ်ႇၽေၸၢဝ်းၶိူဝ်း ၶိူဝ်းၼၼ်ႉၶိူဝ်းၼႆႉလႄႈၼႆႉ ႁဝ်းသုမ်းမၢၼ်ႈမႃးၼႆႉ ၶၢဝ်းတၢင်း 70 80 ပီၶႃႈၼႃႇ ၼႃႇ ယွၼ်ႉပိူဝ်ႈႁဝ်းၸႅၵ်ႇၽေၸၢဝ်းၶိူဝ်းၶႃႈၼႃႇၼႆႉ မၢၼ်ႈႁဝ်းၵေႃႈ ယွၼ်ႉပိူဝ်ႈၶဝ်ၸႅၵ်ႇၽေၸၢဝ်းၶိူဝ်းလႄႈ ဝၼ်းမိူဝ်ႈၼႆႉ မၢၼ်ႈၵေႃႈတုၵ်ႉၶၸွမ်းႁဝ်းၶိုၼ်းၼႆႉၼႃႇ တူၺ်းၶႃႈလႄႈ မႃးယူႇၼႂ်းမိူင်းထႆးၼႆႉ ထႆးၶဝ်လိုပ်ႈလဵၼ်ႈဢဝ်တၢင်းႁေႃတၢင်းၸၢၼ်းၼႆႉ ၸၢဝ်းၶိူဝ်းမၢၼ်ႈၶဝ်ၼႆႉၼႃႇ ၶဝ်ၺႃးၵိၼ်ၼမ်လိူဝ်တႆးၼႆႉထႅင်ႈၵွၼ်ႇၼႃႇ မၢၼ်ႈၶဝ်ၼႆႉ။ မႂ်ႇသုင်ၶႃႈၼႆၶႃႈၼေႃႈ မႂ်ႇသုင်မိူၼ်ၵၼ်ၶႃႈ။ တီႈဝႃႈမၢၵ်ႇတူၵ်းသႂ်ႇတီႈၼမ်ႉပွင်ၼႆႉ သွင်ႁၼ်ၶႃႈ ပီႈၸၢႆးၸွမ် ဢၼ်ၼႆႉၶႃႈပႆႇငိၼ်းၶၢဝ်ႇၶႃႈၼႃႇ ၶႃႈပႆႇငိၼ်းၶၢဝ်ႇၶႃႈ တူၵ်းသႂ်ႇမိူဝ်ႈလႂ်မိူဝ်ႈၶႃႈၼေႃႈ။ ႁၼ်မီးၶိူဝ်းလုင်းသႅၼ်ပၢႆးၵေႃႈ ၵိုတ်းလွင်ႈ CFPP ဝၼ်း ဝၢႆးဝၼ်းၸိူဝ်ႉၸၢတ်ႈမႃးၼႆႉ ယိၼ်းလီယူႇၶႃႈ တီႈဢမ်ႇသႄႉၶဝ်။ ဢေႃႈၶႃႈ လွင်ႈသႄႉၼႆႉ ႁဝ်းၶႃႈဢမ်ႇၸႂ်ႈဝႃႈလႆႈလွင်ႈသႄႉၶႃႈၼႃႇ ႁဝ်းၶႃႈလၢတ်ႈလွင်ႈတႄႉၶႃႈၼႃႇ ပေႃးပီႈၼွင်ႉၶဝ်ဝူၼ်ႉတူၺ်းလီလီၶႃႈၼႃႇ။ ဢၼ်ႁဝ်းၶႃႈလၢတ်ႈၸိူဝ်းၼၼ်ႉ ၵမ်ႈၼမ်မၼ်းပဵၼ်လွင်ႈတႄႉၶႃႈၼႃႇ ဢမ်ႇၸႂ်ႈဝႃႈႁဝ်းသႄႉၶႃႈ ပေႃးဝႃႈၶဝ်ယွမ်းႁပ်ႉလႆႈ ၶဝ်လႅၵ်ႈလၢႆႈ ႁဝ်းၵေႃႈၽွမ်ႉလႆႈလႅၵ်ႈလၢႆႈၶႃႈၼႃႇ။ ႁဝ်းၶႃႈပဵၼ်ၵူၼ်းလၢတ်ႈၶၢဝ်ႇ ပဵၼ်ၵူၼ်းလၢတ်ႈၵၢၼ်ဝၢၼ်ႈၵၢၼ်မိူင်းၼႆႉ ပေႃးႁဝ်းဢမ်ႇၸႂ်ႈလွင်ႈတႄႉ ႁဝ်းဢဝ်မႃးလၢတ်ႈၼႆႉ မၼ်းထုၵ်ႇ မၼ်းတူၵ်းထုၵ်ႇၼၼ်ႉၶႃႈၼႃႇၼေႃႈ။ ပေႃးဝႃႈၶၢဝ်ႇၼၼ်ႉၼႆႉ ယွၼ်ႉပိူဝ်ႈသင်လႄႈ မိူင်းပိူၼ်ႈ ပိူၼ်ႈမီးၶၢဝ်ႇၵူႈမိူင်းလႃႇ ဢၼ်ဝႃႈၼၼ်ႉ ယွၼ်ႉပိူဝ်ႈၶႂ်ႈမၼ်းပဵၼ်ပၢၵ်ႇပဵၼ်သဵင်ၼႃႇ ၵူၼ်းမိူင်းၼႆႉ မၼ်းမီးဢၼ်တႃႇတေတေႃႇသူႈတပ်ႉသိုၵ်းလႆႈၶႃႈလူး။ ပေႃးဝႃႈၵူၼ်းမိူင်းႁဝ်းပဵၼ်ပၢၵ်ႇပဵၼ်သဵင်မႃးၼႆ ၶဝ်တၢၼ်ႇႁတ်းႁဵတ်းၵေႃႈ ၶဝ်တေဢမ်ႇႁတ်းႁဵတ်း၊ ၶဝ်တၢၼ်ႇမိူၵ်ႈ ၶဝ်တေဢမ်ႇမိူၵ်ႈၼႃႇ၊ ၶဝ်တေႁူႉတၢင်းၽိတ်းၶဝ် ယဝ်ႉၵေႃႈ ၵူဝ်ပိူၼ်ႈႁူႉတၢင်းၽိတ်းၶဝ်ၼႆ ၶဝ်တေဢမ်ႇႁဵတ်း။ ယွၼ်ႉပိူဝ်ႈၸိူင်ႉၼၼ် ဝၼ်းမိူဝ်ႈၼႆႉ ၶဝ်ၵေႃႈလႅၵ်ႈလၢႆႈၵႂႃႇ မၢင်မဵဝ်း ၶဝ်ၵေႃႈလူဝ်ႇလႆႈယွမ်းလႅၵ်ႈလၢႆႈၼႃႇ။ ၵမ်းၼႆႉ ငဝ်းလၢႆးၵၢၼ်မိူင်း ၵူႈၽၢႆႇၽၢႆႇၵေႃႈ မၼ်းၸႂ်ႈၶၢဝ်းယၢမ်း တီႈႁဝ်းတေမႃးသႄႉၵၼ် ႁဝ်းလူဝ်ႇလၢတ်ႈလွင်ႈတႄႉမၼ်းၵူၺ်းၼႃႇ။ ၵူၺ်းၵႃႈဝႃႈ ပေႃးႁဝ်းၽွမ်ႉၵၼ်လႆႈၼႆ မၼ်းပဵၼ်ၽွၼ်းလီတီႈသုတ်းၼၼ်ႉၶႃႈၼေႃႈ။ ပီႈၼွင်ႉၶဝ်တေ ဢၼ်တီႈပူၼ်ႉမႃးၸိူဝ်းၼၼ်ႉ တေဝူၼ်ႉဝႃႈ ႁဝ်းသႄႉမၼ်း ႁဝ်းၶႃႈဢမ်ႇလႆႈသႄႉ။ ၵူၺ်းၵႃႈ မၼ်းပဵၼ်လွင်ႈတႄႉ တီႈႁဝ်းမႃးလၢတ်ႈၼႆႉ ပီႈၼွင်ႉၶဝ် ပေႃးဝႃႈၸႂ်ယၢဝ်းယၢဝ်းႁေ ဝူၼ်ႉၵႂၢင်ႈၵႂၢင်ႈထွမ်ႇၶႃႈယူႇ မႅၼ်ႈဝႃႈ ပီႈၼွင်ႉၶဝ်တေပွင်ႇၸႂ်ၶႃႈၼႃႇ။ ဝၢၼ်ႈႁဝ်း ပေႃးၶႂ်ႈပၢႆႈတၢင်းဝၢၼ်ႈယဝ်ႉၼႆ မႅၼ်ႈဢဝ်ၶႃႈ ၵမ်ႈၼမ်မႃး ပဵၼ်ၸိူင်ႉၼၼ်ၶႃႈ။ ထုၵ်ႇမႅၼ်ႈၶႃႈၼႆ။ တူၺ်းႁၼ်ဝၢၼ်ႈတီႈၼႂ်းၶွင်ႉယူႇထုပ်ႉ ပဵၼ်ပွတ်းႁဝ်းၶႃႈ တီႈ SSPP မႃးယူႇႁိုင်ၼႆ။ ဢေႃႈၶႃႈ မႅၼ်ႈၶႃႈၼႃႇ။ SSPP ၼႆႉ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ မၼ်းၸိုင် မၼ်းၸုမ်းလဵဝ်ႁဵတ်း မၼ်းမီး UWSA ယူႇတၢင်းၼႂ်းမၼ်း UWSA တၢင်းၼႂ်း UWSA သမ်ႉၵေႃႈၵႂႃႇႁဵတ်း ဢဝ်တၢင်းၽိတ်းပၼ် SSPP ၵူၼ်းမိူင်းသမ်ႉၵႂႃႇႁၼ်ပဵၼ် SSPP ၵေႃႈႁဵတ်း ၵေႃႈၸင်း SSPP။ ဢၼ်ၼၼ်ႉပဵၼ်ပရိယၢႆႇၵၢၼ်မိူင်း တီႈပိူၼ်ႈလဵၼ်ႈတေႃႇႁဝ်း ႁဝ်းၵေႃႈတူၵ်းပဵၼ်လွၵ်းပိူၼ်ႈ။ ဢၼ်ၼၼ်ႉ ႁဝ်းၶႃႈသုမ်းမႃးၶႃႈၼႃႇ။ ၼႃႇ ပေႃးပီႈၼွင်ႉၶဝ် ၵၢၼ်ဢၼ်ႁဝ်းၶႃႈလၢတ်ႈၼႆႉ ပေႃးဢမ်ႇယုမ်ႇႁဝ်းၼႆ လူင်းလဵပ်ႈႁဵၼ်းလႆႈၶႃႈလူး။ ၼႂ်းပိုၼ်ႉတီႈၼၼ်ႉ ပဵၼ်ၸိူင်ႉၼႆ။ ပေႃးၶႂ်ႈႁူႉဝႃႈ ၸၢႆးၸွမ်လၢတ်ႈမႃးၼႆႉ မီးလွင်ႈတႄႉမၼ်းႁႃႉ မၼ်းပဵၼ်ဝၢၼ်ႈလႂ် တီႈဢၼ်ဝႃႈ ၸၢႆးၸွမ်ၶဝ်ဝႃႈ ပဵၼ်ၸိူင်ႉၼႆၸိူင်ႉၼႆ ပဵၼ်ဝၢၼ်ႈလႂ်ၼႆ ထူဝ်းမႃးႁႃၶႃႈ ၶႃႈတေၸီႉမိူဝ်း။ ပေႃးပီႈၼွင်ႉၶဝ်ယူႇမိူင်းတႆး မိူဝ်းလႄႇတူၺ်းၼႃႇ။ သႂ်ႇသိူဝ်ႈၶူဝ်းတႆး ႁဵတ်းၸိူင်ႉၵူၼ်းၵႂႃႇႁႆႈၵႂႃႇသူၼ် ႁဵတ်းၸိူင်ႉၵူၼ်းၵႂႃႇပွႆးၵႂႃႇလႃးမႃး ၽၵ်းပႅမ်းဢၼ်ၼႆႉ ၶဵၼ်းႁူဝ် ၸၢမ်းၽိူၵ်ႇဢၼ်ၼႆႉ မိူဝ်းလႄႇတူၺ်း ယႃႇပေဢဝ်ပုင်ႇဢဝ်ပၢၼ်ၼႃႇ ယႃႇပေသႂ်ႇၶူဝ်းၶႅမ်ႉၼႃႇ မိူဝ်းလႄႇတူၺ်းၼႃႇ ႁဵတ်းၸိူင်ႉၵူၼ်းလဵင်ႉဝူဝ်းလဵင်ႉၵႂၢႆးၵူၺ်း ဝၢၼ်ႈၼႆႉ ဝၢၼ်ႈၼႆႉၼႆႉ လႄႇတူၺ်းၼႃႇ မၼ်းတိုၼ်းႁူႉၵမ်းလဵဝ်ဢႃႇၼႃႇ။ ပဵၼ်တႆးၼိူဝ် ယူႇတၢင်းမိူင်းၶၢင်သေ ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ဢမ်ႇၸႂ်ႈတႆး ဝႃႈတႆးၼိူဝ် တႆးလူင် တႆးလမ် တႆးဢၼ်ၵေႃႈယဝ်ႉၶႃႈၼေႃႈ။ ႁဝ်းပဵၼ်တႆးၼင်ႇၵၼ်ၼႆ ႁဝ်းလူဝ်ႇဝႃႈပဵၼ်တႆးၼႆ မၼ်းတိုၼ်းၸိုဝ်ႈၸႂ်ႈၶႃႈၼေႃႈ။ သိုၵ်းတႆးပေႃႇမႂ်ႇ ပွတ်းၸၢၼ်း မိူၼ်ႁိုဝ်ၽွင်ႈၶႃႈ။ ဢေႃႈၶႃႈ လွင်ႈသိုၵ်းတႆးပေႃႇမႂ်ႇၼၼ်ႉတႄႉ မၼ်းဢမ်ႇၸႂ်ႈသိုၵ်းတႆးပေႃႇမႂ်ႇၶႃႈ။ မၼ်းပဵၼ်သိုၵ်းမၢၼ်ႈၼႆ မႃးတင်ႈတပ်ႉသိုၵ်းၼႂ်းမိူင်းတႆးၵူၺ်း။ မၼ်းပဵၼ်ၸၢဝ်းၶိူဝ်းမၢၼ်ႈၵူၺ်း ၵေႃႈဝႃႈ မႃးႁူၺ်ႈဢဝ်ၵူႈၸၢဝ်းၶိူဝ်း မႃးပဢူဝ်း မႃးတႆး ဢွၼ်ၵၼ်လုၵ်ႉၶိုၼ်ႈမႃးပဵၼ်တူဝ်တႅၼ်းမိူင်းတႆးၼႆ ၶဝ်ႁဵတ်းၸိူင်ႉၼႆၶႃႈ။ မၼ်း ႁဝ်းၵေႃႈၶဝ်ႈၸႂ်ဝႃႈပဵၼ်တပ်ႉသိုၵ်းတႆးၼႆ မၼ်းဢမ်ႇၸႂ်ႈၶႃႈၼႃႇ။ ဢၼ်ပီႈၼွင်ႉၶဝ်ၶႂ်ႈဝႃႈၼႆ တပ်ႉသိုၵ်းပေႃႇမႂ်ႇ SSRY ၶႃႈယဝ်ႉ ၶႃႈၵေႃႈလဵပ်ႈႁဵၼ်းတူၺ်း မၼ်းဢမ်ႇၸႂ်ႈတပ်ႉသိုၵ်းတႆးၵေႃႈ မၼ်းပဵၼ်ၸၢဝ်းၶိူဝ်းတႆး ၶဝ်ၵႂႃႇပႃးၼမ်ဝႆႉၼႂ်းၼၼ်ႉၶႃႈၼေႃႈ။ မၼ်းဢမ်ႇၸႂ်ႈတပ်ႉသိုၵ်းတႆးၵေႃႈ တီႈၵႃႈၶဝ်သႂ်ႇလိူင်ၶဵဝ်လႅင်ၼၼ်ႉ ယွၼ်ႉပိူဝ်ႈဝႃႈ ၶဝ်ဝႃႈတပ်ႉသိုၵ်းၼႂ်းမိူင်းတႆး ဢၼ်ပဵၼ်ၸၢဝ်းၶိူဝ်းတႆးၼႆႉ ဢၼ်ပဵၼ်တပ်ႉသိုၵ်းတႆးၼႆႉ မၼ်းလုၵ်ႉၶိုၼ်ႈတိုၵ်းသိုၵ်းမၢၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇမိူဝ်းပဵၼ်တူဝ်တႅၼ်းၼႃႇ ၶဝ်ဝႃႈဝႆႉၸိူင်ႉၼႆၶႃႈ။ ၶဝ်ၵေႃႈဢဝ်တပ်ႉသိုၵ်းတႆးၼၼ်ႉ သႂ်ႇဝႆႉႁႂ်ႈၼႆၶႃႈ။ ၼႂ်းၼၼ်ႉတေပႃးဝႆႉတႆး တႆးႁဝ်းၵေႃႈပႃးဝႆႉၼမ်ဝႆႉၶႃႈၼႃႇ။ ဢေႃႈၶႃႈ ၶမ်ႈၼႆႉတႄႉၵေႃႈ ယိၼ်းၸူမ်းပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းထွမ်ႇၵၼ် ယဝ်ႉၵေႃႈ တီႈတႅမ်ႈတၢင်ႇ တွင်ႈထၢမ်ၶဝ်ႈမႃး လၢႆၸိူဝ်ႉလၢႆလွင်ႈၵေႃႈ ယိၼ်းၸူမ်း။ သင်ဝႃႈမီးၶၢဝ်းယၢမ်းတၼ်း မိူဝ်ႈၽုၵ်ႈမႃး ႁဝ်းၶႃႈၸင်ႇၵွႆႈၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶဝ် ဢၼ်တွၼ်ႈမႃး ၶွင်တွၼ်ႈၶွင်ၽၢၵ်ႇ မၢၵ်ႇႁူဝ်ၸႂ် ၵူႈၸိူဝ်ႉၵူႈဢၼ် ၵူႈလွၵ်းၵူႈလၢႆးၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ မႂ်ႇသုင်ၵၼ် ၵူႈၵေႃႉၶႃႈ မႂ်ႇသုင်ၶႃႈ။